ၸိူင်ႉၼၼ်တႄႉဢႃႈ။ ၶႃႈမီးတီႈႁၼ်ၶႃႈလႃႈ ၸိူင်ႉၼၼ်တႄႉၶႃႈ။ ၵူၼ်းၼႆႉၵေႃႈ ဝႃႈဢိူဝ်ႈလႄႈ ၸၢင်ႈၶိုၼ်းမႃးၼေႃႈ။ ဢေႃႈ။ ပႃႇသီႇႁဝ်းၼႆႉ ၸင်ႇၸႂ်ႉၾႆးဝႆႉ သမ်ႉမႃးတင်ႈၵၼ်ဝႆႉဢေႃႈၼႃႇ။ ဢေႃႈၶႃႈ ၶဝ်ၶွင်ၵႂႃႇၶႃႈ။ လီဢႃႈ ၸပ်းၽင်ႇႁႂ်ႈလူး ၸပ်းၽင်ႇႁႂ်ႈလူး။ တူဝ်ၶဵင်ႇၶိုၼ်ႈပၢႆႈတီႈၼႆႈယူႇ။ ဢေႃႈ ဢေႃႈ။ ဢိူဝ်ႈ လီဢႃႈ ပႂ်ႉထႃႈၵၼ်ၵႂႃႇၼႆၵမ်းၼႃႇ။ ဢေႃႈ ဢေႃႈ။ ဢေႃႈ သဝ်သေႃးလိၼ် ပွႆႇႁႂ်ႈၵမ်းၼႃႇ။ ဢေႃႈ ဢေႃႈ။ ဢႃႈ ၸဝ်ႈၵဝ်ႇ ပႂ်ႉၵမ်းမႃး ၶဝ်ၵေႃႈ ပေႃးတွင်ႉဝႆႉၼႆၼႆႉ။ ၼင်ႈႁေပႂ်ႉၵေႃႈ ပေႃးၵူၼ်ႉပေႃးၼဵၼ်းမူတ်းဢႃႈ၊ ၼွၼ်းႁေပႂ်ႉၵွၼ်ႇဝႃႈ။ မုၵ်ႉၵိုင်ႇႁႃႉၼႆႉ မၼ်းယၢမ်ႈႁၼ်ၼႃႇ။ ယၢမ်ႈမၼ်းဢိူဝ်ႈ ယၢမ်ႈႁၼ် ၵဝ်တူၺ်းဢိမ်ႇဢိူဝ်ႈ။ ဢိူဝ်ႈ တူၺ်းလႄႈ တူၺ်းလႄႈ တူၺ်းဝႆႉယူႇလႄႈ။ ဝႃႈၼႆမႃး မၼ်းၶႂ်ႈတူၺ်း ၵူဝ်မၼ်းဢမ်ႇလႆႈတူၺ်း။ မႃးတီႈၼႆႈ ယႃႇပေသွင်ႇၶႆႈၶဝ်ဢၢႆႈဢိူဝ်ႈ။ ၸႂ်ႈၼႃႇ မၼ်းၶႂ်ႈလႅၼ်ႈၵေႃႈ ၵူၺ်းၼႃႇ ၽွၵ်ႈၵၢၼ်ႁမ်ႉယဝ်ႉ မၼ်းလႅၼ်ႈၵႂၢင်ႈလႄႈ။ ၶႂ်ႈယဝ်ႉၵေႃႈယဝ်ႉ ယဝ်ႉၵေႃႈလီ ၵမ်းမႃးသႂ်ႇသွင်ၶိူဝ်း ၵေႃႈၵေႃႈလႆႈ။ ၼမ်ႉၶၢမ်ႇမႃး ၽၢႆႇသွင်မုၵ်ႉၼိုင်ႈ ၼႃႈၶႃႈၼေႃႈ။ မုၵ်ႉၼမ်ႉ ၽၢႆႇသွင်မုၵ်ႉ လႄႈဝႃႈမၼ်းၼႃႇ။ ၶႄႇပိၼ်ႇ သီႇမႃႇသွၼ်ႉသွင်ႁႅင်း သင်ပိူၼ်ႈဝႃႈယူႇၼေႃႈ။ သီႇမႃႇသွၼ်ႉသွင်ႁႅင်းတႄႉ ဢမ်ႇၸႂ်ႈၶႃႈ။ ၵွပ်ႈဝႃႈ ၼႂ်းမုၵ်ႉၼႆႉ ပႆႇမီးၼမ်ႉလႄႈ မၼ်းဢမ်ႇၼၵ်းၶႃႈၼႃႇ။ ဝၼ်းၼႆႉ ၼႂ်းမုၵ်ႉၼႆႉ ဢမ်ႇဢၼ်လႂ်ၵၼ်ၼႃႇ။ ဢမ်ႇဝႃႈၶႃႈ၊ မိူဝ်ႈလႂ်ထိုင်ယၢမ်းမၼ်းမႃး ၸင်ႇၵွႆႈသႂ်ႇၶႃႈဢေႃႈ။ မိူဝ်ႈလႂ်လႃႇ တေထိုင်ၶၢဝ်းယၢမ်းမၼ်း။ ဢမ်ႇၸၢင်ႈဝႃႈၶႃႈ၊ ၵူၺ်းၼႃႇ တႃႇၼမ်ႉၶုၼ်ၶႃႈဢေႃႈပီႈ။ ဢမ်ႇတၢၼ်ႇၼမ်ႉမေႃးသႂ်ႇ တေဝႆႉပၼ်ၶုၼ်ၽွၼ်းၶႂ်ႈလႃႇပီႈ။ ဢမ်ႇဢၢၼ်းပၼ်ၶုၼ်ၽွၼ်းၶႂ်ႈဢႃႈ။ ပၢင်ၵဝ်ၶၵ်ႉမၼ်းမေႃႈ။ ပဵၼ်ႁိုဝ်ဢၢႆႈ တၢင်းၽွမ်ႉဢိူဝ်ႈ။ တပ်ႉၵၢၼ်ပိူၼ်ႈၼမ်ႉၽွမ်ႉမႃးလႃႈဢၢႆႈဢိူၺ်း၊ သင်ၽွမ်ႉပႆႇယဝ်ႉၸၢတ်ႈမႃးယဝ်ႉ။ ပဵၼ်ႁိုဝ်ယဝ်ႉၵႂႃႇ၊ ၼိူဝ်ၾႃႉတီႈၼူၵ်ႉမိၼ်၊ ၼိူဝ်လိၼ်တီႈၼူၵ်ႉတၢႆၵူၺ်းၼႃႇၵေႃႈယဝ်ႉ။ ဢၢႆႈႁႃးတႄႉ လႆႈဢၢႆၵေႃႈလီ လႆႈၶီၵေႃႈယဝ်ႉယဝ်ႉ၊ တိုၼ်းပီႈသႂ်ယဝ်ႉႁဝ်း။ ပႂ်ႉတူၺ်း။ ပႂ်ႉတူၺ်းႁၢင်ႈဢႄႈ၊ ႁႃးၵေႃႈပႂ်ႉတူၺ်း ၸဵမ်ၵႃႈၼႆႉ။ ၸဝ်ႈပဵၼ်ၽႂ်ဢႃႈ။ ႁႃးပဵၼ်ၼၢႆးၸွၵ်ႇဢိူဝ်ႈ၊ မီးလွင်ႈယႃႇၽင်ဢႃႈ။ ၼႆႉ ဢၢႆႈၼႆႉ မိူဝ်ႈၵႆႈ လမ်းဢုပ်ႇဢေးႁွမ်ဢႃႈ၊ ဢေးငွမ်ႇၵႂၢမ်း မၼ်းၵေႃႈဢမ်ႇလီဢဝ်၊ ႁဝ်းတိုၵ်ႉဢၢမ်းၼမ်ႉငိူဝ်ႈမၼ်းယူႇၼႆႉ။ ႁႃး ႁဵတ်းသင်လီဢဝ်၊ ယွၼ်ႉၽူဝ်မႂ်ႇမၼ်းတၢႆၵႂႃႇၼၼ်ႉၵူၺ်း။ ၸွင်ႇၵဵဝ်ႇသင်ဢႃႈ၊ ၵူႈၵေႃႉၵူႈတီႈ တၢႆသေသဵင်ႈႁဝ်းဢႃႈ။ ၽူဝ်မႂ်ႇမၼ်းၼၼ်ႉ ၸွင်ႇတၢႆၵေႃႉလဵဝ်ၵူၺ်းႁိုဝ် မႂ်းဝႃႈ။ ဢၢႆႈယီႈၵေႃႈတၢႆ၊ ဢၢႆႈၶမ်းၵေႃႈတၢႆ၊ တူဝ်ဢၢႆႈမူၼ်းၵေႃႈ ၸွင်ႇႁႃၶဝ်ႈၸူး ပဵၼ်ၸုမၼ်းၵူၺ်း၊ ၸွင်ႇႁႃတၢႆၵႂႃႇ လိုမ်းပူၼ်ႉၵူၺ်းႁိုဝ်။ ၼင်ႇၼႆ မႂ်းတိုၵ်ႉၶႂ်ႈၵႂၢၵ်ႇၼမ်ႉငိူဝ်ႈမႃးယူႇ၊ ဢၢမ်းဝႃႈဢၢမ်းယဝ်ႉၵေႃႈ။ ပဵၼ်ႁိုဝ်ၵေႃႈ ငၢၼ်းတိုဝ်ႉတူဝ်ယုင်ႈၵေႃႈဢမ်ႇလႆႈႁႃႉ။ ဢိူဝ်ႈ မၼ်းၵေႃႈၺႃးတႃႈၼမ်ႉၶုၼ်ထႅင်ႈဝႃႈ။ ၸၢင်ႈယႃႇၽင် ၼမ်ႉၶုၼ်ၵေႃႈၸၢင်ႈသႂ် ၵၢင်ၸႂ်ၵေႃႈၸၢင်ႈလၢႆႈၵႂႃႇ။ ဢေႈ ၸဝ်ႈၶဝ်ႈၸႂ်မႃးယဝ်ႉ။ ၶႂ်ႈၶူးလႃႇမေႃႈ။ ၵူၺ်းၵူဝ်ၸဝ်ႈလႆႈယဵပ်ႇသွၼ်ႉ ပႆၸွမ်းႁွႆးတိၼ် ဢၢႆႈၶမ်း ဢၢႆႈမူၼ်းၶဝ်ၵူၺ်းဢေႃႈ။ တႃႉၵၼ်ႁိုဝ်ႁဝ်း။ တႃႉဝႃႈႁိုဝ်။ သင်လႄႈ ၸဝ်ႈတေဢၢၼ်းပၢၼ်းလႆႈယူႇၼႆႉ တေမၵ်းမၼ်ႈၼင်ႇႁိုဝ်။ သင် တႃႉၵၼ်ၵေႃႈႁႃတွင်ႇ ၽႂ်ဢွင်ႇၵွင်ႈဢဝ်ၼႆ။ တႃႇငိုၼ်းတႄႉ ႁဝ်းၽွမ်ႉယူႇ၊ တႃႇၵူၼ်းတႄႉ ႁဝ်းဢမ်ႇၽွမ်ႉၼေႃႈ။ ဢိူဝ်ႈ လီယဝ်ႉၼႃႇ။ ပေႃးၼႆ သူသၢမ်ၵေႃႉ သႂ်ႇၵေႃႉႁႃတွင်ႇၼေႃႈ။ ဢိူဝ်ႈ သႂ်ႇလႄႈ သႂ်ႇလႄႈ။ သူၶႂ်ႈတႃႉၸိူင်ႉႁိုဝ်ပေႃးၼႆ။ ဢိူဝ်ႈ ပေႃးသဝ်းသူၵဵမ်မၼ်းၼႆႁဝ်းလႆႈၵေႃႈ ဝႆႉၽၢႆႇႁဝ်းသုမ်းသေလႃႈ။ တေၶိုင်မိူဝ်ႈလႂ်။ ဢိူဝ်ႈ ပေႃးၵမ်းၼိုင်ႈ ဢီးႁွမ်ၶိုၼ်ႈမႃး ၸဝ်ႈၶိုင်ၵမ်းလဵဝ်လႄႈ။ ႁဝ်းတေပႂ်ႉလွမ်လီၸဵင်ႇ ၸဝ်ႈႁူဝ်ၶဝ်ၼၼ်ႉဝႆႉဢႃႈ။ ၸုမ်ႇၼႆႉ ႁဝ်းၼိူဝ်သၢၼ်းၼႃႇ။ ဢိူဝ်ႈ ယႃႇမႆႈၸႂ် ပႂ်ႉတူၺ်းၵူၺ်းလႃႈ။ ၼွင်ႉဢိူၺ်း ၼႆႉပဵၼ်ဝၢၼ်ႈသင်ဢႄႈ။ ဢေႃႈ ၼႆႉပဵၼ်ဝၢၼ်ႈမႄႈသႃႇၶႃႈဢေႃႈ။ ပီႈတေၵႂႃႇလႂ်ၶႃႈ။ တေၵႂႃႇတၢင်းလႂ်ၵေႃႈ ပီႈပႆႇဝႃႈ ၶႃႈပဵၼ်မေႃႇပဵၼ်တၢင်ႇဢိူဝ်ႈ။ ပေႃးမီးၽႂ်ၶႂ်ႈမႄးၵဵဝ်ႇမႄးၵိၼ်းၵေႃႈ ၶႃႈတူၺ်းပၼ်လႆႈ။ မႄးၽဵဝ်ႈဢေႃႈ ၵူၼ်းၼႂ်းဝၢၼ်ႈႁဝ်း သူင်ဝႃႈသူင်ၶႃႈဢေႃႈ လွင်ႈပဵၼ်တၢင်ႇၵႃႇလႃႇၼႆႉ။ ၵူၼ်းၼႂ်းဝၢၼ်ႈၼႆႉ ၶဝ်တေဢမ်ႇပႆႇမီးၵေႃႉမိူဝ်ႈၵေႃႉၶိုၼ်း ၸွင်ႇၼွင်ႉတေၸွႆႈထႅမ်ႁဝ်းလႆႈႁိုဝ်။ ဢေႃႈ လႆႈၶႃႈ။ ပေႃးဝႄႈယူႇတီႈႁိူၼ်းႁဝ်းၵွၼ်ႇၶႃႈလႄႈ တီႈႁိူၼ်းၵေႃႈမီးၶႃႈလႄႈ တင်းမႄႈႁဝ်းၵူၺ်းၶႃႈ။ ပေႃႈၼွင်ႉၶဝ်ၼႆႉ ၸႃႉႁႃသဵင်ႈၵႂႃႇ တေဢမ်ႇပႆႇပေႃးႁိုင်ႁိုဝ်။ ဢေႃႈ ၸႂ်ႈၶႃႈ ပီႈႁဝ်းပႆလပ်းထႅင်ႈၶႃႈလႃႈ။ ပေႃးလႆႈၼပ်ႉသွၼ်ၵဵဝ်ႇသႃႇတႃႇသေ ယိင်ႈၶႅၼ်းႁေႃးလႆႈမႅၼ်ႈသိုဝ်ႈၼႆၵွၼ်ႇၼေႃႈ။ ႁိူၺ်း ပေႃးၼႆ ႁေႃးပၼ်ႁဝ်းၽွင်ႈၼႃႇ။ ႁေႃးၵႂႃႇ ၵေႃႈမႆႈထၢမ်မႃးၶႂ်ႈလၢတ်ႈၼႆၼေႃႈ။ ဢေႃႈ လီဢႃႈ ပေႃးၼၼ် မႄႈၼႆႉပဵၼ်ႁိူၼ်းႁဝ်းၶႃႈ။ မႄႈ ပီႈၼႆႉပဵၼ်မေႃပဵၼ်တၢင်ႇၵလႃးဢေႃႈ တေမႃးႁႃႁေႃးတူၺ်းၵဵဝ်ႇတူၺ်းၵိၼ်းပၼ်ၼႂ်းဝၢၼ်ႈႁဝ်းဝႃႈ။ ဢေႃႈ မႃးၶႃႈလႄႈ မႃးၶႃႈလႄႈ မႃးၶႃႈလႄႈ။ ဢေႃႈ ယူႇလီယူႇၶႃႈၼေႃႈ။ ၶႃႈဢမ်ႇၸႂ်ႈ ယူႇလီ ဢႃႇသင်ၵေႃႈ ယူႇလီယူႇၼေႃႈ။ ဢေႃႈ ယူႇလီသေသၢဝ်ၶႃႈ။ ၶႃႈ ၶဝ်ႈမိူဝ်းၼႂ်းၶႃႈလႄႈ။ ၶႃႈဢိူၺ်း ဢဝ်ၼမ်ႉလီႁဝ်းမႃးလႄႈမႄႈ။ ဢေႃႈၶႃႈမႄႈ။ ၼွင်ႉၼႆႉ ပဵၼ်လုၵ်ႈဝၼ်းသုၵ်းၼေႃႈ။ ဢေႃႈ ၸႂ်ႈၶႃႈ။ ဢႃႇယုမီးၵႃႈႁိုဝ်။ 20 ဢႃႈ။ ၼွင်ႉႁွမ်ၼႆႉ သင်ဝႃႈမီးၵေႃႉမၵ်းမၼ်ႈ ပေႃးၸမ်တေၵူပ်းၵူႈ ၸၢင်ႈလႆႈလူႉသုမ်းဢိူဝ်ႈ။ ၸႂ်ႈဢမ်ႇၸႂ်ႈ။ ဢေႃႈ ၸႂ်ႈၶႃႈ။ ၵေႃႉလူႉသုမ်းၵႂႃႇၼႆႉ ၼိုင်ႈ သွင် သၢမ်ၵေႃႉ ၸွင်ႇၸႂ်ႈ။ မႅၼ်ႈဝႃႈ မႅၼ်ႈဢေႃႈ ၼၢင်းသၢင်ႇဢိူၺ်း ဢလူဝ်း။ သင်ဝႃႈလႆႈထူပ်းၺႃးၶႃႈၸဵမ်ပိုင်ႈပႄႇ ယူႇတေလႆႈပဵၼ်ၼႆမေႃႈ။ သမ်ႉတေလႆႈႁဵတ်းသင်မိူဝ်ႈလဵဝ်။ ဢိူဝ်ႈၼေႃႈ။ ၼွင်ႉႁွမ်ၼႆႉ ပေႃးတေဢဝ်ၼႂ်းၸႃႇတႃႇမၼ်းဝႃႈ မၼ်းမီးၽၼ်ၼႃႈၽၢၵ်ႇ ၽၼ်ၵႅမ်ႈၼႆႉ တင်းၽၼ်ႁူဝ်ၼူမ်းဢိူဝ်ႈ။ လူဝ်ႇၵေႃႈ တမ်းႁူႉၼေႃႈမႄႈ။ ၽၼ်ၼႃႈၽၢၵ်ႇပေႉၽူဝ် ၽၼ်ၵႅမ်ႈပေႉၸူႉပေႉၸူဝ်း ၽၼ်ႁူဝ်ၼူမ်းပေႉလုၵ်ႈၼႆဝႃႇ။ ၵွပ်ႈၼႆ ၵေႃႉလႆႈပဵၼ်ၽူဝ်မၢႆ ပဵၼ်ၸူႉပဵၼ်ၸူဝ်း ၼွင်ႉႁွမ်ၸင်ႇလႆႈလူႉသုမ်းမိူဝ်ႈၼႆႉ။ တၢင်းသၢင်ႇသွင် မီးလွင်ႈတၢင်းတီႈၵႄႈလိတ်ႈ ယူတ်းယႃပၼ်လႆႈႁိုဝ်။ ပေႃးမီးတၢင်းပဵၼ်ၵေႃႈ မီးတၢင်းယူတ်းယႃႁႂ်ႈမၼ်းလႆႈယူႇၵႂႃႇ။ ၶႃႈမီးၶေႃႈၶိုၵ်ႉလုၵ်ႉလမ်ႇ မုၼ်းမွတ်ႇႁၢႆပၼ်လႆႈယူႇ။ ပေႃးၼႆ ယွမ်းယႃယူႇၼမ်ၼမ်ၶႃႈ။ လႆႈၵႂႃႇ။ ၼႂ်းႁိူၼ်းၼႆႉ လပ်းသိင်ႇဢိတ်းၼၼ်ႉၼေႃႈ။ ႁဝ်းၵႂႃႇတီႈၵၢင်ၸၢၼ်းၼေႃႈ။ ဢေႃႈ ဢေႃႈ။ ၽီပႂ်ႉသူၼ်ၼႃႈသူမ်ႈ ၽီပႂ်ႉယုမ်ႇၼႃႈႁုင် ၽီယူႇၸၵ်းယူႇၸဵင်ႇၼႃႈမိူင်း ဢူင်ႇၽႃႉ သႂႃႇႁႃႉ ထႅၵ်ႉ။ ဝူတ်ႉတီႈၼႃႈ မိူဝ်ႈဝႃးၼႆႉ ယႃႇပေၶႂ်ႈ ဢမ်ႇႁိုင်မၼ်းတေၵႂႃႇယူႇၼၼ်ႉ။ ႁၼ်ၼႃႈၽႃႇတႄႉမူၼ်းၼေႃႈ။ မိူဝ်းၼႃႈ ပေႃးၵူဝ်ၵူဝ်ၵေႃႈ တၵ်းတဵမ်ႁၢမ်းဢႃႈ။ ၵမ်းၼႆႉ တေၵႅမ်ႈၼေႃႈ။ ဢူဝ်း ၽီပႂ်ႉၽီၽႆးသီႇၸဝ်ႈ ၽီမွၼ်ႉတဝ်ႈၺႃးၽႆး ၽီသၢမ်တူဝ်ပၢႆႈဝႆႉတႃႉ သႂႃႇႁႃႉ သႂႃႇႁႃႉ ႁူင်းႁူင်း။ ႁိူၼ်းႁဝ်းၵေႃႈ တွင်ႇသုမ်းယမ်ႉၵႃး သုမ်းပၢမ်းႁူဝ်သႂ်ၵႃႈဝႃႈ ဢၢႆႈဢိူၺ်း။ ၽၼ်တီႈၵႅမ်ႈၵေႃႈ မူၼ်းဢဝ်ၵမ်းၼႆႉ တေႁၵ်ႉၵေႃႈႁၵ်ႉ မၵ်းမၼ်ႈၵေႃႈလႆႈဢႃႈ။ ၵမ်းၼႆႉ တီႈဢူၵ်းၼေႃႈ။ မူတ်းယဝ်ႉ သဝ်း သဝ်း ဢွႆႇၽီမၼ်းမူတ်းယဝ်ႉ။ ဢွင်ႇသရႃႇဢွင်ႇ ငိုၼ်းႁႃႈတွင်ႇလႆႈႁူၵ်းၶၼ် မိူၼ်ၸိူင်ႉႁၼ်ႁူဝ်ယဝ်ႉ။ ဢူင်ႇၽြႃးထဵတ်း။ ထၢမ်မႃးဢၢႆႈ ၵေႃႉႁႃႈတွင်ႇ လၢႆပွင်ၶူင်း ဢွင်ႇပိုၼ်ႉ ဢမ်ႇပိုၼ်ႉၼႃႇဢၢႆႈ။ ႁႃး ပၼ်မၼ်းယဝ်ႉ တႃႇလႅၼ်ပႆလႃႈႁဝ်း။ ဢိူဝ်ႈ မႃးၼႃႇယဝ်ႉ ၵႃႈၼႆႉယဝ်ႉ။ ပႃႈၼႆႉ ၶဝ်သၢမ်ၵေႃႉၵေႃႈ ၶႂ်ႈတူၺ်းၵႂႃႇလၢဝ်းဢႃႈ။ မႃးပႃးႁဝ်းပေႃးၼႆႉ ၶႂ်ႈၵႂႃႇၵမ်းၼႃႈ ၵမ်းၶၢင်ႈၶိုၼ်းမႃး။ ၵမ်းၶိုၼ်းမႃးၼႃႈ ၶႂ်ႈၶဝ်ႈၼႃႈ။ ဢိူဝ်ႈ ၵမ်းၼၼ်ႉၼႃႇ။ ႁိူၺ်း တႄႉၵေႃႈ ပေႃးလၢတ်ႈၵေႃႈ ဢမ်ႇၶိုၼ်း ပေႃးဢိုၼ်ၵေႃႈ ဢမ်ႇၶၢႆႉ ၵႂၢမ်းၵူၼ်းဝႆႉဢႃႈ။ မႃး ႁူၵ်းၶၼ်။ ၵႂၢမ်းလၢတ်ႈယဝ်ႉၵေႃႈ ဢမ်ႇၶိုၼ်းၶိုၼ်း၊ ၼမ်ႉလၢတ်ႈထူမ်ႇယဝ်ႉၵေႃႈ ဢမ်ႇၶိုၼ်းဢိုၼ်ၵွၼ်ႇၼႃႇ။ ဢိူဝ်ႈ။ ဢၢႆႈၸူဝ်ႈ။ လၢၼ်သၢင်ႇ ႁၼ်ၵူၼ်းၵေႃႉၶဝ်ႈၵႂႃႇၼႂ်းဝၢၼ်ႈၼႆႉႁႃႉ။ ႁၼ်ၶႃႈ ဢၢႆႈၸွင်ႇၼႆႉႁိုဝ်။ ဢိူဝ်ႈ ဢၼ်ၼၼ်ႉ ႁဵတ်းဝႃႈ မၼ်းလမ်းႁႃဢၢႆႈၸွင်ႇဝႃႈ မၼ်းၸဝ်ႈၵဝ်ႇပႂ်ႉဝႆႉဢႃႈၼႃႈ။ လုင်းႁဝ်းၺႃးတူဝ်ဢၢႆႈၸွင်ႇ ၸၢင်ႈပႅတ်ႉၵမ်းလဵဝ်ၼၼ်ႉ မၼ်းႁိုဝ်တေမႃးဢႃႈ။ မၼ်းတၢႆၸဵတ်းႁဝ်းသၢမ်ၵေႃႉၵႂႃႇၵွၼ်ႇဢိူဝ်ႈ။ ဢၢႆႈၸွင်ႇ။ ဢေႃးၵႃႇသ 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 မိူဝ်ႈၼႆႉ ဝၼ်းယႂ်ႇ ဝၼ်းလူင် ဝၼ်းႁူင် ဝၼ်းႁၢင်ႈ ၶႃႈၸင်ႇလုၵ်ႉတဝ်ႈလုၵ်ႉတၢင်ႇ ၶဝ်ႈသွမ်းတေႃႇၶဝ်ႈသႂ် ၵၢင်ၼႂ်ႁူဝ်ၸႂ် ယၢမ်းၸူးၸၢမ်ႇ ပိုင်ႈလႄႈႁႂ်ႈလႆႈ မုၼ်သုင်ၶမ်းၽြႃးၸဝ်ႈႁဝ်း ႁပ်ႉသုင်ဝၢၼ်ႇၶၢမ်ႇ ၵုသူဝ်ႇႁဝ်းၶႃႈ ယၢမ်းၸၢတ်ႈၼႃႈ ႁႂ်ႈလႆႈမီးသၢမ် သၢမ်မီးသီႇ ၵမ်းၼႆႉၶႃႈ ဢဝ်ၼႆႉမုၼ်ၼႃႇ။ ပႃႈ ပႃႈသႅင်။ ပီႈသႅင် ပႃႈသႅင် တူၺ်းတၢင်ႇၸွႆႈယူႇၼႆႉ။ ဢေႃႈ ၼွင်ႉၶဵၼ်ၼႆႉ ပေႃးၶဝ်ႈဝၢၼ်ႈၸၢၼ်း မၼ်းပေႃးယူႇလီဢိူဝ်ႈ။ ဢိူဝ်ႈ ၶဝ်ႈပဵၼ်သင်ပေႃး။ ပေႃးၶဝ်ႈဝၢၼ်ႈၸၢၼ်း ပေႃးယူႇလီလႄႈ သင်ၶႃႈမႃး ႁႂ်ႈပႃႈသႅင်ၵႂႃႇတီႈမၼ်းဢိတ်းၶႃႈဝႃႈ။ ဢိူဝ်ႈ ဢိူဝ်ႈ မၼ်းမႃးၼင်ႈၵွၼ်ႇၼႃႇ။ ဢမ်ႇၼင်ႈၶႃႈ ပႃႈသႅင် ၶႃႈလူဝ်ႇၵႂႃႇတၢင်ႇၶိုၼ်းၵွၼ်ႇဢိူဝ်ႈ။ ၵွၼ်ႇၼႃႇ။ ဢိူဝ်ႈ ဢိူဝ်ႈ။ ၵေႃႉၼႆႉၵေႃႈ ၽုၵ်ႇယိင်ႈၵေႃႈ လူဝ်ႇၵႂႃႇၼႆႉယူႇၼႆႉ။ ယဝ်ႉၼႆႉ ၵေႃႉယူႇလီဝႃႈ။ ဢိူဝ်ႈ ဢဝ်တၢင်းၸႂ်သူဝႃႈလႄႈ မႄႈထဝ်ႈၵေႃႈ ၵေႃႉထဝ်ႈဢၼ်ယူႇလီၼႆႉ ဢၼ်တူၺ်းဢၼ်ပဵၼ်သင်။ ၵေႃႉၼၼ်ႉ ႁဝ်းတေၵႂႃႇမိူဝ်ႈလဵဝ်ၼႃႇ။ ဢေႃႈ ၵမ်းၼႆႉ ၽီႈၶဵင်ႇ။ ပီႈသႅင် သူလိုမ်းသင်။ လိုမ်းသင်သူဢိူဝ်ႈ။ ႁဝ်းတေၵႂႃႇၼွၼ်းၶိုၼ်းဝၼ်းဝၼ်းဢိူဝ်ႈ။ ပေႃးဢမ်ႇယူႇႁိူၼ်း ယႃႇပေလိုမ်းတၢင်ႇသွမ်းဢိူဝ်ႈ။ ယႃႇပၼ်ၽြႃးႁဝ်းဢိုပ်းသွမ်းၼႃႇ။ မႂ်းတေႃႇတၢင်းၸႂ် ဢၼ်ပဵၼ်သင် ၵႂႃႇလႃႈ။ ဝတ်ႉတီႈႁွင်ႇပဵၼ်လူင်လၢင်ၵၢင်ၸႂ် မႂ်းၼူၼ်းတွင်းသႅင်တၢင်းၼွင်ႉမိူင်းၵႆ။ ၶႅၵ်ႇၶိင်ႇၶိင်ႇၶႃႈ တႃႇမိူဝ်ႈႁဝ်းတဝ်ႈ တူၵ်းပွင်ထိုင်ၼွင်ႉယၢမ်းၼႆႉ။ မႃးယႃႇဝႆႉၸႂ်ၶိုၵ်ႉၶၢၼ်ႉလၢမ်းၸူး ၸၢင်ႈႁၵ်ႉၶမ်းမိူဝ်ႈယၢမ်း ပီႈၵူၼ်းၼႃႇ လႄႇပျေႃႇမႃး ပျေႃႇမႃး။ ၸွင်ႇတေထိုၵ်ႇယႃႇပုၼ်ႈတႃႇပီႈၶႃႈလၢၼ်ၼႆၼေႃႈ။ ယူႇသမ်ႉပဵၼ်ၸေႃႇမႃးၵႃႈၸွမ်း ၵိတ်ႇၶၼ်ၶွင်ၶိုၼ်းတူၼ်ႈႁိူၼ်း ၵေႃႈဢူႈၵူႈပဵၼ်သူၼွင်ႉဝၼ်းၶႃႈ။ ယၢမ်းမိူဝ်ႈႁဝ်းၶဝ်ႈၸူးၶဝ်ႈယွၼ်း ႁူႉၸၵ်းႁၵ်ႉၶမ်ႁၢင်ႈလီ ပီႈမီးၼင်ႇႁိုဝ်ၼိုင်ႈ ၸွတ်ႇဢပိုင်ႈယွၼ်းထၢမ်ၼႆ။ တႄႉႁႃႉ ၼွင်ႉၼႆႉ။ ပေႃးၼၼ် ႁွမ်ၵဝ်ႇငိၼ်းဢဝ်လီလီ ၽၢင်သီမီးငဝ်း ႁဝ်းတူၺ်းႁူႉၵူၺ်းဝႃႈ ၵႅၼ်ႇမႅၼ်ႈၸပ်းၸႂ်။ မီးလွင်ႈလႂ်ၵေႃႈလီ ပီႈဢဝ်ပုၼ်ႈၽွၼ်း ၶႂ်ႈၵွၼ်ႇၼႃႈႁိူၼ်း ႁူႉတိုၼ်ႇ ဢမ်ႇၼႅင်ႈၶိုၼ်းၼႃႈၼႅင်ႈၶိုၼ်း။ သင်ဝႃႈ ထုၵ်ႇပဵၼ်ၵိၼ်လိမ် သိမ်းမႅတ်ႉတႄႉ ၵဵတ်ႇဝူင်ႈယူႇ ၽူႈဢွၵ်ႇၸႂ် ၸွၵ်းၼွၵ်ႈၵူၼ်း တေၵိူင်ႇလႆႈယူႇဢွၼ်ႇ ၶၼ်တူၼ်ႈႁိူၼ်းဢွၼ်ႇ သူႇလိုၼ်း သူႇလိုၼ်း။ ပိူၼ်ႈလွင်ႈၶိူဝ်းၸိူဝ်ႉတႆး လႆႈမီးတီႈၼႆႈ သဵၼ်ႈတၢင်းဝႆႉဝၢင်း ၶိုၵ်ႉဝၢၼ်ႈမိူင်း ယုမ်ႉထိုင်ၼွင်ႉတွင်ႇ ၶွင်မိူဝ်းတမ်းၸႂ်လႄႈ။ ဝႃႈတႄႉၶႃႈပီႈ။ ဝႃႈတႄႉဢိူဝ်ႈ ၼွင်ႉႁွမ်။ ႁဝ်းပီႈတင်းၼွင်ႉၼႆႉ သင်ဝႃႈပဵၼ်ၵူၼ်းတီႈၵွင်းမူးႁူမ်ႈၵၼ်ၵေႃႈ ႁဝ်းတေတၢင်ႇတီႈႁဵတ်းပွႆးမူႇၼႆလႃႇပီႈ။ ၼၼ်ႉတႄႉ ဢဝ်ၵၢၼ်ၸႂ်ပီႈဝႆႉဢေႃႈ။ ၽၢႆႇၼွင်ႉႁွမ်တႄႉ ပီႈမႅၼ်ႈငေႃႉၼွင်ႉႁွမ်ပၢႆဢေႃႈ။ ပေႃးၼၼ်ႁႃႉ ပီႈၼွင်ႉ ယွၼ်းၶူပ်ႉၵွမ်းၵၼ်တေႃႇ တေလင်ၶေႃတေႃႇႁိူၼ်းတီႈၵူၼ်းထဝ်ႈၵူၼ်းၵႄႇ မိူဝ်းတၼ်းဝၼ်းလီယဝ်ႉၼေႃႈ။ လီၶႃႈဢေႃႈပီႈ။ လႃႈ လႃႈ ပဵၼ်သွင်ဢိူဝ်ႈ။ မိူဝ်ႈၼႆႉ ၼၢႆးထဝ်ႈယၢမ်းဢၼ်တႄႉ မၼ်းၸဝ်ႈၵေႃႈ လိူဝ်သွၼ်လိူဝ်ၸဝ်ႈၽြႃးလူင်ဢႃႈ။ ၵဝ်ယင်းမေႃပွင်ၼႃႈၸိူင်ႉၼၼ် ၼၢႆးထဝ်ႈ။ မႃးလႄႈ မႃးၸဵမ်ဝႃႈ မႃးလႄႈ။ မူၵေႃႈမီး၊ ၼိူဝ်ၵႆႇၵေႃႈမီး၊ ၼၼ်ႉတူၺ်းၶျိူဝ်းၵေႃႈမီး၊ တူႈၽူႈယႅၼ်ႈ ၽႃႉသူၼ်ယႅၼ်ႈၵေႃႈမီး၊ ၼၼ်ႉသွင်ထၢင်ၵေႃႈမီး၊ ၼၼ်ႉမဵင်းၶူင်းၵေႃႈမီး၊ ဢဝ်ထႅင်ႈၵေႃႈမီး။ ယႃႇပေဢၢၼ်းၼႃႇ၊ ဢွင်ႇမႃးတႆးၵေႃႈ မႃးၸဵမ်ဝၢင်းဝႃႈ၊ ဢဝ်ၵေႃႈယႃႇဢၼ်တႃႉ၊ ၵေႃႈယႃႇယႃႇဢေႃႈ၊ ၸိူင်ႉၼၼ်ၼႃႇ။ ၵေႃႈလဵၵ်ႉလဵၵ်ႉၵေႃႈ ၸိူင်ႉမူႇမူႇ ၸိူင်ႉသီႇသီႇ။ ဢူဝ်ႇၶေႇ ယိင်ႈသူဝႃႈၸိူင်ႉၼၼ်လႃႇ၊ တၢင်ႇသွမ်းဝႃႈ မႃးႁဵၼ်းၽိူၼ်ဢဝ် ပေႃးတၢၼ်ႇပိူၼ်ႈတေလဵင်ႉပၢင်ၶႅၵ်ႇလူင်မေႃႈ။ ၵူဝ်ၶဝ်ဢမ်ႇပေႃးၸႂ်ဢႃႈ။ ဢမ်ႇပေႃးၵိၼ်သင်၊ ၵႂၢမ်းပၢင်းၽြႃးၵေႃႈဢမ်ႇလၢတ်ႈ၊ ၵႂၢမ်းလူႇသွမ်းၵေႃႈဢမ်ႇႁေႃး။ မႃးႁဵၼ်းၽိူၼ်ၸိူင်ႉၼင်ႇပိူၼ်ႈတေလဵင်ႉၵူၼ်းဝႆႉ၊ ၽြႃးပဵၼ်ၸဝ်ႈ တေႁဵတ်းၸိူင်ႉႁိုဝ်သုမ်းလႃႇ ၸဝ်ႈဢိူၺ်းၸဝ်ႈ။ သူတၢင်ႇသဝ်းဢႄႈ ၶဝ်ဝႃႈၼႆဢေႈ သင်ၼႆဝႃႈၼၼ်ႉၼႆႉ ၽြႃးပဵၼ်ၸဝ်ႈ ယင်းဢမ်ႇပေႃးၸႂ် ၽြႃးၵေႃႈဢမ်ႇမီး။ ၶဝ်မႃးလူဝ်ႇ လူဝ်ႇယင်းဢမ်ႇမႃး သူပၼ်ၽြႃးပဵၼ်ၵႃႈၶဝ် ၵူၺ်းဢႃႈ သူဢၼ်လႄႈ မႃးတေႃႇမႃးဝႃႈ သူၸိုင်ႁူႉ သူပၼ်ၽြႃးပဵၼ်ၵႃႈၶဝ်ၼႆႉ ၽြႃးပဵၼ်ၸဝ်ႈၵႄႈ ၵႃႈပေႃးသၼ်ႇတႄႉတႄႉ ၼႆႉမႃးဢၼ်ၼႆႉ ၼႂ်းၶဝ်ၼႆႉ ယႃႇၽဝ်ဝၼ်းၼႆႉသေ ၶဝ်တေဝႃႈၽဝ်သေ ၽြႃးပဵၼ်ၸဝ်ႈ ယင်းဢမ်ႇၵိၼ်လႆႈဢႃႈ။ ၽီၶဵဝ်ဢိူၺ်း ၼႆႉပဵၼ်ၽုင်းႁဝ်းဢႃႈ သူဢမ်ႇႁူႉသင်။ ၼႆၶဝ် မႃးလၢတ်ႈၵေႃႈ ဢမ်ႇႁူႉသင်၊ မႃးၵူၼ်းထဝ်ႈၶႅင် ဢမ်ႇႁူႉသင်ယဝ်ႉ။ မႃးလၢတ်ႈၵေႃႈ ၵူၼ်းထဝ်ႈ ၵူၼ်းထဝ်ႈ သူၶႂ်ႈလႆႈမေးၼုမ်ႇယူႇ။ ၶႂ်ႈလႆႈၵေႃႈ ယင်းဢမ်ႇလႆႈဢႃႈ။ ၶႂ်ႈတေၵႂႃႇလႆႈလႃႈ၊ ႁင်းၼႃႈၶွင်သူၼၼ်ႉ ပေႃးတၼ်းမၢတ်ႈၽႂ်လူဝ်ႇယူႇယဝ်ႉ။ ၽိူဝ်ႇသိုဝ်ႈလိူဝ်ႁၢင်ႈၸႃႉ သမ်ႉႁၢင်ႈၸႃႉ ဢႃႇလႃႇဝႃႈ ဢႃႇလႃႇ။ ၼႆၶဝ် မႃးသင်ႁႃလီၼၼ်ႉၼႃႇ၊ ပေႃးၼႆ ယွမ်းၽႃႇႁႃယဝ်ႉ။ သူဝႃႈၼႃႇ ယုမ်ႉသူင်ႇၶႂၼ်ၼႃႇ။ ၼႆၶဝ် မိူဝ်ႈမႃးၶႃႈလႆႈၵေႃႈၼႆႉ မႃးႁွင်ႉဝႃႈ ပီႈလဝ်ႈပၢၼ် ပီႈလဝ်ႈပၢၼ်ၼႆႉ မိူဝ်ႈလဵဝ်မႃးလႃႈၵေႃႈ ယုမ်ႉသူင်ႇၶႂၼ် ယုမ်ႉသူင်ႇၶႂၼ်ၼႆႉ တႄႉတႄႉ မႃးၼႆႉ ဢၼ်လဵၵ်ႉလႃႈလႃႈ ဢႃႈ။ ၶိင်းၶႄႇ။ တီႈၼႆႈၼႃႇ ၵမ်းၼႆႉ သူၵုမ်ႇဝႃႈၼႆယူႇ။ မိူဝ်ႈလဵဝ် ဢၢႆႈၸေႃႇပေႃးတေၼႃႈႁိူၼ်းၸွမ်းဢီးႁွမ်သေ ၵႂႃႇၶိုၼ်းၶုၺ်ႈၶဝ်ယဝ်ႉႁိုဝ်။ လီဢိူဝ်ႈ ၵႂႃႇၵႃႈၺႃးတူဝ်မႃးလႃႈ။ သင်ၼၼ်တႄႉ ႁဝ်းယင်းတေဢမ်ႇလႆႈဢုပ်ႇမႂ်း မိူၼ်ၼင်ႇမိူဝ်ႈလဵဝ်ၼႆႉၵွၼ်ႇၼေႃႈ။ ဢုပ်ႇဢမ်ႇဢုပ်ႇတႄႉ ဢမ်ႇႁူႉ။ မိူဝ်ႈလဵဝ် ဢၢႆႈၸေႃႇတႄႉ ယႃႇတေဝႃႈတၢႆလႃႈ။ ၼႅၵ်ႇမႆႉႁၼ်တီႈဝၢင်း ပႆတၢင်းႁၼ်တီႈလိူဝ်ၼႆႉ။ ယႃႇပေလၢတ်ႈၵႂၢမ်းၼမ် ပႂ်ႉတူၺ်းၵွၼ်ႇလူး။ ဢမ်ႇပေႃးႁိုင် မၼ်းၼႆႉ မႅၼ်ႉၸွၼ်ႈမၼ်းယူႇၼၼ်ႉ။ ၸိူဝ်းမၼ်းပႆႇမႅၼ်ႉၸွၼ်ႈၼၼ်ႉ ၵဝ်တေသွၼ်ၵႄႇမၼ်းသေၵွၼ်ႇၵႂႃႇ ဢၢႆႈၸွၵ်ႇဢိူၺ်း ဢၢႆႈၸွၵ်ႇ။ ၸႂ်ႈဢဝ်လုင်းပႃးၵႂႃႇၼိုင်ႈပႆႇၵႃႈ ပၢႆၽႅဝ်မႃးႁူဝ်ၸႂ်ၶႃႈလႄႈၶႃႈ။ ၸႂ်ႈပႃးသၢမ်ၵေႃႉၵွၼ်ႇၼေႃႈ။ ၵေႃႉသဵင်ႈသိုဝ်ႈ မၼ်းတႃႇဢဝ်ႁႅင်း မၼ်းၼႆႉ ၸႂ်ႈဢီးၶွင်ၼႆႉဝႃႈ မႃးၼိူဝ်ၵၢင်ၶၢၼ်းၼၼ်ႉသေ ၸႂ်ႈဢဝ်လုင်းႁဝ်းၵႂႃႇၵေႃႉႁႃႈၸွင်ႇဢေႃႈ။ ဢေႃႈ ဝႃႈၼၼ်ၶႃႈ။ ၼၼ်ႉတေဝႃႈ မၼ်းၵေႃႈၸႂ်ႈၶႃႈ ဢဝ်ၽၼ်းၼႃႈၽၵ်း ပၼ်ႁႅင်းႁႃ ၼႂ်းဢၼ်ၼႆႉ ပၢႆဝႃႈ ၽိတ်းၽၢတ်ႇ ၽိတ်းၵႂႃႇၸိူင်ႉၼႆ။ ယဝ်ႉဝႃႈ ပီႈၸွင်ႇၼႆႉ ႁပ်ႉၶွင်ၸႂ် ဢမ်ႇၸႂ်ႈဝႃႈ။ ၵေႃႈလႆႈတႃႇ ပီႈၸွင်ႇၼႆႉ ၶဝ်သၢမ်ၵေႃႉသေ တႅတ်ႈဢဝ်ႁဝ်းၵူၺ်းၼႆ ၸႂ်ႈႁႃႉ ပီႈၸွင်ႇ။ ဢတူဝ်ၼၼ်ႉတႄႉ ၵႂၢမ်းမိူဝ်ႈၵွၼ်ႇယင်းမီး လွင်ႈသွင်တၢင်းၶိုၼ်ႈမႃးလၢင်ႉလႆႈပႃးမၢၵ်ႇမူင်ႈၼႆၼႃႇ။ ဢၼ်တႃႇၶဝ်ဝႆႉဝႃႈ ပီႈလႄႇမၢၵ်ႇမူင်ႈၼႆတႃႉ ၸႂ်ႁၵ်ႉႁွမ်ၼႆႉ မိူၼ်ၼင်ႇပီႈလႄႇမၢၵ်ႇလၢင်းဢေႃႈ။ ၸႂ်ႈႁႃႉ ဝႆႉၶႃႈ မၼ်းလႅၼ်ႈတူၺ်းဢႃႈ ၵေႃႈတႄႉ ပဵၼ်တၢင်းသုမ်းလၢႆလၢႆဢႃႈ။ မိူဝ်ႈႁဝ်းပႆႇႁၼ်ၼွင်ႉႁွမ် ႁဝ်းၵူၺ်းၶႂ်ႈတႃႉ ၸႃႉၸႃႉမိူင်းၶဝ်သၢမ်ၵေႃႉၵူၺ်း။ ၶႂ်ႈလႆႈထူပ်းၺႃးၼွင်ႉႁွမ်ယဝ်ႉ ၸႂ်ႁဝ်းၼႆႉမၼ်းလႅၵ်ႈလၢႆႈၵႂႃႇၼႆ။ ယိူင်းဢၢၼ်းၵဝ်းလဵၼ်ႈလၢႆၵူၺ်း။ ႁဝ်းယိူင်းဢၢၼ်းႁၵ်ႉၵဝ်တူဝ်ၼႆ ၼွင်ႉႁွမ်ယူႇၼႃႇ။ ၵေႃႈၼႆ ပီႈၸွင်ႇၼႆႉ ၽႃႇမႆႈၺႃးၸွတ်ႇတီႈတႅၵ်ႇၼၼ်ႉၼေႃႈ။ ၶိုၼ်းတီႈဢႃႇၸႂ်ႈၼင်ႇၼၼ်။ တွၼ်ႈၼႆႉ ပိူၼ်ႈယင်းဝႃႈ ပေႃးတေလႆႈႁိူၼ်းၸွမ်းၼွင်ႉႁွမ်ၼႆ တေဢမ်ႇလႆႈယူႇယိုၼ်းယၢဝ်းၼႆသေၵွၼ်ႇ။ ပေႃးတေပဵၼ်ၼၼ်တႄႉ ၼွင်ႉႁွမ် တေမႃးယိၼ်းၸႂ်တူၺ်း ၶေႃႈၶူမ် ၶေႃႈတၢင်းႁၵ်ႉႁဝ်းလႃႇ။ ၶိုၼ်းတီႈၸွင်ႇၼွင်ႉႁွမ် ၶဝ်ၶႂ်ႈလႆႈၸႂ်ႁဝ်း။ ၼႆႉတႄႉ ၼွင်ႉႁွမ် ဢၼ်ၸိူဝ်းလႆႈပဵၼ်ပူၼ်ႉၵႂႃႇၼၼ်ႉ မၼ်းပဵၼ်လွင်ႈၽႂ်တၢင်းမၼ်းၵူၺ်း တိုၼ်းတေလႆႈပဵၼ်ၸိူင်ႉၼၼ် မၼ်းႁူႉၵႂႃႇၸႂ်ႈ။ ပေႃးၼႆ ဢၼ်တီႈၸွၵ်ႇပွၵ်ႇၵႃႇထႃႇ မၼ်းၽၢတ်ႇႁၢႆႉႁၢႆမႃးၼၼ်ႉ သမ်ႉၼႃႇဢေႈ။ ၼၼ်ႉတႄႉ ႁဝ်းၵူၺ်းၶႂ်ႈသွၼ်ၵႄႇ ဢၢႆႈသၢမ်ၵေႃႉတႃႉႁဝ်းၵူၺ်း။ ဢၢႆႈလူဝ်း ဢၢႆႈၸွင်ႇၼႆႉ ၵဝ်သႂ်ႇၽႃႇၽိုၼ်း မိူဝ်ႈဝႃးၵွၼ်ႇၽႃႇ ၽိုၼ်းၵေႃႈလႆႈတင်ႈမၼ်းၵွၼ်ႇၽူႈ တွမ်လႄႈၵေႃႈ တေပႆလုၵ်ႉ သူတေႁဵတ်းတီႈၵူၼ်းႁၼ်ၼႆႉ ၵေႃႈတေဢဝ်တုမ်ႉၽိုၼ်းလူင်မႃးတူၺ်းသႂ်ႇၵေႃႈယဝ်ႉ။ ပီႈသွၼ် လုၵ်ႉႁႂ်ႈၼႆႉ ယဝ်ႉပီႈၽွင်ႈသၢင်ႈၵွၼ်ႇ။ ယႃႇမႆႈၸႂ် မၼ်းပွင်ႇႁႂ်ႈလႆႈလွင်ႈၼႆဝႃႈၼၼ်ႉ ၵမ်းၼႆႉ ႁဝ်းတေပၼ်ယႃႈၵႄႈလႄႈ။ တီႈၼႆႈၵေႃႈ ႁႂ်ႈမႃးတိူဝ်းလိုၼ်းႁႂ်ႈၼႆႉ တီႈၼႆႈ ၶိုၼ်းၼႆႉၵေႃႈ တႄႉမႃးဢမ်ႇငၢမ်ႇၵၼ် ၵေႃႈထၢင်ႇပေႃးယႂ်ႇၼႃႇသင်ႁၢမ်း ထၢင်ႇၺႃးၶမ်းၺႃးၶိၼ်ဝႃႈ ၸိူင်ႉၼႆယဝ်ႉ။ ပီႈၸဝ်ႈ မႃးလႄႈ ႁဝ်းၵိၼ်ၶဝ်ႈ။ ဢိူဝ်ႈ ၵိၼ်ၼႃႈ ၵိၼ်ၼႃႈ။ မႂ်းဢဝ်မႃႇႁဵင်သူးသၼ်ႇၼႆႉ ထဝ်ႈၼႆႉ သမ်ႉပေႃးပဵၼ်ၵူၼ်းၼုမ်ႇမႃးၵၼ်လႄႈတႄႉလႃႇၼႄႇ။ ထဝ်ႈလႆႈၵေႃႈၼႃႈ ထဝ်ႈ။ ၼုမ်ႇလႄႈ ၸဝ်ႈၼၢႆးၼုမ်ႇ။ မႃးလႄႈ ပီႈၸေႃႇ မႃးၵိၼ်ၶဝ်ႈ။ ဢိူဝ်ႈ မႃး မႃး။ ဢႃႈ ၸေႃႇ မၢၵ်ႇႁဵင်မႃး ၵႃႈၸႃႉၸႃႉၼေႃႈ။ ၼွင်ႉၼႃႈ ၸဝ်ႈၼၢႆးၼုမ်ႇၼႃႈ သမ်ႉပေႃးၼိူဝ်ၵၼ်ၼႆမေႃႈ။ ၸႂ်ႈလူင်ၶႄႇ ႁဵင်ႁဝ်းၼႆႉ မၼ်းပဵၼ်မၢၵ်ႇႁဵင်ပဵင်းၵေႃႈၸႂ်ႈ။ ဢိူဝ်ႈ ၵေႃႈသွင်လုၵ်ႈၵူၺ်းၼႆႉ။ ဢူဝ်ႈ ၶႂ်ႈလႆႈၸႃႉၸႃႉ ဢၢႆႈၸေႃႇ မႂ်းၶၢႆပၼ်ၵဝ်ႁိုဝ်။ ႁိုဝ် ၶၢႆလႆႈ။ ပေႃးမီးၶႃႈထဝ်ႈ ၶႃႈလူဝ်ႇၶိုၼ်းသိုဝ်ႉႁႂ်ႈၼုမ်ႇထႅင်ႈၵၼ်ၼႆ။ မႄႈမႂ်းၵေႃႈၼုမ်ႇယဝ်ႉၼႃႇ။ မိူဝ်ႈလဵဝ် မႄႈဢဝ်မႃးထဝ်ႈၼႃႇၼႃႇ။ ဢူဝ်ႈၶေႇ မၼ်းၼုမ်ႇတႄႉတႄႉဢႃႈ။ ပေႃးၼႆ လုင်းၶႄႇတေပၼ်ၶႃႈၵႃႈႁိုဝ်လႃႇ။ ဢေႃႈ ပၼ်မႃးၶႃႈ ပၼ်ၼိုင်ႈၵႃႈ။ ပေႃးပၼ်ၼႆ လုင်းပၼ်ၼႆ ဢဝ်လႃႈ။ ပေႃးၼၼ် ၶႃႈဢမ်ႇၶၢႆ။ ယႃႇဝႃႈၼႃႇ ပၼ်ၵဝ်လႄႈ ပၼ်ၵဝ်လႄႈ။ ႁဝ်းတေပၼ်မႃးၶႃႈသွင်ပႃး ဢမ်ႇပဵၼ်သင်သေ သွင်ႁဝ်းမႄးၵၼ်ၼုမ်ႇၵူၺ်းလႃႈ။ ၼုမ်ႇၵမ်းလဵဝ်ဢႃႈ။ ပေႃးၸပ်းလုၵ်ႈၼႆႉ ၼုမ်ႇမိူၼ်သၢဝ်၊ ပေႃးၸပ်းသွင်လုၵ်ႈတႄႉ ၸၢင်ႈၶိုၼ်းလဵၵ်ႉၵႂႃႇ မိူၼ်ၼင်ႇၼေႃႇၽူႈလိၼ်လိူၼ်ၵဝ်ႈၼၼ်ႉၵမ်းလဵဝ်ဢႃႈ။ ၸိူင်ႉၼၼ်တႄႉမႃး ဢၢႆႈၸေႃႇ ႁဝ်းၸီႉတႄႉတႄႉဢႃႈ။ လီယဝ်ႉ လီယဝ်ႉ ပၼ်ၵဝ်လႄႈ။ ၵႃႇထႃႇမုၼ်းမၼ်းတႄႉ ၼုမ်ႇလႄႈ ၸဝ်ႈၼၢႆးၼုမ်ႇၼႆၼႃႇ။ ဢိူဝ်ႈ။ ဢိူဝ်ႈ မႄႈ ၶမ်း 2000 ၼၼ်ႉၼႃႇ။ ၼႆၵေႃႈဝႃႈၼႃႇ လုၵ်ႈၶူၺ်ၵေႃႈၼႆႉ မၼ်းလႆႈလွင်ႈၼႅၼ်ႈ မႃးလႄႈ မႄႈၵိၼ်လူး ၵမ်းမႃး မႄႈႁဝ်းၸင်ႇၵွႆႈႁဵတ်း ၼိူဝ်ႉလမ်ပႃသွၵ်းထႅင်ႈၼေႃႈ။ မိူဝ်ႈလဵဝ်တႄႉ ၽႂ်ၵပ်းၽၵ်းၽိင်ႈၸွမ်းၼင်ႇၵၼ်ၼႃႇ။ ပီႈၸဝ်ႈႁဝ်း တၢင်းၵဝ်ႇၵေႃႈလႆႈမႃးၼႆ။ ၸဝ်ႈၵေႃႈလႆႈမႃး ႁဝ်းၶူဝ်းမိူဝ်ႈၵွၼ်ႇ ၶၢႆပၼ်ၶိင်းၶဵမ်မႃးၵႆႈၼႆႉ။ ၶၢႆ ၶၢႆမီးၶႃႈၸၢႆး။ မီးၶႃႈ။ ႁဵတ်းၼႆၵႂႃႇ ၵေႃႉၸၢႆး မိူၼ်ၵႂၢမ်းပိူၼ်ႈဝႃႈ ၽူႈယိင်း 21 ဢမ်ႇတၼ်းၵူၼ်းၸၢႆးၶၢႆၼိတ်ႉၵေႃႉ ဝႃႈၼၼ် မၼ်းမႅၼ်ႈဝႃႈမႅၼ်ႈဢႃႈ။ ႁႃးၼႆႉ ၼႃႈမိူၼ်တီႈဢိူၼ်ၵဝ်ၼႆႉ ၵႂႃႇၶႃႈ ဢွၵ်ႇၶၢင်ႈလဵဝ်ၶႃႈ။ ထဝ်ႈ ထဝ်ႈလႄႈ ထဝ်ႈလႄႈ ထဝ်ႈ။ ဢီႈသင် ထဝ်ႈ ထဝ်ႈ ထဝ်ႈ။ ၼႃႈဢေႃႈ ၽူႈၶႄႇ ဢမ်ႇလဵၵ်ႉဢမ်ႇယႂ်ႇႁႂ်ႈလႄႈ မႃးႁႃလၢတ်ႈသင်ၼႆ ငဝ်ႈမိူဝ်ႈထိူၺ်ႇလႄႈ ၼႆႉ။ ၼႃႈသႃႇ ၼႃႈထဝ်ႈ။ မႃးၶႅင်ႇဢၼ်ၼႆႉၼႃႇ။ သင်ဢေႃႈ။ ဢေႃႈ ၼူၼ်ႉၼႃႇ ၸဝ်ႈၼၢႆးၼူၼ်ႉ။ ၶိုၼ်းထူဝ်းၸၢင်ႈမႃးယဝ်ႉ။ ဢဝ်မႂ်ႇႁိၼ်မႃးသိုင်ႈၵဝ်ၼႆႉ။ ဢႃႈယူဝ်ႉ မႂ်းပႆႇၼူၼ်ႉႁႃႉ ၼၢႆးထဝ်ႈ။ မႂ်းသၼ်ႇလူင်းၵႂႃႇလႃႈ။ ၵဝ်သိုင်ႈႁႃႉ မႂ်းၼူၼ်ႉဢႃႈ။ ၼုမ်ႇၼုမ်ႇဢီႈသင်။ ႁိူဝ်ႈ လႆႈလႆၸၢမ်းလႃႈ ၽၢၵ်ႇႁဝ်းၵေႃႈ ယင်းသၢင်ႈႁၢင်ႈၼႆႉ။ သူၵႂႃႇဢဝ်မႂ်ႇႁိၼ်ဢီႈသင် လူင်းၵႂႃႇလႂ်မႃးသိုင်ႈႁဝ်းၼႆႉ။ မၢၵ်ႇႁိၼ်ၵဝ်သိုဝ်ႉၵႃႈ ဢၢႆႈၸွင်ႇမႃး ၼၢႆးထဝ်ႈ။ လႆႈပၼ်မႃးၶႃႈသွင်ပၢၵ်ႇၼႃႇ။ ပေႃးမႃးသိုဝ်ႉမႃးၼႆ တေၼူၼ်ႉမႃးဝႃႈ မႃးဝႃႈ။ တၢႆလႃႈ ၸဝ်ႈဢိူၺ်း။ ဢၢႆႈသွင်။ ၼွၼ်းလပ်းတႃၽီလွႆး။ ၵူၼ်းၼႃႇ ၸွင်ႇမူၼ်းၼႃႇ။ ဢေႃႈ ၸႂ်ႈၶႃႈ။ မီးလွင်ႈၸိူင်ႉၼင်ႇႁိုဝ်တီႈၶႃႈၼေႃႈ။ မႃးၶႃႈ မႃးၶႃႈ။ လွင်ႈၸိူင်ႉၼင်ႇႁိုဝ်ထၢင်ႇ မီးလႃႇ မၼ်းမီးလႃႇ။ ဢေႃႈ ပီႈၸွၵ်ႇၵႂႃႇႁႃၺွပ်းၼိင်ႈၺွပ်းသိူဝ် တႃႇမႃးႁဵတ်းယႃႈယႃၶႃႈလႃႇ။ ႁႂ်ႈၵႂႃႇၸွမ်းၽႂ်။ ဢေႃႈ ဢမ်ႇၵႂႃႇၸွမ်းၽႂ်ၶႃႈ၊ မၼ်းၵႂႃႇႁင်းမၼ်းသေသေၶႃႈ။ ၽႂ်လႃႇၼၼ်ႉ ၼၼ်ႉၸဝ်ႈလူတ်ႉဢူတ်ႉယူႇၼၼ်ႉၼႃႇ။ ဢေႃႈ ၼၼ်ႉပဵၼ်လုၵ်ႈၸၢႆးဢၢႆႈၸွၵ်ႇၶႃႈ။ ဢူဝ်ႈ ၸႃႉ မီးလၢႆလိူၼ်ယဝ်ႉၼႃႇ။ ဢေႃႈ မီးၼႆႉ 6 လိူၼ်ၶႃႈ။ ဢေႃႈ မီးၼႆႉ 6 လိူၼ်ယဝ်ႉၶႃႈ။ ႁိူဝ်ႉ ၶွပ်ႈမိုဝ်းလူင် လုၵ်ႈၸၢႆးမၼ်း 6 လိူၼ်ၼႆႉ သမ်ႉမႃးၶႂ်ႈယႂ်ႇသေ ၶွပ်ႈမိုဝ်းၵွၼ်ႇၼႃႇ။ လွၼ်ႉထိုင် 6 လိူၼ် ၶဵဝ်ႈမၼ်းမူတ်းတဵမ်ပၢၵ်ႇဝႆႉလႄႈၼႃႇ။ ဢေႃႈ ၶဵဝ်ႈမၼ်းတိုၼ်းၵိူတ်ႇၵိုပ်းမႃးၶႃႈ။ ပိူၼ်ႈဝႃႈတႄႉ ၵူၼ်းၸိူဝ်းၼႆႉ မၼ်းၵတ်းႁွၵ်ႇၵတ်းလၢပ်ႇၼႅၼ်ႈၶႃႈဢႃႈ။ ဢူႈၶဝ်ဢၢႆႈၸွင်ႇၼႆႉၵေႃႈ မိူၼ်လုၵ်ႈၸၢႆးမၼ်းၼႆၶႃႈ။ ဢူႈၶဝ်ၵေႃႈ လႅဝ်းၽၼ်းဢမ်ႇၶဝ်ႈ ႁွၵ်ႇယႅဝ်းဢမ်ႇပွင်ႇၼင်ႇၵဝ်ႇၶႃႈ။ ၵွပ်ႈၼႆၵႂႃႇ မၼ်းၸင်ႇၵႂႃႇၺွပ်းၺွပ်းသိူဝ်ယူႇၼႃႇ။ ၵႂႃႇၵႂႃႇ မိူဝ်းသိူဝ်ၸိူဝ်းၼႆႉ။ ပေႃးပီႈၸွင်ႇမႃး တေႁႂ်ႈမၼ်းမိူဝ်းၸူးတီႈႁၢင်ႈတီႈႁေႃၶႃႈၼႄႇ။ ၸႂ်ႈမၼ်းဝႃႈ မိူဝ်းၵေႃႈမိူဝ်း မိူဝ်းၵေႃႈယဝ်ႉ ၵႂႃႇသွၵ်းႁႂ်ႈ။ ႁိုဝ်လႃႇ ၽွင်းမိူင်းဢွၼ်ႇၼႆႉ ႁူဝ်သိုၵ်းလူင်ၶဝ် ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ၵွပ်ႈသင်ဢမ်ႇလႆႈတူဝ်မၼ်းမႃးလႃႇၼႆႉ။ ၼေႃႈ တီႈၶႃႈ ယွၼ်ႉပိူဝ်ႈဢၢႆႈၸွၵ်ႇၸၢင်ႈပႅတ်ႉၼႆႉ တိုၵ်ႉၵႂႃႇၺွပ်းမီၺွပ်းသိူဝ်ယူႇလႄႈ ႁဝ်းၶႃႈ ဢမ်ႇပႆႇၸၢင်ႈတီႉၺွပ်းမၼ်းမႃးလႆႈတီႈၶႃႈၼေႃႈ။ မၼ်းႁိုဝ်ၵႂႃႇလႆႈလႃႇ။ တီႈမိူင်းႁေႃၶမ်းမၼ်းတူၵ်းၼၼ်ႉ ယွၼ်ႉမၼ်းၵႂႃႇပႅတ်ႉလႅၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၶဝ် ၽၼ်းတူၵ်းၼၼ်ႉမႅၼ်ႈလႄႈ။ ၶဝ်မိူင်းၼၼ်ႉ မီးၶေႃႈပူင်ယွၼ်းတၢင်းၸွႆႈထႅမ် မႃးတီႈႁဝ်းၸဝ်ႈၼႆႉ ဢမ်ႇတီႉဢမ်ႇၺွပ်းဢၢႆႈၸွၵ်ႇၸၢင်ႈပႅတ်ႉၼႆႉ မၼ်းႁိုဝ်ၵႂႃႇလႆႈလႃႇ။ ၼေႃႈ တီႈၶႃႈ ဢမ်ႇၽွင်းလိူဝ်လႆႈတီႈၶႃႈ။ ၵူၺ်းၼႃႇ ယႃႇဝႃႈတေတီႉတေၺွပ်းဢၢႆႈၸွၵ်ႇၼၼ်ႉၶႃႈလႃႈ။ တေႃႇၵေႃႉဢၼ်ပဵၼ်လုၵ်ႈၸၢႆးဢွၼ်ႇဢၢႆႈၸွၵ်ႇၼၼ်ႉ ၸင်ႇႁႃမီးဢႃႇယု 6 လိူၼ်ၵူၺ်းၵေႃႈ ၶွပ်ႈမိုဝ်းလူင်မၼ်း ပေႃးမီးတၢၼ်ႇၶွပ်ႈမိုဝ်းၶႃႈ ႁူဝ်သိုၵ်းလူင်ဝႆႉတီႈၶႃႈၼေႃႈ ၼေႃႈ။ ႁႃႉ ၸႂ်ႈတႄႉႁႃႉ ၽွင်းမိူင်းဢွၼ်ႇ။ ၼေႃႈ တီႈၶႃႈ လိူဝ်သေၼၼ်ႉ ၵႃႈလုၵ်ႈဢၢႆႈၸွၵ်ႇၼၼ်ႉ ပဵၼ်ၵူၼ်းမီးၶဵဝ်ႈ ၵိုတ်းၵိုၵ်းဝႆႉလႄႈ ႁဝ်းၶႃႈတင်းမူႇတင်းၸုမ်း ပေႃးယုၵ်ႉၽၢၼ်ႇ လုၵ်ႉတိုၼ်ႇယိုတ်းၵူဝ်ဝႆႉတီႈၶႃႈၼေႃႈ ၼေႃႈ။ ဢိူဝ်ႈ ဝႃႈထၢၼ်ႇၼၼ်ႉႁႃႉ။ ၼေႃႈ တီႈၶႃႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်းတီႈၶႃႈ ဢၢႆႈၸွၵ်ႇၸၢင်ႈပႅတ်ႉ ဢၼ်ဝႃႈၼၼ်ႉ ႁွတ်ႈထႅဝ်မႃးဝႆႉတီႈ ၽၵ်းတူဝၢင်းႁေႃၶမ်းႁဝ်းၼႆႉတီႈၶႃႈၼေႃႈ ၼေႃႈ။ ႁၢင်ႈႁဵတ်းၸိူင်ႉသိုၵ်းလွမ်ႉႁွပ်ႈသေ ၸဝ်ႈမၼ်းမႃးတီႈၽၢႆႇၼႃႈၵဝ်ၸဝ်ႈၼႆႉ ၵမ်းလဵဝ်လူး။ ၼေႃႈ တီႈၶႃႈ ၽွင်းလိူဝ်လႆႈတီႈၶႃႈ။ မႂ်းၼႆႉ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉ။ ၼေႃႈ တီႈၶႃႈ ၸႂ်ႈတီႈၶႃႈၼေႃႈ။ ထိုင်တူဝ်မႂ်းမီးထႃႇၼၼၼ်ႉၵူၺ်းလႃႈ။ ၼေႃႈ တီႈၶႃႈ ယွၼ်ႉဝႃႈ ၶႃႈၵူဝ်ၵူၼ်းမိူင်းတူၵ်းတိုၼ်ႇငိၼ်းၵူဝ်ႁႄ ၶႃႈၸင်ႇလႆႈၼႄတူဝ်ႁၢင်ႈတၢၼ်ႇသႅၼ်းၼႆႉၵူၺ်းတီႈၶႃႈၼေႃႈ ၼေႃႈ။ မႂ်းမီးဢၸုၼ်ႇၵတ်ႉၵႃႇထႃႇလီၼင်ႇႁိုဝ်ႁႃႉ၊ သမ်ႉပေႃးပိၼ်ႇတူဝ်ပိၼ်ႇၸႂ်လႆႈ ၼင်ႇၼႆၼႆႉ။ ဢေႃႈ တီႈၶႃႈ ၶႃႈၵူၺ်းမီးဢၸုၼ်ႇၶီႈမၢဝ်ႇဢၼ်ၼႆႉၵူၺ်းတီႈၶႃႈၼေႃႈ ၼေႃႈ။ ဢီႈသင်ၵေႃႈ ၶီႈမၢဝ်ႇဢၼ်ၸဝ်ႈႁႃႉ။ ၼေႃႈ တီႈၶႃႈ မႅၼ်ႈယူႇတီႈၶႃႈၼေႃႈ။ ၵတ်ႉမီးၼင်ႇႁိုဝ်။ ၼမ်ႉၵတ်ႉၼႆႉတႄႉ ၼင်ႇၵႃႈၵၢင်ၸႂ်ၶႂ်ႈပဵၼ်ၼၼ်ႉ ပဵင်းပေႃးတဵမ်ထူၼ်ႈလီလီသေဢမ်ႇၵႃး ၽုင်ႇဢူႈမုၼ်ၵေႃႈ တေႁိူင်းပိူင်းသႂ်လိူဝ်တွၼ်းတႄႉၶႃႈဢေႃႈ။ ႁဵတ်းႁိုဝ်ၵေႃႈ ဢၢႆႈၸွၵ်ႇ။ ၼႄႈ ၵဵဝ်ႇယွၼ်ႉၸိူင်ႉၼႆ ဝူၼ်ႉဢဝ်လွင်ႈၶႂ်ႈပဵၼ်ၼၼ်ႉၵူၺ်းၶႃႈလႃႈ။ ၼႂ်းၵၢင်ၸႂ်ဝၢၼ်ႁွမ်ၸိုၼ်ႈၸၢင်ႇမႃးၵမ်းလဵဝ်ဢေႃႈ။ မႃးလူး ယိုၼ်ႈမၢၵ်ႇၵေႃႈၸဝ်ႈလူး။ ဝၢၼ်ဢဝ်ဝၢၼ်တႄႉလႃႇ ၼႂ်းၶီႈမၢဝ်ႇဢၼ်မႃးၼႆႉ ၸွၵ်ႇ။ ၵဝ်ၸဝ်ႈဢမ်ႇတွၼ်ႉယၢမ်ႈလႆႈၵိၼ်သေပွၵ်ႈမႃး။ မႅၼ်ႈၸႂ်ငိုၼ်းၸႂ်ၶမ်းၵဝ်ၸဝ်ႈတႄႉလႄႈမႃး။ ပေႃးဝႃႈ ၸဝ်ႈတၢင်ႇႁူဝ်လူင်ပဵၼ်ၸဝ်ႈ ၵႆႉၵႆႉၵိၼ်ပၼ်ၶီႈမၢဝ်ႇဢွၼ်ႇၼႆႉၼႆၸိုင် ဢႃႇယုၸဝ်ႈႁဝ်းၵေႃႈတေယိုၼ်းယၢဝ်း ႁၢင်ႈၽၢင်ၵေႃႈတေၼုမ်ႇလီပီးမၼ်း ဢူႈမုၼ်ၵေႃႈတေႁိူဝ်ႈႁိူင်းဢမ်ႇႁၢင်ႉၶႃႈ။ မႂ်းၼႆႉ ႁွႆးဝႃႈပဵၼ်ၵူၼ်းႁူႉၵတ်ႉၶႅၼ်ႇၽႆးၽၢႆတီႈလူင်ၼႆမေႃႈ။ ၼင်ႇၼႆ ၶုၼ်ႁေႃၶမ်းမၼ်းတူၵ်းၼၼ်ႉ တိုၵ်ႉႁႂ်ႈႁဝ်းၸဝ်ႈတီႉၺွပ်းမႂ်းၼႆႉ မၼ်းႁိုဝ်ၵႂႃႇထုၵ်ႇလႃႇၼႆ။ ၼေႃႈ တီႈၶႃႈ ဢၼ်ၸဝ်ႈႁေႃၶမ်းမိူင်းဝၼ်းတူၵ်းၼၼ်ႉ ၸႂ်ႉတီႉၺွပ်းၶႃႈႁဝ်းဢၢႆႈၸွၵ်ႇၼႆႉ ၶဝ်ၶႂ်ႈၸႂ်ႉၶႃႈႁဝ်းပုၼ်ႈၼင်ႈႁၢင်ႈႁေႃၼႆႁႄလႄႈ ၸင်ႇယွၼ်းၶေႃႈပူင်မႃးတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းၶႃႈဢေႃႈၼၼ်ႉ။ ႁႅင်းမႂ်းသမ်ႉႁပ်ႉလၢႆၸွၵ်ႇ။ ၼေႃႈ တီႈၶႃႈ ပေႃးဝႃႈၶႃႈႁဝ်းႁပ်ႉဢဝ်ယဝ်ႉၼႆၸိုင် တေလႆႈယူႇသဝ်းထၢင်ႇဝႆႉတီႈႁေႃၶမ်းမိူင်းဝၼ်းတူၵ်းႁေႃလဵဝ်ၵူၺ်းတီႈၶႃႈ။ ပုၼ်ႈတႃႇတေသိုပ်ႇၽႄႈမႄႈလၢမ်း ၸိူဝ်းတၢင်းႁူႉတၢင်းၵတ်ႉၶႅၼ်ႇထိုင်ၵူႈဢိူင်ႇဢိူင်ႇၼၼ်ႉ ႁိုဝ်တေၵႂႃႇပဵၼ်လႆႈယဝ်ႉၶႃႈလႃႈ တၢင်ႇႁူဝ်လူင်ပဵၼ်ၸဝ်ႈတီႈၶႃႈၼေႃႈ။ ၼႆႉၵေႃႈၸႂ်ႈလႆႈ သင်ဝႃႈမႃး မႃးၵႃႈၼႆႉ ၵဝ်ၸဝ်ႈယင်းဢမ်ႇလႆႈထူပ်းမႃးၵွၼ်ႇၼႃႇၼႆႉ ဢၢႆႈၸွၵ်ႇ။ ၽွင်းမိူင်းလူင်ႁဝ်းၶဝ် ဢဝ်ၵႅဝ်ႈသႅင်ငိုၼ်းၶမ်းတွၼ်ႈဢၢႆႈၸွၵ်ႇသေလူး။ ဢၢႆႈၸွၵ်ႇၼႆႉၵေႃႈ လႆႈလႃႇၼႆႉ ၼႆႉၶႃႈမူၺ်။ ဢေႃႈ ပီႈၸွၵ်ႇၵႂႃႇတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶႃႈဝႃႈ။ ဢလူဝ်း မၼ်းၵေႃႈႁဵတ်းသင် ယူႇၵႃႈသင် မုၼ်ယႂ်ႇၶုၼ်ႁေႃၶမ်းၼႆႉ ပီႈသေယူႇ ပေႃးပႅတ်ႉဢမ်ႇၸၢင်ႈထုၵ်ႇပႅတ်ႈ တမ်ႈၵူႈလၢပ်ႈယူႇၼႂ်းၶွႆႈယူႇတႄႉၵူၺ်းဢေႃႈ။ ဢူဝ်ႈ ၸဝ်ႈ။ မၼ်းသင်ႇၶႃႈၵႂႃႇ ပုၼ်ႈတႃႇမႄႈႁဝ်း မၼ်းတေႁႃငိုၼ်းႁႃၶမ်းမႃးပၼ်ၼမ်ၼမ်ၶႃႈဢႃႈ။ ဢလူဝ်း မၼ်းလႆႈၵွႆးယဝ်ႉယဝ်ႉ ၵူၺ်းမႃးပဵၼ်မႄႈမၢႆႈၵူၺ်းဢႃႈ ပၢႆသေလိူဝ် ပိူၼ်ႈသင်ႇႁူႉတင်းဝၼ်းလႄႈ။ ယႃႇပေမႆႈၸႂ်တူဝ်ၼၼ်ႉၶႃႈမႄႈ။ ဢိူဝ်ႈ မႄႈမႃးလႄႈ။ ဢိူဝ်ႈ ၼႆႉတႃႇမႄႈႁဝ်း ၼႆႉတႃႇၼွင်ႉႁွမ်။ ဝၼ်းဢဝ်ဝၼ်းတႄႉလႃႇၼႆႉ ၶိုၼ်းမႃးဢွၼ်ႇမႃးၼႆႉၸွႆႈ။ ၵဝ်ၸဝ်ႈဢမ်ႇတွၼ်ႉယၢမ်ႈလႆႈၵိၼ်သေပွၵ်ႈမႂ်း။ မႅၼ်ႈၸႂ်ငိုၼ်းၸႂ်ၶမ်းၵႂႃႇၸဝ်ႈတႄႉလႆႈမႃး။ မိူဝ်ႈၼႆႉ ၵဝ်ၸဝ်ႈပေႉမႃးဢွၵ်ႇၸႂ်ၶႂ်ႈၵိၼ်ၶီႈမႃႇဢွၼ်ႇတႄႉလႃႇၼႆႉ။ ထုၵ်ႇမႅၼ်ႈၶႃႈယဝ်ႉ တၢင်ႇႁူဝ်လူင်ပဵၼ်ၸဝ်ႈႁဝ်းတီႈၶႃႈၼေႃႈ။ ႁဵတ်းသင်ထုၵ်ႇမႅၼ်ႈ ၶီႈမႃႇဢွၼ်ႇၼႆႉ သူပႆႇယၢမ်ႈၸိမ်းလႆႈၵႂႃႇ။ မၼ်းဝၢၼ်ဝႃႈဝၢၼ်ဢႃႈ။ သမ်ႉပေႃးၸိမ်းၶဝ်ႈလုၵ်ႇၶဝ်ႈဢဵၼ်ၵွၼ်ႇၼေႃႈ။ ၵွၼ်ႇလူး ႁူဝ်သိုၵ်းလူင်ၶဝ် ၵႂႃႇႁႃၶီႈမႃႇဢွၼ်ႇမႃးလူး။ ၼေႃႈ တီႈၶႃႈ ဢမ်ႇၽွင်းလိူဝ်လႆႈတီႈၶႃႈၼေႃႈ။ ဢေႃႈ ႁူဝ်သိုၵ်းလူင်ၼႆႉၵေႃႈ ပဵၼ်ၼၼ်မႃးၼႆႉ။ ၼမ်ႉလၢႆးၵဝ်ၸဝ်ႈ တူၵ်းပုၼ်ႉလူင်းဝႆႉထႃႈယဝ်ႉၼႆႉ။ မီးၼၼ်ၼႃႇ ၼႃႇ ၼႆႉ ၶုၼ်ႁေႃၶမ်း ႁဝ်း တုၵ်ႉၵိၼ်ဝႆႉလူးၼႆႉ ပႆႇသဵင်မီးသဝ်းသၢပ်ႇ။ ဢဝ်လူး ဢဝ်မႃးဝႆႉလူး ၵိၼ်ၼႆဢႃႈ။ ဢၢႆႈၸွၵ်ႇ ဢၢႆႈၸွၵ်ႇ မႂ်းၼႆႉ ပႅတ်ႉၶုၼ်ႁေႃၶမ်းႁဝ်း ၵိၼ်ၶီႈမႃႇဢွၼ်ႇ ပေႃးပဵၼ်ၶီႈႁၢၵ်ႈသွင်ဢွၼ်ႇဝႆႉၼႆ မႂ်းၸွမ်းႁဝ်းမႃးၵမ်းလဵဝ်လူး။ ဢေႃႈ တီႈမိူဝ်းၸွမ်းၶႃႈလႄႈ ၵႂႃႇၶႃႈလႄႈ။ ဢၢႆႈၸွၵ်ႇ မႂ်းပေႉသႅၼ်ပႅတ်ႉလူင်ပႅတ်ႉလၢင်ထၢၼ်ႇၼႃႇၼႄႇ။ ၼေႃႈ တီႈၶႃႈ ၶႃႈႁဝ်းဢမ်ႇပႅတ်ႉတီႈၶႃႈ။ ၶႃႈႁဝ်းတိုၼ်းလၢတ်ႈလွင်ႈထုၵ်ႇတၢင်းမႅၼ်ႈမၼ်းတႄႉၶႃႈဢေႃႈ တၢင်ႇၶုၼ်လူင်ပဵၼ်ၸဝ်ႈတီႈၶႃႈ။ ႁဵတ်းၼင်ႇႁိုဝ်ထႅင်ႈဢႃႈ ဢၢႆႈၸွင်ႇ။ ၼေႃႈ ၼေႃႈ ဝႃႈၸဝ်ႈႁဝ်းၶႂ်ႈၵိၼ်ၶီႈမႃဢွၼ်ႇ ႁႂ်ႈမၼ်းဢွၼ်ႇၵူၺ်းမၼ်းၼႆတႄႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း တၵ်းလူဝ်ႇၵိူဝ်းယမ် ဝႆႈသႃဢၼ်ၵုင်ႇမုၼ်သုင်သုတ်းၼၼ်ႉထႅင်ႈၵွၼ်ႇၼႆတီႈၶႃႈၼေႃႈ ၼေႃႈ။ ဝႃႈႁိုဝ်ၵေႃႈ ၵဝ်ၸဝ်ႈတၵ်းတေလႆႈဝႆႈသႃဢၼ်ဢုမ်မုၼ်သုင်သုတ်းၼႆ ဢီႈသင်ဢၼ်ၼၼ်ႉ။ ၼၼ်ႉတႄႉ ပေႃးတူဝ်ၸဝ်ႈႁဝ်းလႆႈထူပ်းတူဝ်ယဝ်ႉ ၸင်ႇတေလႆႈႁူႉၶႃႈဢေႃႈ။ တေလႆႈထူပ်းၵႂႃႇလႃႈ ဢၢႆႈၸွင်ႇ။ ဢေႃႈ ၶႃႈတေဢွၼ်ၸဝ်ႈႁဝ်းၵႂႃႇထူပ်းၵႂႃႇၺႃးတီႈမၼ်းၼေႃႈၶႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းတီႈၶႃႈ။ ၵုင်ႇမုၼ်သုင်သုတ်းၵႃႈႁိုဝ်ဢႃႈ။ ၼၼ်ႉတႄႉ ပေႃးၽႂ်လႆႈႁၼ် ၽႂ်ဢမ်ႇယုၵ်ႉမိုဝ်းဝႆႈ တိုၼ်းဢမ်ႇမီးၶႃႈ။ ဢၼ်ၼၼ်ႉတႄႉႁႃႉ ဢၢႆႈၸွင်ႇ။ ဢေႃႈ လိူဝ်သေၼၼ်ႉၵွၼ်ႇၶႃႈဢေႃႈ။ ပေႃးၼႆ သႂ်ႇႁဝ်းၵႂႃႇမိူဝ်ႈလဵဝ်ၼႆႉၵမ်းလဵဝ်။ ၼေႃႈ ၼေႃႈ ၶႅမ်ႉလႅပ်ႈယူႇတီႈၶႃႈၼေႃႈ။ ၶႅဝ်ႁွတ်ႈမႃးၸမ်ႁိမ်းဢွင်ႈတီႈမၼ်းယဝ်ႉတီႈၶႃႈလႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၶႅၼ်းတေႃႈယုၵ်ႉတူဝ်ယေႃးၶိင်း ပႆမႃးၸွမ်းၽၢႆႇလင်ၶဝ် ဢၢႆႈၸွင်ႇလွႆးလွႆးသေၵမ်းတီႈၶႃႈ တၢင်ႇႁူဝ်ပဵၼ်ၸဝ်ႈတီႈၶႃႈၼေႃႈ။ မီးလႂ်ဢၼ်မႂ်းဝႃႈ ၵုင်ႇမုၼ်သုင်သုတ်းၼၼ်ႉ ဢၢႆႈၸွင်ႇ။ မီးယူႇၽၢႆႇၼႃႈၸဝ်ႈၼႆႉတီႈၶႃႈၼေႃႈ။ ယင်း ၼႆႉၵူၺ်းပဵၼ်သုမ်ႉၶၢႆးယွၼ်ႉၵူၺ်း။ ထိုင်မႂ်းဝႃႈပဵၼ်ႁေႃလူင်ဢုမ်မုၼ်သုင်သုတ်းၼႆလႃႇ။ ဢေႃႈတီႈၶႃႈ ယွၼ်ႉဝႃႈဢုမ်မုၼ်မၼ်းသုင်သုတ်းလႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၸင်ႇယုၵ်ႉမိုဝ်းဝႆႈသႃဝႆႉယူႇၸႂ်ႈၶႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းတီႈၶႃႈၼေႃႈ။ ဢၢႆႈၸွင်ႇ။ ဢီးႁွမ်ၼႆႉ ၶဝ်ၵေႃႈဢမ်ႇဢဝ်ၸီႇမၼ်းလႆႈ ႁႂ်ႈဢဝ်ၼႄႇ။ တႄႉမႂ်း ဢၢႆႈၸွၵ်ႇၵေႃႈ သမ်ႉပေႃးလႆႈပၢႆႈယဝ်ႉႁိုဝ်။ မိူၼ်ၼင်ႇဝႃႈတႄႉႁေ ၶဝ်ႈလိမ်ႈဢွၵ်ႇသၢတ်ႇ ၶဝ်ႈႁၢင်ႈႁၢပ်ႇယူႇၵႆၼႆ ယၢမ်းတႄႉၼေႃႈ။ ဢၢႆႈၸွၵ်ႇၼႆႉ မၼ်းပႅတ်ႉႁဝ်းၸိူဝ်းၼႆႉလႆႈသေတႃႉ ၽိူဝ်ႇၵႂႃႇပႅတ်ႉၶုၼ်ႁေႃၶမ်းတႄႉ ၶိုၼ်းတေၵႂႃႇဢွၵ်ႇလၢႆးသင်ၼေႃႈ။ လႆႈပၢႆႈပေႃးတၼ်းမႃထုၵ်ႇသၼ်ၽႃႉယဝ်ႉ။ ဝႃႈလႃႈ မႂ်းတႄႉ တေလွမ်လွမ်ၸူမ်းဝႆႉၵႂႃႇ။ ဢၢႆႈႁႃးတႄႉ ၺႃးၼမ်ႉၽိုင်ႈၸပ်းသုမ်းမီးယဝ်ႉၵမ်းၼႆႉတႄႉ။ ယၢမ်းလႂ်ၶဝ်ဢမ်ႇလီမိူဝ်ႈပႅတ်ႈ ဢၢႆႈသၢဝ်ၶႅတ်ႈ ၵဵပ်းဢဝ်လူင်းမေႃး။ သူဢမ်ႇယၢမ်ႈယိၼ်းႁႃႉ ယိင်ႈသူၺ်ႇၽီသွႆးသႃမူး ပေႃးပဵၼ်ၶႃးၵၢင်ဢူးတႄႉ သွႆးႁူဝ်ၶၼ်ၼႆၼႃႇ သႂ်ႇၵႃႈႁိုဝ်။ မႄႈဢိူၺ်း ဢီႈၸွၵ်ႇလႆႈပၢႆႈဢွင်ႇၼွင်ႉမႂ်းၵႂႃႇပႅတ်ႈႁႃးမႄႈလုၵ်ႈဢႃႈ။ ၵိုတ်းႁႃးမႄႈလုၵ်ႈၵူၺ်း တေႁဵတ်းႁိုဝ်လႃႇၼႆႉမႄႈ။ ႁဵတ်းၸိူင်ႉႁိုဝ်လႃႇမႄႈ။ ၵူတ်ႉၽႂ်ၵေႃႈမၼ်းၶၢမ်ႇ တၢင်ႇၽႂ်ၵေႃႈမၼ်းၶွင်ႈၼႆၼႃႇ။ မၼ်းသမ်ႉလိူင်ႈလိူင်ႈၵႂႃႇပႅတ်ႈၶုၼ်ႁေႃၶမ်းသေ မၼ်းႁိုဝ်ဢဝ်ငၢႆႈယူႇၼႃႇ။ မႄႈတႄႉမႄႈဢိူၺ်း လိူဝ်ၵေႃႉၼိုင်ႈႁၼ်လၢႆ ႁၢႆၵေႃႉၼိုင်ႈႁၼ်ဢေႇၼႆၼႃႇ။ ႁူႉမၢင်ႁူမၢင်ၸႂ်ဝႆႉယူႇဢိူဝ်ႈ မႄႈ။ ၵေႃႈယဝ်ႉလႄႈမႄႈ ၵေႃႉတိုၵ်ႉၵိုၵ်းၵႂႃႇယဝ်ႉၵေႃႈ ၵေႃႉၵၢင်ၸွင်ႇ တၵ်းတေမႃးထႅင်ႈယူႇၵႂႃႇ။ မိူဝ်ႈလဵဝ် ဝႆႉဝႃႈ ပီႈၸွၵ်ႇပႅၵ်ႇၶႃႈသေ ပၢႆႈၵႂႃႇၵေႃႈ ၶႃႈတႄႉ တိုၼ်းဢမ်ႇဝူၼ်ႉ တႃႇတေဢဝ်တၢင်ႇၵေႃႉ မႃးတၢင်ထႅင်ႈယဝ်ႉမႄႈ။ ယႃႇဝႃႈၼၼ်လႄႈမႄႈ၊ ၵူၼ်းယိင်းႁဝ်းၼႆႉ ပေႃးပဵၼ်မႄႈႁၢင်ႈမႄႈမၢႆႈ ၼႃႈတီႈၵၢပ်ႈၼၼ်ႉဝႃႈၼၼ်ႉ ၵူၼ်းယိင်းၵေႃႈ ဢမ်ႇႁူႉယူႇၼၼ်ႉၼႃႇ။ ႁူႉၶႃႈဢိူဝ်ႈ၊ ၵူၺ်းၼႃႇ ၶႃႈၼႃႈ မၼ်းႁိုဝ်တေၵႂႃႇမၢၵ်ႈတၢၼ်ႇၶႃႈလင်ၶႃႈလႃႇ။ ယိင်းဢိူၺ်း ၼႃႈတီႈၵႆ ဢမ်ႇလႆႈႁႂ်ႈၶဝ်ၼႃႇ ဢမ်ႇတၢၼ်ႇၶႃႈၼႃႇ လုၵ်ႈၸိုဝ်ႈၸမ်ၼႆဝႃႈၼႆ ၸိူင်ႉၼၼ်ၼႃႇ။ ၶႃႈလႄႈ ၵဝ်ဢူၼ်ႈၶႃႈ ၸိူင်ႉၼၼ် တႄႇဝႃႈ ႁၼ်ၸိူင်ႉၼၼ်။ ဢူဝ်း မႄႈ လုၵ်ႈယိင်းလႄႈ ၵႂၢမ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ဢမ်ႇၵပ်းလႆႈဢႃႈ။ ၸဝ်ႈပၢၼ်လုၵ်ႈယိင်းၼႆႉ ၶႂ်ႈပဵၼ်ၸိူင်ႉႁိုဝ်ၵေႃႈ ပွႆႇႁႂ်ႈမၼ်းပဵၼ်။ ၶႃႈတႃႇတေမီးၸႂ်ၵႅၼ်ႇၶႅင်သေ ႁဵတ်းႁႃလဵင်ႉတူဝ်ၸႂ်ၵႂႃႇၵူၺ်းဢႃႈ။ သူပ်းမၼ်းၵေႃႈ ႁၢင်ႈၽၢႆၼႅၼ်ႈ ဢီႈသင် ဢၢႆႈၸွၵ်ႇ ဢၢႆႈၸွၵ်ႇ ၵေႃႈမႃးပႅတ်ႉႁဝ်းလႆႈလႄႈ လီႁိုဝ် ယႃႇလူး။ ၵိုင်ႇပိူၼ်ႈပေႃးဝႃႈ ၼူၵ်ႉၼႆႉ ၶူးဝႃႈ လၢၵ်ႇလၢႆးတႄႉယဝ်ႉ။ ၵူၺ်းမၼ်းၵေႃႈ ၸင်ႇပေႃးလႃႈ ယႃႇဝႃႈတိၵ်းတိၵ်း။ တၵႃႇပဵၼ်ၽႂ် လုၵ်ႉၵႃႈလႂ်မႃး။ ဢေႃႈ ၶႃႈပဵၼ်ဢၢႆႈၸွၵ်ႇၶႃႈဢေႃႈ။ ၶႃႈပဵၼ်လုၵ်ႈဝၢၼ်ႈပဵင်းသၢမ်မႃးၶႃႈ။ ဢိူဝ်ႈ ပေႃးၼၼ် တၵႃႇၼႆႉ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉ ဢၼ်ၶၢဝ်ႇမၼ်းပေႃးလိုဝ်းလင်တူဝ်မိူင်းမၼ်းၼၼ်ႉ ဢိူဝ်ႈ ပေႃးၼႆ။ ဢမ်ႇပဵၼ်ၼၼ်ၼင်ႇၵဝ်ႇၶႃႈ။ ၼႆႉ ၵဝ်ထၢင်ႇယူႇယဝ်ႉ၊ မၼ်းတေၶိုင်လၢႆးပႅတ်ႉမၼ်းတူဝ်ၵဝ်ယဝ်ႉ၊ ၵဝ်တေလႆႈထၢင်ႇတူဝ်ဝႆႉၸိူင်ႉႁိုဝ်ဢေႈ။ တႄႉ တႄႉ တၵႃႇၵႆႉတေပႅတ်ႉတေလႅၼ်ပိူၼ်ႈၼႆႉ ဢမ်ႇၵူဝ်တူၵ်းငရၢႆးႁႃႉ။ ၵူၼ်းမီးဝူတ်ႈ ၸင်ႇတူၵ်းငရၢႆးၶႃႈ။ ဢိူဝ်ႈ မိူၼ်ၼင်ႇတၵႃႇပႅတ်ႉၶုၼ်ႁေႃၶမ်း မိူင်းဝၼ်းတူၵ်းသေ ႁၼ်တူၵ်းၼမ်ႉတၢႆၼၼ်ႉ တၵႃႇတၵ်းတေလႆႈ ထွင်ႇဝူတ်ႈငရၢႆးမၼ်းဢိူဝ်ႈ တၵႃႇဢမ်ႇၵူဝ်ႁႃႉ။ ဢေႃႈ ၼၼ်ႉတႄႉ ၽႂ်မီးဝူတ်ႈၵေႃႈ လႆႈၶၢမ်ႇၶႃႈဢိူဝ်ႈ။ ၶႃႈပႆႇၵႆႉလႄႇပႅတ်ႉလႅၼ်ၵူႈၵေႃႉ ဢမ်ႇၸႂ်ႈၶႃႈ။ ပေႃးဝႃႈၵူၼ်းမီးဝူတ်ႈၵေႃႈ မၼ်းတိုၼ်းတေဢမ်ႇလႆႈတၢင်းၶႃႈပႅတ်ႉလႅၼ်ၵဝ်ၶႃႈ။ ဢိူဝ်ႈ ဝႃႈၼၼ်ႁႃႉ။ ပေႃးၼႆ ဢၢႆႈၸွၵ်ႇၵဝ်ၼႆႉ ၸၢင်ႈမီးဝူတ်ႈယူႇႁႃႉ မႂ်းဝႃႈ။ ဢေႃႈ ၼၼ်ႉတႄႉ ၸဝ်ႈမုၼ်ႁဝ်း တေမီးဝူတ်ႈမီး ၶႃႈပႆႇပႆႇၸၢင်ႈဝႃႈၶႃႈ။ ပေႃးထႅင်ႈ 2-3-4 ဝၼ်း တေလႆႈႁူႉၶႃႈၵႂႃႇ။ ၵဝ်တႄႉ မီးဝူတ်ႈမီးတၢၼ်ႇသင် မႂ်းၶိုၼ်းတေၵႂႃႇပႅတ်ႉၵဝ်လႆႈႁႃႉ။ ဢေႃႈ ၸဝ်ႈမုၼ်ႁဝ်းၶႃႈ ၶႃႈပႆႇၵႂႃႇလႆႈမၢၵ်ႇသၢမ်လုၵ်ႈမႃး ၼိူဝ်ၸိၵ်းလွႆပုၼ်ႉၶႃႈၼႆႉ။ ဢၼ်ၼႆႉ ၶႃႈပႆႇယင်းဢၢၼ်းပုင်ႇတၢၼ်းထိုင် တီႈၸဝ်ႈၶဝ်ၸဝ်ႈမဵဝ်းလႄႈလႄႈ မိူဝ်ႈလဵဝ် ၶႅၼ်းတေႃႈ ႁပ်ႉဢဝ်တၢင်းလူႇၶႃႈပႆႇၼႆႉသေၵမ်းၶႃႈ။ မၢၵ်ႇလီၵိၼ်လီငၢမ်းႁႃႉ မႂ်းဝႃႈ ၵဝ်တမ်းယၢမ်ႈႁၼ်သေပွၵ်ႈမေႃႈ မၢၵ်ႇဢီႈသင်ဢၼ်ၼႆႉ။ ၼႆႉပဵၼ်မၢၵ်ႇၵႃႇလဵၵ်း ပေႃးၵဵဝ်ႈၵိၼ်လႄႈတႄႉ တေၵႅၼ်ႇၵႅၼ်ႇၶႅင်ၶႅင်။ ၼႆႉပဵၼ်မၢၵ်ႇၵွၵ်ႇႁူဝ်ယုင်ႈ ပေႃးၵိၼ်ၼႆ လွင်ႈဢၼ်တေယိုၼ်းယၢဝ်းၼၼ်ႉ ၵႃႈပေႉတိုတ်း တၵ်းတေဢမ်ႇၶၢတ်ႇ တေထုၵ်ႇသၢႆယိုၼ်ႈၶဝ်ႈၶွၼ်း။ ၼႆႉပဵၼ်မၢၵ်ႇတတ်းတဝ်ႇ ပေႉလူမ်းပေႉလိူတ်ႈ ႁွမ်လိူဝ်သုတ်းတွၼ်း။ ဢၢႆႈၸွၵ်ႇ မႂ်းတေသိုပ်ႇၶၢဝ်းတၢင်းထႅင်ႈႁႃႉ။ ဢေႃႈ ၶႃႈပႆႇသိုပ်ႇၶႃႈ။ ယွၼ်းလိုဝ်ႈတီႈၸရွပ်ႈသႃလႃးၼႆႉ ၸူဝ်ႈမိုဝ်းၸူဝ်ႈၶၢဝ်းၶႃႈဢေႃႈ။ ဢိူဝ်ႈ လီလႄႈ ၸၢင်ႈဝႃႈပဵၼ်သင်။ ႁိူၺ်း ႁွမ်ၵႄႈလႆႈ။ ၼင်ႇႁိုဝ်တေ ၸဵင်ႇၸဵင်ႇၶႅင်ၶႅင် သႂ်ႇတူၺ်းၵွၼ်ႇၵႂႃႇ။ ဢူဝ်း ၸႅၼ်ႇဝႃႈၸႅၼ်ႇ ၶႅင်ဝႃႈၶႅင် သမ်ႉပေႃးဢမ်ႇၵပ်းလႆႈတႄႉလူးၼႃႇႁိုဝ်။ ဢူဝ်း ၼႆႉသမ်ႉတေယိုၼ်းယၢဝ်းၼႆၼႃႇ။ ဢႃႇယုယိုၼ်းယၢဝ်း ထူၼ်ႈ 120 ယဝ်ႉၵႂႃႇ။ မႃးလူး။ ဢိူဝ်ႈ ႁဵတ်းၵေႃႈ ႁဵတ်းၵေႃႈ ၵႂႃႇၵႄႈ ၸိုင်ၶႆႈၵႄႈဢေႃႈ။ မုၼ်ၸဝ်ႈၵိၼ်ထၢင်ႇၵိၼ်ဝႆႉဝၼ်း ဝိၵႃႇရၽေႃးၸၼႃႇၼၼ်ႉ ၼႆၵႂႃႇ။ မၢၵ်ႇမၼ်းၼႆႉ ဢမ်ႇၸႂ်ႈၸဝ်ႈ ထိမ်ႈမႅၼ်ႈသေၼေႃႈ။ ပဵၼ်ၽၢၼ်ႇတႄႉ ၸဝ်ႈႁဝ်းၼုမ်ႇတူၺ်းၵွၼ်ႇလူး။ ဢိူဝ်ႈ သမ်ႉၶဝ်မႆႈတႄႉလႃႈ။ ပိူၼ်ႈပေႃးဝႃႈ ပၢႆသီလိူင်ႁွမ် သမ်ႉပဵၼ်လူမ်းပဵၼ်လိူတ်ႈၼႆ ၸဝ်ႈဢမ်ႇၸႂ်ႈလၢႆႁႃႉ။ ပေႃးၽၢၼ်ႁိုဝ်လီ ၸိမ်းတူၺ်းၵွၼ်ႇဝႃႈ။ ပဵၼ်ႁိုဝ်ၶႃႈလႃႇ။ ၽၢၼ်ႇပေႃးၸွၵ်းမႃး။ ၶႃႈလႃႈ လႄႈမၼ်းၽၢၼ်ႇၼႆ။ ဢၢႆႈၸွၵ်း။ ၶုၼ်ပူႇၸၼ် ပဵၼ်ႁိူၼ်းလင်ၼႆႉၶႃႈ။ ဢိူဝ်ႈ ၸႂ်ႈလၢၼ် မီးလွင်ႈသင်ဢေႃႈ မႃးလႄႈ။ ၶႃႈပဵၼ်လၢၼ်မုၼ်ၸဝ်ႈဢၢႆႈၸွၵ်ႇၶႃႈဢေႃႈ။ ၼေႃႈ ပဵၼ်ပူႇၸၼ်ၶႃႈၼႄႇ။ ၸႂ်ႈလၢၼ်သၢင်ႇ။ မုၼ်ၸဝ်ႈၸႂ်ႉၶႃႈမႃးဢႅဝ်ႇပူႇၸၼ်ႁဝ်းၶႃႈဢႃႈ။ ဢိူဝ်ႈ လီဢႃႈ မုၼ်ၸဝ်ႈယူႇလီယူႇႁိုဝ်။ ၵဝ်ၵေႃႈဝူင်ႈဝၢင်းၼႆႉ ဢမ်ႇတၼ်းလႆႈထိုင်တီႈဝတ်ႉတႄႉဢေႃႈႁေး။ ၵူဝ်မၢင်ႉၶဝ်ႈၸႂ်လူၵႂၢမ်းလူလီၵႂႃႇၼႆၼႆ လၢၼ်သၢင်ႇဝႃႈ။ လႆႈယူႇၸမ်မုၼ်ၸဝ်ႈၵတ်ႉၶႅၼ်ႇၼႃႇ ၽၢႆႇႁဝ်းဢမ်ႇတဵမ်ထူၼ်ႈၵေႃႈ ပႆႇပဵၼ်။ ၵွပ်ႈၼႆဢႃႈ သမ်ႉပေႃးလႆႈႁဵၼ်းလိၵ်ႈႁဵၼ်းလၢႆးဝႆႉယူႇတႃႇသေႇၼႃႇၼႆ။ မုၼ်ၸဝ်ႈၶႅၼ်ႇၼင်ႇႁိုဝ် ပူႇၸၼ်။ ဢိူဝ်ႈ မုၼ်ၸဝ်ႈၼႆႉ ပူတ်းႁူဝ်ၶိုၼ်ႈၵၢၼ်ႇၶိုၼ်ႈယွင်ႈ ၸႂ်မၼ်းလဵၵ်ႉလူင်မေႃး တၢင်းၵျၢင်ႉတၢင်းၵမ်ၵေႃႈ တဵမ်ထူၼ်ႈ လွင်ႈႁေႃးလွင်ႈသင်ႇသွၼ်ၵေႃႈ ၶႅၼ်ႇဝႃႈၶႅၼ်ႇ သမ်ႉပေႃးဢမ်ႇမီးတီႈၼႆႈသေဢိတ်း။ လွင်ႈတူၺ်းထိုင်လုၵ်ႈၼွင်ႉ ၵူၼ်းဝၢၼ်ႈၵူၼ်းသူၼ်ၵေႃႈ ဢႃႈ ဢမ်ႇလူဝ်ႇဝႃႈဢႃႈ။ မီးပူႇၸၼ်လႄႈဝႃႈၵႂႃႇ လွင်ႈမုၼ်ၸဝ်ႈလီ မုၼ်ၸဝ်ႈတႄႉ လၢတ်ႈလွင်ႈပူႇၸၼ် ပိူၼ်ႈၵိုဝ်းမိုဝ်းယဝ်ႉ။ ဝႃႈႁိုဝ်ၵေႃႈ။ ဢူဝ်း မုၼ်ၸဝ်ႈဝႃႈ ပူႇၸၼ်ၼႆႉ ၵမ်းၵမ်းၵႆႉမႅၼ်ႈႁႅၼ်ႇ ၽၢႆႇၼႃႈၽၢႆႇတႃပိူၼ်ႈၼၼ်ႉဝႃႈ။ မႅၼ်ႈႁႅၼ်ႇၸိူင်ႉႁိုဝ် ၵဝ်တႄႉၵၼ်ယွင်ႈလွင်ႈမၼ်းလီတႄႉၼႆၼႃႇ။ မုၼ်ၸဝ်ႈဝႃႈ မိူဝ်ႈၽွင်းဢွၼ်လူဢွၼ်တၢၼ်း ၸင်ႇဝႃႈ ပူႇၸၼ်ၵဝ်ႇယဝ်ႉၼႆၼၼ်ႉႁိုဝ်။ ၼင်ႇၼႆၵေႃႈဝႃႈၼႄႇ။ ၵွင်းၵဝ်ႇၼႆႉၼႃႇ ပေႃးဢမ်ႇသုတ်းလီၵိုတ်း။ မုၼ်ၸဝ်ႈဝႃႈ မိူဝ်ႈၽွင်းဢွၼ်လူဢွၼ်တၢၼ်း ၸင်ႇဝႃႈ ပူႇၸၼ်ၵဝ်ႇယဝ်ႉၼႆၼၼ်ႉႁိုဝ်။ ၼင်ႇၼႆၵေႃႈဝႃႈႁႃႉၼႄႇ။ ၵွင်းၵဝ်ႇၼႆႉၼႃႇ ပေႃးဢမ်ႇသုတ်းလီၵိုတ်း။ မုၼ်ၸဝ်ႈပႆႇဝႃႈ မၢင်ပွၵ်ႈ ပူႇၸၼ်ၵဝ်ႇယဝ်ႉၼႆႉ လိၵ်ႈႁူလိၵ်ႈတႃ ၵိုဝ်းႁူၵိုဝ်းတႃၼႆႉၵေႃႈ ဢမ်ႇတူၺ်း။ ၵူၺ်းၼႃႇ ၸႂ်ၸဝ်ႈၵဝ်ႇဝႃႈ ႁႂ်ႈႁေႃးလူင်ဝႆႉတိၵ်းတိၵ်းဝႃႈ ပုၼ်ႈတႃႇမုၼ်ၸဝ်ႈႁေႃး ပေႃးဢမ်ႇမီးဝႃႈ ပူႇၸၼ်ၶႂ်ႈႁူႉ။ မၼ်းဝႃႈတႄႉႁႃႉ။ ပေႃးဢမ်ႇဝႃႈတႄႉ ၶႃႈတေႁဵတ်းႁိုဝ် တီႈလႂ်မႃးမႄး။ ဢႃႈ ၵူၺ်းၵႃႈ ၸူးမႃးလဵဝ်ၼႆႉ သေၵေးလီၵွၼ်ႇၵႂႃႇ။ ႁႃႉ ယႃႇပေၼႆၸႂ်လွင်ႈလႄႈ ပူႇၸၼ်။ ၵူၼ်းၼုင်ႈၽိတ်းၵၼ်ႁိုဝ်လီမေႃႈ။ မၼ်းၵေႃႈၵႄႈလၢတ်ႈႁင်းၵဝ်ၼႃႇ ၼၢႆးမေႃႈ။ ၸၢင်ႈၵဝ်ဝူၼ်ႉယၢဝ်းယင်ဢႃႈ၊ ၵဝ်တေဝႃႈ သိဝ်ႇၸမ်ၶွၼ်ႈတွၵ်ႇၵမ်းလဵဝ်ဢႃႈ။ ဢႃႈ ၼႆတႄႉ ပူႇၸၼ်၊ ၵိုင်ႉၵၢင်ႉၵိၼ်ၸၢင်ႈၵႅၼ်ႇ ၵိုင်ႉၵၢင်ႉလႅၼ်ႈၸၢင်ႈလူမ်ႉၼႆႁိုဝ်လႃႇ။ သူၼ်ႉမႂ်ႇဢမ်ႇလႆႈတူဝ်သေ ဝူၼ်ႉယၢဝ်းယၢဝ်းၵွၼ်ႇလႄႈ။ ၸၢင်ႈၵဝ်ဝူၼ်ႉယၢဝ်းႁဵတ်းသင်၊ ၵဝ်တေတိုၼ်းၸိုၵ်းဢဝ်။ ၼႆႉ ပူႇၸၼ်၊ ၽိူဝ်ႇတႃႇတေႃးသတေငိုၼ်း တႃႇတၢင်းႁူႉသွၼ်ၵႄႇဢိူဝ်ႈ။ ၼႆႉလႃႇ မႂ်းဝႃႈ လၢတ်ႈတူၺ်းလူးဝႃႈ။ ၼႆႉ ပေႃးၽႅဝ်ဝၼ်းသိၼ်မႃး ၽွင်းမိူဝ်ႈဢွၼ်လူဢွၼ်တၢၼ်း ၼင်ႇၵႃႈၶိူဝ်းလၢတ်ႈ ၵဝ်ႇသေလၢတ်ႈၼႆႁႂ်ႈႁူႉႁဵဝ်ႈၼႃႇ။ ဢိူဝ်ႈ ၸႂ်ႈတႄႉမႃး။ ႁႃႉ မႃးၵႂႃႇၼႂ်းဝၢၼ်ႈ ထိုင်ႁိူၼ်းၽႂ်မႃးလႃႈလႃႈ ဢၢႆႈၸေႃႇ။ ဢေႃႈ ၶႃႈပႆတူၺ်းတၢင်းထိုင်ႁိူၼ်းပူႇၸၢၼ်ၵေႃႉလဵဝ်ၶႃႈၼႆႉ။ ဢိူဝ်ႈ ပူႇၸၢၼ်ၵေႃႈ ဢမ်ႇထိုင်မႃးတီႈၼႆႈ၊ ၸမ်ႁဝ်းၶႃႈမီးဝူင်ႈၼိုင်ႈယဝ်ႉၼႆႉ မၼ်းၵုမ်ႇႁဵတ်းသင်ၼေႃႈ။ ၸၢင်ႈဝႃႈႁဵတ်းသင်၊ မၼ်းၶႂ်ႈၸႃႉၸဝ်ႈမုၼ်ႁဝ်းၶႃႈဢႃႈ။ ၶႂ်ႈၸႃႉဢီႈသင်ၵေႃႈယဝ်ႉ။ ၵူၸၢၼ်ဝႃႈ ၸဝ်ႈမုၼ်ႁဝ်းၼႆႉ လွင်ႈတူၺ်းၵမ်ၵေႃႈ ဢမ်ႇၸွမ်းၽဵၼ်ႈၽဵၼ်ႈဝႃႈ။ ဢႃႈ မၼ်းႁၼ်ၵဝ်ႁဵတ်းသင်ဢႃႈ။ မၼ်းဝႃႈ ၸဝ်ႈႁဝ်းၼႆႉ ဝၢႆးဝၼ်းၵေႃႈ ၵႆႉလႆႈၵိၼ်ၸိပ်းၵိၼ်ၸွပ်းဝႃႈ။ သမ်ႉထႅင်ႈ လွင်ႈႁေႃးတြႃးၵေႃႈ ပၼ်ႇတူင်ႇပၼ်ႇဢၢဝ်ႈဝႆႉဝႃႈ။ မၢင်ပွၵ်ႈ ႁေႃးၼင်ႇၵႃႈၶႂ်ႈႁေႃး ၵူၼ်းထွမ်ႇပေႃးသုတ်းၼွၼ်းၵေႃႈ ဢမ်ႇဝၢင်းဝႃႈ။ ဢႃႈ မၼ်းဝႃႈတႄႉႁႃႉဢၢႆႈ။ ဝႃႈတႄႉၶႃႈဢေႃႈ။ မၢင်ပွၵ်ႈ ႁဵတ်းဝႃႈ ၸဝ်ႈႁေႃးတြႃး လၢတ်ႈၶိတ်ႉလၢတ်ႈပၢႆၶႃႈဝႃႈ။ ဢႃႈ ၼၼ်ႉၼၼ်ႉၵေႃႈ ပီႈသႅၼ်လၢတ်ႈၼႄႇ။ ၵဝ်တႃႉတူၺ်းထိုင်လုၵ်ႈၼွင်ႉမၼ်း မၼ်းသမ်ႉပေႃးဢမ်ႇတူၺ်းတူဝ်ၼႃႈၵဝ်သေဢိတ်း။ ပွႆႇမၼ်းမႃးၵွၼ်ႇၵႂႃႈ၊ ၶႃသူမ်မၼ်း ၸႂ်ႉၸႃႉၼႆသူ။ ဢၢႆႈၸွၵ်ႇ ၶေႃႈထၢမ်ၵဝ်ၼႆႉ မႂ်းပႆႇတွပ်ႇၵွၼ်ႇၼေႃႈ။ ႁိုဝ်လႆႈၶႃႈလႃႇၸဝ်ႈၵေႃႈ၊ ႁိုဝ်လႆႈၸင်ႇပဵၼ်ပွႆးၼႆႁိုဝ်လႃႇ။ ၵေႃႈလႆႈဝႆႉဝႃႈ မီးဝူတ်ႈၵေႃႈ မီးၸၵ်းၵၼ်မၼ်းၵူၺ်းၵႂႃႇ၊ ဝူတ်ႈၵေႃႈ ဢမ်ႇပဵၼ်ၼႃႇထၢၼ်ႇၼၼ်ႉသေ။ ၼႆႉတႄႉ ဝူတ်ႈၼႃဝူတ်ႈမၢင် ၶႃႈပႆႇၸၢင်ႈလၢတ်ႈၶႃႈ။ ၸွမ်းၼင်ႇလွင်ႈမေႃလွင်ႈၼၢင်း ႁဵတ်းၸၢင်ႈလႆႈၶႃႈလႃႈ။ ဝႃႈတႄႉဢၢႆႈဢိူၺ်း၊ ၸဵမ်မိူဝ်ႈမႂ်းဢဝ်မၢၵ်ႇမႃးလူႇၵႂႃႇၼၼ်ႉ မႂ်းဝႃႈမႂ်းတေတွပ်ႇၶေႃႈတွပ်ႇၶဝ် ၼႂ်း 2-3 ဝၼ်းၼႆ၊ တေႃႇၶၢၼ်ႉမိူဝ်ႈၼႆႉ မႂ်းဢမ်ႇတၵ်ႉသင်၊ တီႈပွင်ႇမၼ်းၼႆႉ ယဝ်ႉယဝ်ႉ ဢမ်ႇၸႂ်ႈႁႃႉ။ တႄႉတႄႉ လွင်ႈယဝ်ႉတူဝ်ႈၼၼ်ႉ မီးတီႈလွင်ႈႁတ်းၸႂ်ၵူၺ်းၼႃႇ။ ႁႂ်ႈလူၺ်ႈလႄႈ ပူႇၸၢၼ်း တေဢမ်ႇၼႅတ်ႈၼႆၼႃႇ။ ၼႅတ်ႈၶႃႈ လူဝ်ႇၸဵဝ်းၸဵဝ်းမိူဝ်းၼၼ်ႉၼႃႇ။ ပေႃးၼၼ်ၵေႃႈ ယႃႇပေဢဝ်ယဝ်ႉသေဢဝ်။ ဢမ်ႇၸႂ်ႈၶႃႈလႃႈ၊ တြႃးၸွမ်မုၼ်ပၼ်သူ ၶႃႈပဵၼ်မႃးႁေႃးၶႃႈသေ။ ပေႃးၼၼ်ၵေႃႈ ဢွၼ်ၵၼ်လူႇလႄႈ။ ႁေႃး တေၶႃႈႁွတ်ႈထိုင်မႃး မိူဝ်ႈတၼ်းဝၼ်းၼႆႉ ႁဝ်းၶႃႈ တၵႃႇတင်းလၢႆ မီးတဵမ်တႃႇၼ ၶူဝ်းလူႇၵူႈပိူင် ၶိုင်ပွင်ယဝ်ႉလႄႈ ၸင်ႇလႆႈယုၵ်ႉဢဝ်ပၢၼ်ႉမဝ်ႇ ယေႃးသွပ်ႇၶူဝ်းဝႆႈ ႁႂ်ႈလႆႈလူႇၵၢပ်ႈဢၢပ်ႈတၢၼ်း ထိုင်တီႈၸဝ်ႈႁဝ်း ယိူင်းဢၢၼ်းပိူင်လႂ် ႁႂ်ႈပေႃးပဵင်းၸႂ်ပဵင်းၶေႃး။ သင်ဝႃႈဢမ်ႇပေႃးလႃးလႃး ယိူင်းပႃးဢၼ်ၶၢႆၼမ်ႉလႆတႂ်ႈ ၽိူင်းၸႂ်ၵိူင်းၸႂ်ဝႆႈ ယၢမ်းၼႆႉ ၸဵမ်ၶုၼ်လေႃးၼၢင်း ၸွႆႈထႅမ်ၵႄးလၢင်း တႃႇသိမ်းႁွမ်ၵႂႃႇၼႃႈ ဝႃႈယဝ်ႉ ယိုတ်ႈၵိုတ်းဝႆႉၵႃႈၼႆႉ ၵမ်းၼိုင်ႈၵွၼ်ႇယဝ်ႉ သူၺ်ႇသူၼေႃႈ။ လီယဝ်ႉ တၵႃႇတင်းလၢႆ ၸိူဝ်းဢၼ်ၶိုၼ်ႈႁွတ်ႈထိုင်မႃး ဝိႁၢၼ်ၵၢၼ်ၵျွင်း မွင်းငိၼ်းလိၼ်းထမ်း လီဢၢမ်းၸႂ်ၵၼ် ပူႇၸႃႇလထၢၼ်ၶိူဝ်းႁဝ်း တေႃႇမၼ်းယင်းၵဝ်း ယွၼ်းယဵမ်ႈငိုၼ်းတွင်း ႁဝ်းၸိုင်တႆးမွင်း ပႆႇမႃးပၼ်သူင်ႇႁႂ်ႈ ၸႂ်ႈဢမ်ႇၸႂ်ႈ မႂ်းလူဝ်ႇတႅၼ်းလီၵဝ်ၸဝ်ႈ။ ငိုၼ်းၵႃႈၶၢႆၶဝ်ႈ ၵူၼ်းထဝ်ႈပေႃးလူဝ်ႇတၢႆထႃႈ ၵဝ်တေဝၢၵ်ႈၵူၺ်ႇၵူႉသူဝ်ႇ လူႇတူဝ်ႁၢင်ႈမႂ်း ႁႂ်ႈမႂ်းၵႂႃႇပဵၼ်ၶႃႈၵဝ်ၸဝ်ႈ မိူဝ်းၼႃႈလူၺ်ႈတႃႉ။ တြႃးၸဝ်ႈဝႃႈၵႃႈလႂ်ၼႆႉ။ သင်ဝႃႈႁိုဝ် ပေႃးၼႆ ဢၼ်ၸႂ်ႈတႄႉမၼ်းၼၼ်ႉလႄႈ တွင်ႈဝူၼ်ႉဢဝ်မၼ်းတေလႆႈၶၢမ်ႇၼၼ်ႉၼႃႇ။ ၸဝ်ႈသမ်ႉတေႃႇလူဝ်ႇတႄႉၼေႃႈ။ တူၺ်းၸဝ်ႈ ၸဝ်ႈၵဝ်ႇၵႆႉလဵဝ် ၶူဝ်းၵျွင်းယိုၼ်ႈပၼ်ပီႈၼွင်ႉ သိုဝ်ႉၶၢႆၵၼ်ၼၼ်ႉသမ်ႉၼႆ။ ၶၢႆၵေႃႈပဵၼ်တႃႇၽႂ် တႃႇၶိုၼ်းသႂ်ႇၼႂ်းဝတ်ႉဝႃး ၽႃႇသိူဝ်ႇႁဝ်းၼၼ်ႉၵေႃႈႁိုဝ် ၵေႃႈၸၢင်ႈဢဝ်ဝႃႈတင်းလၢႆ။ မိူၼ်ၵၼ်ၼႃႇႁႃႉ ၵူႈမိူဝ်ႈၵႅၼ်ႇတႅၼ်းမႃးသႃႇၼႆႉၼႃႇ ပေႃးတေၵုမ်ႇၼႄၵၼ်ၸိူင်ႉၼႆ တေပေႃးၵေႃႈ ၵူၼ်းတင်းၼမ် မၼ်းၸၢင်ႈမႃးႁူႉၸွမ်းႁၼ်ၸွမ်းဢႃႈ။ ၵေႃႈတေယွၼ်းပေႃးမၼ်းလႄႈ တမ်းမႃးၽိူၼ်မွၵ်ႇၵမ်းလဵဝ်ဢႃႈ။ ၸႂ်ႈဝႃႈလႄႈ ၵူၼ်းၶႃႈႁၵ်ႉၵႂႃႇၵေႃႈ ၵူၼ်းၶႃႈႁၢၼ်လီမႃးၵႂႃႇ ၸၢင်ႈဢမ်ႇမႆႈၸႂ်သင်။ ၸႂ်ႈတႄႉၼေႃႈ လၢႆးၶိုင်ၼႆႉ မၼ်းတူၺ်းသီႇတူၺ်းႁၢမ်ႈ တူၺ်းၼႃႈတူၺ်းလင်လူင်မူတ်း။ ပူႇၸၢၼ်ၼႆႉ မၼ်းႁၼ်ၶီႈတႃပိူၼ်ႈဝႆႉ ၶီႈတႃမၼ်းၼႆႉ မၼ်းႁၼ်။ ႁိူဝ်ႉ သူပေႃးတၼ်းမႃးလႃႇ၊ ဢမ်ႇပႆႇတၼ်းယူႇယဝ်ႉယဝ်ႉ။ ယွမ်းယွမ်းႁူႉ ႁႃးမိူၼ်ၸဝ်ႈၽိတ်းၵၼ်မႃးၼႃႇ။ ႁႃး။ မုၼ်ၸဝ်ႈၽိတ်းသူ ၽိတ်းၵွပ်ႈသင်။ ဢိူဝ်ႈ ၽိတ်းၵွပ်ႈယွၼ်ႉၼႆၼႃႇ ၵၢင်ပိူၼ်ႈၼၼ်ႉၼႃႇ။ မၼ်းၸမ်ပေႉၶႅမ်ႉၶႃႈဢိူဝ်ႈ ၸွင်ႇမၼ်းမီးမိုဝ်းၼိဝ်ႉ ပႂ်ႉၵိၼ်ပိူၼ်ႈၵေႃႈလႃႈ။ ပၢႆမႃးထီႇတႂ်ႈထီႇၼိူဝ်သေၵွၼ်ႇ သမ်ႉပေႃးဢမ်ႇဝူၼ်ႉလွင်ႈပိူၼ်ႈၸွႆႈထႅမ်မၼ်းယဝ်ႉ။ မုၼ်ၸဝ်ႈၵေႃႈ ၵၼ်ယွင်ႈဢႃႈမၼ်း တူၺ်းၵႂႃႇၸႃႉ မဵဝ်းမၢၵ်ႇၶီႈၵႃႈလူင်။ ဝႃႈၸႂ်မၼ်းၵူႈၵေႃႉ မၼ်းပဵၼ်ၵူၼ်းႁဝ်းၼွင်ႉမေႃး ၼင်ႇၵႂၢမ်းသိုပ်ႇပိူင်ပႃႇရမီႇ ၵေႃႈၶၼ်တီႈၶႅၼ်းတွၼ်းၼႆၼႃႇ။ ၵဝ်ၼႆႉပဵၼ်မူႇၸဝ်ႈမူႇတၢင်းဢႃႈ ၵေႃႈလူဝ်ႇယိၼ်းဢိူဝ်ႈ တေႃးသဢမ်ႇပၼ်လီ ဢဝ်တူၵ်းၶီၵႂႃႇတႂ်ႈၼႆၼႃႇ။ ၵေႃႈလူဝ်ႇၵႂႃႇဝၢၼ်ႈမၼ်း ႁႂ်ႈမၼ်းၵေႃႈပွင်ႇၸႂ်သေၵွၼ်ႇဝႃႈ။ ၵႃႈပူၼ်ႉမႃး မုၼ်ၸဝ်ႈၼႆႉ မၼ်းလီဝႃႈလီ တေႃႇၵႂႃႇမႃးတႄႉမေႃႈ။ ၵဝ်ၵႂႃႇၽိတ်းမုၼ်ၸဝ်ႈၼႆႉ ၸေႃႇတႄႉဢိူဝ်ႈ။ ပဵၼ်ႁိုဝ်ၵေႃႈယဝ်ႉဢေႈ။ ၵဝ်တေၶိုၼ်းၵႂႃႇၶုပ်းၵႂၢမ်းယွၼ်းတူဝ်ၵၼ်ႇတေႃးၸဝ်ႈမုၼ်ၼႆႉၵွၼ်ႇၵႂႃႇ။ ႁိူၺ်း သူလႆႈၵႂႃႇလႂ်ၼၼ်ႉ။ ၵႂႃႇတီႈမုၼ်ၸဝ်ႈဢိူဝ်ႈ။ ဢိူဝ်ႈ ၵႂႃႇလႄႈ။ ၵႂႃႇမႃး ၵူႈတၢင်းၼႆႉဝႃႈ။ ဢေႃႈ မၼ်းၶိုၼ်းဢွၵ်ႇၵႂႃႇထူပ်းၸဝ်ႈမုၼ်ၼၼ်ႉၼႆၶႃႈႁိုဝ်။ ၸဝ်ႈမုၼ်ထူပ်းမၼ်းၶႃႈႁႃႉ။ ဢမ်ႇထူပ်းမႃး။ ၶႄႇမႃးတူၺ်းလူး ၵႂႃႇၼိုင်ႈၸူးတၢင်းၼၼ်ႉယဝ်ႉ။ ဢမ်ႇပဵၼ်သင်လႄႈ။ ပေႃးမၼ်းၶိုၼ်းမႃးလၢတ်ႈၼႄမၼ်းႁႄ လွင်ႈဝႃႈၵဝ်မႃးႁႃမၼ်းၼႆၼႃႇ။ ဢေႃႈ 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 လီလႃႈၶႃႈလႄႈ။ ၸွင်ႇမုၼ်ၸဝ်ႈလႃႇ။ ၵႂႃႇၼႂ်းဝၢၼ်ႈဢိူဝ်ႈ။ ၵႂႃႇႁႅင်းၼႂ်းဝၢၼ်ႈ။ မႃးၵႆႉတႄႉ ထူၺ်ႈၸႂ်လူင်မေႃႈ ၽိုဝ်ႉၽိုဝ်ႉႁေ လူင်းၵျွင်းၵႂႃႇၼႃႇ။ ထၢင်ႇထႅင်ႈ တေၵႂႃႇႁိူၼ်းပူႇၸႃႇၼႃႇၵႂႃႇ။ မၼ်းသင်ႇသင်ၵႂႃႇ။ မၼ်းသင်ႇႁၢင်ႈ ႁၢင်ႈတေႃးသႃႉငႄႈ လိူဝ်ပိူင်ၼႅၼ်ႈ ပၢင်ၶူၼ်ႉယၢဝ်းႁေၵႂႃႇၼေႃႈ။ တႃႇပူႇၸၢၼ်ၶိုၼ်းမိူဝ်းလႃႈ ပွင်ၶိုၼ်းၽဵဝ်မႃး ၵမ်ႈမွၼ်းၵၼ်မႃးၽိတ်းၵၼ်ၼႂ်းဝၼ်းၼႆႉ မၼ်းလီ။ ဢဝ် မုၼ်ၸဝ်ႈၼႆႉၼေႃႈ မၼ်းၸူးလႃးလႃးၼႆႉ လီၵေႃႈၼၼ်ႉ ထၢင်ႇမၼ်းၵိုဝ်းဝႆႉဢိူဝ်ႈ။ ဢၼ်ဢွၼ်ႇမီးယၢမ်း ဢုတ်ႉတႅၵ်ႇၶူမ်ၵႃႈႁိုဝ်ၼႃႇ မၼ်းႁူႉလွင်ႈၵဝ်ၵႂႃႇ။ ဢိူဝ်ႈ ဢၼ်ၵေႃႉဢၼ်ပူႇၵျေႇဢိူဝ်ႈ တၢင်ႇထူဝ်းယဝ်ႉဢေႈ။ မီးလွင်ႈသင်ၶႃႈလႃႇ။ ၼႄႈ မိူဝ်ႈၵႆႈၼႆႉၸဝ်ႈ ႁဝ်းပူႇၸၢၼ်လႆႈမေႃးမႄးၵၼ်ဢိတ်းၼိုင်ႈဢိူဝ်ႈ။ ၶႃႈၵေႃႈလၵ်းဝႃႈၼႃႇ ၽိူဝ်ႇၶႃႈၵႂႃႇတီႈဝတ်ႉ သမ်ႉဢမ်ႇမီးၽႂ်ဢႃႈ။ မၼ်းပဵၼ်သင်ၼႆ တိုၵ်ႉဢၢင်ႈထၢမ်ၸဝ်ႈမုၼ်ႁဝ်းယူႇၶႃႈၼႃႇ။ ဢိူဝ်ႈ ၸႂ်ႈလွင်ႈယႂ်ႇၼင်ႇၵဝ်ႇ မၢင်ပွၵ်ႈၵေႃႈ ၸၢင်ႈၽိတ်းၸၢင်ႈၽႅၵ်ႇယူႇဢိူဝ်ႈ။ ဢၢင်ႈၵႂႃႇၵႄႈလိတ်ႈသပ်းလႅင်းၵၼ် ႁႂ်ႈပေႃးပွင်ႇၸႂ်ၼႄၵၼ်ၼႆၵႂႃႇ။ တၼ်းလႆႈထူပ်းတူဝ်မၼ်း။ တေၶႂ်ႈသပ်းလႅင်းၼင်ႇႁိုဝ်ၶႃႈ။ ဢိူဝ်ႈ ဢၼ်ပဵၼ်ၵေႃႈ သမ်ႉပေႃးပဵၼ်ယဝ်ႉ ယႃႇပေဝႆႉၸႂ်ၼင်ႇႁိုဝ်ၼႆၵႂႃႇ။ ဢဝ်တူဝ်ႁဝ်းဝႃႈ သမ်ႉပဵၼ်မုၼ်ၸဝ်ႈ ႁႂ်ႈၽိတ်းၵေႃႈယဝ်ႉ လူဝ်ႇၶိုၼ်းလီၵူၺ်းၼႃႇ။ ပေႃးပူႇၵျေႇႁၼ်မၼ်း ၶႂ်ႈႁႂ်ႈပူႇၵျေႇႁဝ်း တၢင်တူဝ်ၵဝ်ၸဝ်ႈသေ ပွင်ႇလႅင်းပၼ်မၼ်းဢိတ်းၼိုင်ႈ ႁႂ်ႈပေႃးပွင်ႇၸႂ် ႁၢၼ်ႉၸႂ်ၵႂႃႇၼႆဢိူဝ်ႈ ပူႇၵျေႇ။ လႆႈၶႃႈၵႂႃႇ ၸဝ်ႈမုၼ်ႁဝ်း ယႃႇပေမႆႈၸႂ်ၶႃႈ။ ဢိူဝ်ႈ ဢၼ်ႁဝ်းပဵၼ်မုၼ်ၸဝ်ႈ တေၵႂႃႇဝၼ်းတၵႃႇ ဢၼ်ဝႃႈၼၼ်ႉ မၢင်ပွၵ်ႈမၼ်းမႅၼ်ႈသေတႃႉ ၵူၺ်းၼႃႇ ၶႂ်ႈၸူးလွင်ႈလီလႄႈ ၸင်ႇလႆႈၽိုင်ႈပူႇၵျေႇႁဝ်း လၢတ်ႈပၼ်ဢိတ်းၼိုင်ႈၼႆဢိူဝ်ႈ။ လီၶႃႈ လီၶႃႈ။ ဢႃးလူဝ်း သူၶႂ်ႈႁူႉ မုၼ်ၸဝ်ႈပႃးၶွၼ်ႉယၢဝ်းလူင်သေ မႃးႁႃသူတီႈႁိူၼ်းၼႆႉဢိူဝ်ႈ မိူဝ်ႈၵႆႈ။ ဢိူဝ်ႈ ၸႂ်ႈတီႈႁႃႉၼႄႇ။ မုၼ်ၸဝ်ႈၼႆႉၼေႃႈ ၵေႃႈႁဝ်းတီႈဝၢၼ်ႈမႃး ၵေႃႈပေႃးငိၼ်းမႃးယဝ်ႉ။ လွင်ႈဝႃႈမၼ်းဢဝ်ၶွၼ်ႉယၢဝ်းသေ မိူဝ်းႁႃၵေႃႈတီႈႁိူၼ်းၼႆႉ မၼ်းၸူးတီႈႁႃႉၼႄႇ။ ၵွပ်ႈၸူးၼၼ်ႉယဝ်ႉ မိူဝ်ႈၵႆႈမၼ်းၵႂႃႇတိူင်ႇပူႇၵျေႇယူႇတီႈၵၢင်တၢင်းၼၼ်ႉၼႃႇ။ တိူင်ႇလႄႈ မီးမၼ်းၵူၺ်းႁႃႉ မေႃတိူင်ႇ။ ၵဝ်ၵေႃႈမီးသူပ်းမေႃတိူင်ႇယူႇၵႂႃႇ။ ၵႂႃႇလႄႈ ၵႂႃႇတိူင်ႇၽႅဝ်ပူႇၵႄႇလႄႈ ၵမ်းထွမ်ႇၵႂၢမ်းၽၢႆႇလဵဝ်သေ ပတ်ႉဢဝ်သုမ်းဢိူဝ်ႈ။ တႄႉဢိူဝ်ႈ ၵမ်းပူႇၵႄႇ ယိၼ်းၵႂၢမ်းမုမ်ႇ ယိၼ်းၵႂၢမ်းၽၢၼ်း လမ်းလမ်းတႃႇဝႄႈ ၼမ်ၶႆႈဢေႃႈ။ ဢိူဝ်ႈ ၵႂႃႇလႄႈ ၵႂႃႇဝႆးဝႆးလႄႈ။ ပူႇၸၢၼ်မႃးၵေႃႈ သႃႇႁႄႉ မႃးထၢမ်ႁႃၸဝ်ႈမုၼ်ႁဝ်းထႅင်ႈၵွၼ်ႇၶႃႈ မိူဝ်ႈၵႆႈ။ ပူႇၸၢၼ်ၼႆႉ တေပဵၼ်တႃႇၼႆႉႁႄႉ။ ၵေႃႈၽႅဝ်ၶိုၼ်းမၼ်းမႃး မီးမၼ်းၵေႃႈဝႃႈၼႆယဝ်ႉ။ မၼ်းဢၼ်တီႈတေႃႇၵဝ်တႄႉၶႃႈၼႄႇ။ ၵေႃႈယဝ်ႉလႄႈၸဝ်ႈ ၵႂၢမ်းပိူၼ်ႈဝႃႈယင်းမီး ပေႃးယဝ်ႉႁႂ်ႈသိုပ်ႇပေႃးပေႃးႁႂ်ႈတႅမ်ႈၼႆၼႃႇ။ မၼ်းၶႂ်ႈလီၵေႃႈ ၵႂႃႇႁႅင်းလီ၊ မၼ်းၶႂ်ႈၸႃႉၵေႃႈ ၵႂႃႇႁႅင်းၸႃႉၶႃႈလႄႈ။ ပူႇၵႄႇ ပူႇၵႄႇမီးယူႇၶႃႈ။ ဢမ်ႇမီး မၼ်းၵႂႃႇဝတ်ႉမုၼ်ၸဝ်ႈ တမ်ႈပႆႇမႃး။ ဢိူဝ်ႈ ၵဝ်ၶႂ်ႈဝတ်ႉမုၼ်ၸဝ်ႈၼႆ ၵဝ်မႃးႁႃပူႇၵႄႇၼႆ။ ၸၢင်ႈၶႂ်ႈဝတ်ႉမုၼ်ၸဝ်ႈ ဢမ်ႇၵႂႃႇႁႃမုၼ်ၸဝ်ႈ သမ်ႉမႃးႁႃပူႇၵႄႇႁဵတ်းသင်လႃႇ။ ဢိူဝ်ႈ ၼႆယဝ်ႉ။ မိူဝ်ႈၼႂ်ၵႆႈ ႁႃမုၼ်ၸဝ်ႈ သူပ်းၼမ်ၵႂၢမ်းၼမ်ၵၼ် ဢိတ်းဢွၼ်ႇဢီႈၵူၺ်း လွင်ႈၼႆႉ မၼ်းၸူးလႃးလႃး ပႆဢဝ်တၢင်းၶွၼ်ႉယၢဝ်း လွင်ႈဢၼ်မိူဝ်းႁႃၵဝ်တီႈႁိူၼ်းသေဢမ်ႇၵႃး ပႆလွမ်တိူင်ႇပူႇၵႄႇဝႆႉသေၵွၼ်ႇၼႆမိူဝ်ႈ။ ဢမ်ႇတိူင်ႇၶႃႈသေ မုၼ်ၸဝ်ႈတမ်ႈမႃးတီႈၼႆႈ။ မႃးတိူင်ႇတီႈႁိူၼ်းၼႃႇ မၼ်းလၵ်ႉလွမ်ၵႂႃႇသွပ်ႇသႅပ်ႇတိူင်ႇပူႇၵႄႇဝႆႉတၢင်ႇတီႈဝႃႈ။ ၵမ်းယူႇၶႄႇပူႇၵႄႇ ႁႂ်ႈထွမ်ႇၵႂၢမ်းမုၼ်ၸဝ်ႈၽၢႆႇလဵဝ်ၵေႃႈ ပဵၼ်ၼၼ် မၼ်းၶိုၵ်ႉႁိုဝ်။ ဢမ်ႇပေႉပဵၼ်ထၢၼ်ႇၼၼ်ႉသေ ပူႇၵႄႇဝူၼ်ႉၵႂၢင်ႈၵႃႈႁိုဝ် ဢၼ်ဝႃႈၼၼ်ႉ ပူႇၸၼ်ဢမ်ႇႁူႉယူႇႁိုဝ်လႃႇ။ တူဝ်တီႈၸၢင်ႈလၢတ်ႈမေႃး တေႃႇၸၢင်ႈသေ တေယင်းၸၢင်ႈပလၢတ်ႈၼင်ႇလႄႈ။ ဢိူဝ်ႈ ပူႇၸၼ်ယႃႇမႆႈၸႂ်လွင်ႈၼႆႉ ပေႃးလုင်းၵႄႇမႃးၵမ်း ၶႃႈတေလၢတ်ႈပၼ်ႁႂ်ႈမၼ်းမႅၼ်ႈတင်းသွင်ၽၢႆႇၵႂႃႇ။ ဢိူဝ်ႈ လီဢဝ် မၼ်းၵေႃႈၵႂႃႇၼႃႇ။ ဢေႃႈ ဢေႃႈ။ လွင်ႈၼႆႉ ၸဝ်ႈမုၼ်ႁဝ်း ၶႂ်ႈၼႄပူႇၵႄႇယဝ်ႉၶႃႈႁိုဝ်။ ဢိူဝ်ႈ ၶႂ်ႈယဝ်ႉဝႃႈ ဢဝ်ၵၢင်ၸႂ်ၵေႃႈဝႃႈတႄႉ ၵေႃႈဢၼ်ၶႂ်ႈႁႂ်ႈမၼ်းၶိုၼ်းလီလႄႈ ၵေႃႈၸင်ႇပိုင်ႈပူႇၵႄႇ ၵႄႇလီပၼ်ႁႂ်ႈပေႃးလီၼႆဢိူဝ်ႈ။ ၸင်ႇဝႃႈတႄႉဢေႈ ၼႆႉၵေႃႈၶိုၵ်ႉၵေႃႈၶိုၵ်ႉဢႃႈ။ မုၼ်ၸဝ်ႈပေႃးလႆႈၼွမ်းပူႇၸၢၼ်မေႃး မၼ်းမႅၼ်ႈဢဵၼ်ႁေလႃႈ။ ၵေႃႉဝွၼ်း ၵေႃႉဝွၼ်း ၵေႃႉဢမ်ႇယွမ်း သမ်ႉဢမ်ႇယွမ်း ပေႃးတေၵူမ်ႇပဵၼ်ၼႆတိၵ်းတိၵ်း မၼ်းမိူၼ်ၸဵပ်းမူမ်ႇၼွင် ဢမ်ႇတႅၵ်ႇဢမ်ႇယႅၵ်ႈသေ။ ၶႂ်ႈတႅၵ်ႇသေ ၸင်ႇဝႃႈၼႆ။ ဢမ်ႇၶႂ်ႈတႅၵ်ႇသင် ပေႃးထၢၼ်ႈဝႃႈၼၼ် မၼ်းသမ်ႉဢဝ်ၶွၼ်ႉယၢဝ်းလူင်ၵႂႃႇၸူးႁိူၼ်းပူႇၸၢၼ်ႁဵတ်းသင်။ မၼ်းဝႃႈၼၼ်ၵေႃႈဝႃႈယဝ်ႉၼႃႇ။ ယႃႇပေၸွမ်းၽၢႆႇလဵဝ်ၼႆ ႁဝ်းပေႃးဝႃႈယူႇ။ သူသမ်ႉယူႇၽၢႆႇမုၼ်ၸဝ်ႈ ဢၼ်လၢတ်ႈၵႂၢမ်းႁဵတ်းသင်ၼႆ လုင်းၵႄႇ။ ဢေႃႈ သူသမ်ႉႁဵတ်းသင်ၵႂႃႇယူႇၽၢႆႇပူႇၸၢၼ်သေ လၢတ်ႈၵႂၢမ်းလႃႇ။ သူၵိုဝ်းသင်မၼ်းၼႃႇ။ ၶိင်းၵႄႇ လၢတ်ႈၵႂၢမ်းတူၺ်းတူၺ်းႁေလၢတ်ႈၼႃႇ။ မီးသူၵူၺ်းဢိူဝ်ႈ ဝႃႈလွမ်လွမ်ထွမ်ႇၵႂၢမ်းမုၼ်ၸဝ်ႈ ႁေဝႃႈပဵၼ်ပူႇၵႄႇဝႃႈ ၸၢင်ႈယႃႇတူႇတင်ႈၶိုင်ႈ ပၢႆၶႂ်ႈမႃးထိူမ်ပိူၼ်ႈသေၵွၼ်ႇ။ ၼၼ်ႉၼႆႉ သူယႃႇပေမႃးလၢတ်ႈၶိတ်ႉလၢတ်ႈပၢႆႁဝ်းၼႃႇ။ ၼႂ်းမိူင်းၵူၼ်းၼႆႉ သူၵိုတ်းထၢင်ႇမီးသူၵေႃႉလဵဝ်ၵူၺ်းႁႃႉ။ ဢေႃႈ ဝႆႉဝႃႈသူမီးတီႈၵိူဝ်းဝႆႉဢိူဝ်ႈၼေႃႈ။ သႂ်ႇလႄႈ ပႅတ်ႈမႄႈလူင်သၢႆထူင်ၶၢတ်ႇဝႃႈ ပႅတ်ႈထဝ်ႈလႄႈ ပေႃးသူႁတ်း။ ယႃႇပေမႃးၶႂ်ႈၸိူဝ်းလႃႈ ၼၢႆးၼႆႉ။ မႂ်းထၢင်ႇဝႃႈ ၵဝ်ဢမ်ႇႁတ်းႁဵတ်းႁႃႉ။ ဢီႈသင်ဢႃႈ မႄႈယိင်းသင်ဢႃႈ သူၼႆႉ။ ၵေႃႉပဵၼ်ၽူႈလၢတ်ႈၵႂၢမ်း ပေႃးဢမ်ႇဢဝ်ၼႆ။ ဢၼ်ဢမ်ႇဢဝ်ၵႂၢမ်းၼၼ်ႉ ပဵၼ်သူဢိူဝ်ႈ။ ပိူၼ်ႈပေႃးဝႃႈယူႇ မုၼ်ၸဝ်ႈၸႂ်လမ် ပေႃးလႄႇမႅတ်ႇမႆႉ ႁႃႁႅမ်ထိုင်ႁိူၼ်းၼႆ တိုၵ်ႉမႃးၵႅတ်ႇၶႄၼႃႈမၼ်းဝႃႈ လီဝႃႈလီၼႆယူႇ။ ပေႃးမႂ်းတေဝႃႈၼၼ် ပူႇၸၢၼ်သမ်ႉ လီလႅၼ်ယဝ်ႉၼေႃႈ။ ၸွင်ႇမၼ်းသွင်ႇၵိၼ်မုၼ်ၸဝ်ႈႁိုဝ် ပၢႆၵႂႃႇလူးၽႅဝ်ၼိူဝ်ဝတ်ႉသေၵွၼ်ႇ မၼ်းယဵပ်ႇယမ်ႈပႃးငဝ်းၵႃႈႁိုဝ်ၼႆ။ ၼႆယဝ်ႉ ၶႆႇၵွင်ၼႃႈလဵဝ်ၵူၺ်းလႃႈသူ။ ပေႃးတေဝႃႈ ဢမ်ႇဢဝ်ၵႂၢမ်းၵၼ် ၸၢင်ႈလူဝ်ႇယူႇၸွမ်းၵၼ်ႁဵတ်းသင်ဢႃႈ။ ဢိူဝ်ႈ ၵဝ်ၶႂ်ႈဝႃႈၼႆယဝ်ႉ။ ဢိူဝ်ႈ ၼၼ်ႉၵေႃႈ ၵဝ်ၶႂ်ႈၵႂႃႇတၢင်းလႂ်ၵႂႃႇလႄႈ။ မႃးလႄႈၸဝ်ႈဢိူၺ်း ပူႇၵႄႇတေဢဝ်ၵဝ်တၢႆယဝ်ႉ။ မႃးလႄႈၸဝ်ႈဢိူၺ်း။ ႁဵတ်းသင်ဢႃႈ လုင်းၵႄႇ ပဵၼ်သင်ဢႃႈ။ ၵွပ်ႈပိူဝ်ႈမုၼ်ၸဝ်ႈၼႆႉ မၼ်းမႃးဢဝ်ၵၢၼ်ယူးလူင်ၼၢၵ်ႈပၼ်ၵဝ် သမ်ႉပေႃးၸဵပ်းတူဝ်ၸဵပ်းၶိင်းၵႂႃႇမူတ်း ၵဝ်ပဵၼ်ၸူး။ ႁဵတ်းသင်ဢႃႈ လုင်းၵႄႇ ၼၢႆးၵႄႇ သမ်ႉပေႃးလႆႈၽိတ်းၵေႃႈ မုၼ်ၸဝ်ႈ။ ၵဝ်ဢမ်ႇၶႂ်ႈလၢတ်ႈၼႃႈ။ ၵႂႃႇ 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 ၵႂႃႇႁင်းမုၼ်ၸဝ်ႈမႃး ပီႈသၢင်ႇတွင်း။ ဢေႃႈ။ သင်ႇထုၵ်ႇႁႃႉ ပူႇၸၢၼ်ၼႃႇ မႃးၵွၼ်ႇၼိုင်ႈ။ သင်ႇထုၵ်ႇ ၸၢင်ႈထုၵ်ႇသင်ဢႃႈ တေႃႇမုၼ်ၸဝ်ႈယင်းထုၵ်ႇ ၵဝ်ယွၼ်းပေႃးၵၢၼ်ပူႇၸၢၼ်မိူဝ်ႈလဵဝ်ၼႆႉဢႃႈ။ ပေႃးလႄႈ ၵဝ်ၵေႃႈလူဝ်ႇယွၼ်းပေႃးၵၢၼ်ပူႇၵႄႇၵဝ်ၼႆႉၵွၼ်ႇၼႃႇၵဝ်။ ဢိူဝ်ႈ ပေႃးလႄႈ ၵဝ်ၵေႃႈတင်းၶိင်းၵႄႇပေႃးၵၼ်ၵမ်းၼႆႉယဝ်ႉ။ လဵဝ်ၼႃႇ ပေႃးၼႆ ၼင်ႇၼႃႇ ပေႃးၵူႈၵေႃႉၵေႃႈ ၵဝ်ၵေႃႈၸၢင်ႈၵႂႃႇလူဝ်ႇယူႇႁဵတ်းသင် ၵၢၼ်မုၼ်ၸဝ်ႈၼႆႉၵေႃႈ ၵဝ်ပေႃးမိူဝ်ႈလဵဝ်ၼႆႉသေ ဢွၵ်ႇဝၢၼ်ႈၵႂႃႇမိူဝ်ႈလဵဝ်ၼႆႉၵမ်းၼႆႉဢႃႈ။ ၶၢႆၶဝ်ႈမုၼ်းၶႃႈ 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 ၶၢႆၶဝ်ႈမုၼ်းၶႃႈ။ ပီႈၼၢင်း ပၼ်ၶႃႈ ၶဝ်ႈမုၼ်းပၢတ်ႇတူၺ်းၼိုင်ႈၶႃႈ။ ဢိူဝ်ႈ ၶဝ်ႈမုၼ်းပၢတ်ႇ ပေႃးဢမ်ႇမီးယဝ်ႉၼွင်ႉဢိူၺ်း၊ ၵိုတ်းၶဝ်ႈတူမ်ႈၵူၺ်ႈ ၶဝ်ႈတူမ်ႈလႅမ် ၶဝ်ႈလၢမ် ၸိူဝ်းၼႆႉၵူၺ်းဢႃႈ။ ပၼ်ၶႃႈ ၶဝ်ႈတူမ်ႈၵူၺ်ႈၶႃႈလႄႈ။ ၶၢႆၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶႃႈ။ ၶၢႆၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶႃႈ။ ၸဝ်ႈၶဝ်ႈမုၼ်း မႃးၼႆႉလူးဢႃႈ။ ဢူၺ်း ပီႈၸွင်ႇၶႃႈလႃႇၼႆႉ။ ၸႂ်ႈဢိူဝ်ႈ။ ပီႈၸွင်ႇလုၵ်ႉၵႃႈလႂ်မႃး။ ႁဝ်းလုၵ်ႉဝၢၼ်ႈၼႃးၵႅင်းမႃးဢိူဝ်ႈ။ မီးႁဝ်းၼႃႇ။ မီးဢိူဝ်ႈ ႁဝ်းၵေႃႈၶႂ်ႈမႃးယူႇတီႈဝၢၼ်ႈဝဵင်းၸမ်ၼႆႉဢေႃႈ။ ပီႈၼၢင်းၶႃႈ ၶႂ်ႈၵိၼ်ၶဝ်ႈမုၼ်းတူင်ႇဢိူဝ်ႈ ၸွင်ႇမီး။ ၶဝ်ႈမုၼ်းတူင်ႇၵေႃႈ ပေႃးသိုဝ်ႉမူတ်းဢႃႈဢိူဝ်ႈ။ မီးၶဝ်ႈမုၼ်းလၢမ်ဝႆႉၼႆႉ။ ၶႃႈ မႃးၶဝ်ႈမုၼ်းလၢမ်။ ပီႈၸွင်ႇဢေႃႈ ဝႃႈၼၼ် ႁဝ်းလုၵ်ႉဝၢၼ်ႈဝႃႈ။ ဢိူဝ်ႈ ဢဝ်ၶဝ်ႈတူမ်ႈလႅမ်ၼၼ်ႉလႄႈ ဝႃႈၼႆၵေႃႈ။ ဢေႃႈ။ ဝၢႆးသေမႂ်းပၢႆႈဢွၵ်ႇဝၢၼ်ႈပဵင်းသႃႇယဝ်ႉ ႁဝ်းမႄႈလုၵ်ႈၵေႃႈ ဢမ်ႇႁတ်းယူႇတီႈဝၢၼ်ႈၼၼ်ႉလႄႈ ၸင်ႇလႆႈၶၢႆႉမႃးတႄႇၵိၼ်ၼွၼ်းယူႇတီႈဝၢၼ်ႈပဵင်းသႃႇၼႆႉၼႃႇ။ မႂ်းသမ်ႉၵႂႃႇမီးယူႇတီႈဝၢၼ်ႈလႂ်ၵေႃႈ။ ၼႄႈ ၶႃႈၵႂႃႇမီးယူႇတီႈဝၢၼ်ႈၼႃးၵႅင်းၶႃႈၼႄႈ။ ၵႂႃႇယူႇယူႇၵိၼ်ၵိၼ် တီႈဝတ်ႉမုၼ်ၸဝ်ႈၼႃးၵႅင်းၶႃႈၼႃႇ။ ၶႂ်ႈၶူၼ်ၼႃႇ။ ဢိူဝ်ႈ ႁဵတ်းႁိုဝ်လႃႇ လႃႈလုင်း။ မုၼ်ၸဝ်ႈၼႃးၵႅင်း ၽိူဝ်ႇႁၼ်ၶႃႈ မၼ်းၵူဝ်ၶႃႈပဵၼ်လႄႈ ၼႅတ်ႈလၢတ်ႈလွင်ႈငရၢႆးႁႂ်ႈလွၵ်ႇၶဝ်ဢႃႈ။ ၶႃႈၸင်ႇဝႃႈ ပေႃးဢမ်ႇမီးဝူတ်ႈ မၼ်းလႆႈၶၢမ်ႇၼၢင်းၶႃႈပႅတ်ႈၼႆဢိူဝ်ႈ။ သမ်ႉမႅၼ်ႈႁိုဝ်လႃႇ။ ဢိူဝ်ႈ မုၼ်ၸဝ်ႈၵုမ်ႇထၢမ်လွင်ႈမီးဝူတ်ႈႁႃႉၼႆ ၵူဝ်ဝႃႈၼၼ်ၸိုင် မၼ်းတေဝႃႈ ပေႃးမၼ်းမီးဝူတ်ႈ ၶႃႈဢမ်ႇၸၢင်ႈပႅတ်ႈၼႆၵႂႃႇ။ ၶႃႈၵေႃႈသွၼ်ၵႄႇၶဝ်ဢိူဝ်ႈ။ မုၼ်ၸဝ်ႈႁေ ပူႇၸၢၼ်ႁေ ၵူႇၵႄႇႁေ ၼၢႆးၵႄႇႁေ ဢဝ်ၵႂၢမ်းၶဝ်သူၼ်ႈသိၼ်သၢၼ် ထၢင်ႇပိူင်ႈၼိူဝ်ၵၼ် ၽိတ်းၵၼ်ပႃး ဝၢၼ်ႈၼႃးၵႅင်း ပိူၼ်ႈမူတ်းသူမ်ႈပၢႆၽႆးၼၼ်ႉၼႃႇ။ ယင်းပီႈၸွၵ်ႇၵေႃႈ ၵဝ်ပိူၼ်ႈၽိတ်းၵၼ် ပေႃးပဵၼ်ထၢၼ်ႇၼၼ်ႉလႃႇ။ ႁဝ်းၵေႃႈၶဝ်ႈၸႂ် ပေႃးဢမ်ႇၽၢင်ႉႁေ ထွမ်ႇဢဝ်ၵႂၢမ်းပိူၼ်ႈတိၵ်းတိၵ်းၼႆတႄႉ မၼ်းၸၢင်ႈၽိတ်းၵၼ်ၼႆ ႁဝ်းၶႂ်ႈၶဝ်ပွင်ႇၸႂ်ၼၼ်ႉၼႃႇ။ ပဵၼ်သဵင်မေႃသဝ်းဢိူဝ်ႈသဝ်း။ ၶၢႆၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶႃႈ။ ၶၢႆၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶႃႈ။ ဢိူဝ်ႈ သင်ႇထုၵ်ႇယဝ်ႉ တင်းၵဝ်လူဝ်ႇၶဝ်ႈမုၼ်းတၢင်ႇသွမ်း။ ၸဝ်ႈၶဝ်ႈမုၼ်းမႃးၼႆလူး။ မီးၶဝ်ႈမုၼ်းသင်လၢႆလၢႆၼၼ်ႉ။ ဢေႃႈ မီးၶဝ်ႈမုၼ်းလၢမ် ၶဝ်ႈတူမ်ႈၵူၺ်ႈ ၶဝ်ႈတူမ်ႈလႅမ် ၸိူဝ်းၼႆႉၶႃႈ။ ပၼ်ၶဝ်ႈတူမ်ႈၵူၺ်ႈလူး။ တေဢဝ်လၢႆဢၼ်ၶႃႈ။ ပၼ်ၵူပ်ႉၼိုင်ႈလႄႈၵႃႈႁိုဝ်။ ပဵင်းၼႃႇၶႃႈ။ ပႃးၼႆႉ လုၵ်ႉၵႃႈလႂ်ၶႂ်ႈမႃးၶႃႈၼႆႉ ၶႃႈၸမ်ယၢမ်ႈႁၼ်ၶႃႈဢေႃႈ။ ဢေႈ ႁဝ်းၼႆႉပဵၼ်ၼၢႆးၵေႇ ဝၢၼ်ႈၼႃးၵႅင်းဢိူဝ်ႈ၊ ၸင်ႇႁႃလုၵ်ႉဝၢၼ်ႈၼႃးၵႅင်း ၶၢႆႉမႃးယူႇတီႈၼႆႈမိူဝ်ႈသိုၼ်းၼၼ်ႉၼႃႇ။ ဢေႃႈ လီၶႃႈၼေႃႈ။ ၶၢႆၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶႃႈ။ တီႈၼႆႈ ဢၼ်မႃးၶၢႆၶဝ်ႈမုၼ်းၼႆႉ လူဝ်ႇၶႂ်ႈၵိၼ်ႁိုဝ်။ ဢူဝ်း လီယဝ်ႉ တၢင်းႁဝ်းၵေႃႈလႆႈလွင်ႈတွင်ႉၼႃႇ။ ၶဝ်ႈမုၼ်းသင်လၢမ်ယိင်း။ ဢေႃႈ မီးၶဝ်ႈမုၼ်းလၢမ် ၶဝ်ႈတူမ်ႈလႅမ် ၶဝ်ႈတူမ်ႈၵူၺ်ႈ ၸိူဝ်းၼႆႉၶႃႈ။ ပၼ်ၶဝ်ႈတူမ်ႈၵူၺ်ႈလႄႈ။ ပႃႈၶဝ်ၼႆႉ ပဵၼ်ၵူၼ်းမႂ်ႇဢိူဝ်ႈၼေႃႈ၊ လုၵ်ႉဝၢၼ်ႈလႂ်ၶၢႆႉမႃးၶႃႈလႃႇ။ ဢိူဝ်ႈ လုၵ်ႉဝၢၼ်ႈၼႃးၵႅင်းၶၢႆႉမႃးဢိူဝ်ႈ။ ဢေႃႈ ၶႅၼ်းလီၶႃႈၼေႃႈ။ တီႈဝၢၼ်ႈၼႆႉ ပီႈၼွင်ႉဝၢၼ်ႈၼႃးၵႅင်းၶဝ် မႃးမီးဝႆႉတီႈႁူဝ်ဝၢၼ်ႈတၢင်းပုၼ်ႉၵေႃႉၶႃႈၼႆႉ။ ပဵၼ်ၽႂ်ၼႆၼေႃႈ။ ဢေႃႈ ပဵၼ်ၼၢႆးၵေႇၼႃးၵႅင်းၶဝ်ဢႃႈ။ ႁိူၺ်း ၶိင်းၼႆႉ ၼၢႆးၵေႇၶဝ်ၵေႃႈမီး မႃးမီးဝၢၼ်ႈၼႆႉဝႃႈ။ ၸႂ်ႈၼႄႇ ပေႃးၼႆ ႁဝ်းလူဝ်ႇၵႂႃႇတွင်ႈၵႂႃႇတၵ်ႉမၼ်းယူႇယဝ်ႉ။ ဢိူဝ်ႈ လီၵႂႃႇဢိူဝ်ႈ လီၵႂႃႇဢိူဝ်ႈ ပေႃးၵမ်းမႃးလူဝ်ႇၵႂႃႇၼေႃႈ။ ဢိူဝ်ႈ လီဢႃႈ။ ဢေႃႈ ၸူမ်းၶႃႈၼႃႈ တေၵႂႃႇၵွၼ်ႇၶႃႈ။ ၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶႃႈ။ လုင်းႁဝ်း ဢမ်ႇၶႂ်ႈၵိၼ်ၶဝ်ႈမုၼ်းၶႃႈ။ တၢင်ႇႁႃၵိၼ်ၶဝ်ႈယဝ်ႉဝႆႉ တၢင်ႇပေႃႈတၢင်ႇၵိၼ်ၵႂႃႇ။ လုင်းႁဝ်းၼႆႉ ပဵၼ်ၵူၼ်းမႂ်ႇႁႃႉၼႆႉ။ လုၵ်ႉဝၢၼ်ႈလႂ်ၶၢႆႉမႃးၶႃႈလႃႇ။ ႁႃႉ ၵဝ်လုၵ်ႉၼႃးၵႅင်းမႃးဢိူဝ်ႈ၊ လၢၼ်ယိင်းၵေႃႈ ပဵၼ်ၸႃႇတိဝၢၼ်ႈၼႆႉၼင်ႇၵဝ်ႁႃႉ။ ဢမ်ႇၸႂ်ႈၶႃႈ၊ မိူဝ်ႈဢွၼ်တၢင်းယူႇဝၢၼ်ႈပဵင်းသႃႇၶႃႈဢေႃႈ။ ဝၢႆးသေ ပီႈၸွၵ်ႇဢမ်ႇယူႇ ႁဝ်းမႄႈလုၵ်ႈၵေႃႈ လႆႈၶၢႆႉမႃးယူႇတီႈဝၢၼ်ႈၼႆႉၶႃႈဢေႃႈ။ ဢၢႆႈၸွၵ်ႇ ဢၢႆႈၸွၵ်ႇၼႆႉ ပဵၼ်ဢီႈသင်တီႈဢီႈလၢၼ်ၼႃႇ။ ဢေႃႈ ပဵၼ်ၽူဝ်ၶႃႈၶႃႈဢေႃႈ။ လုင်းႁဝ်းႁူႉၸၵ်းပီႈၸွၵ်ႇၵူႈၶႃႈႁႃႉ။ ႁူႉၶႃႈဢေႃႈ မၼ်းမိူဝ်းထၢင်ႇလီဝတ်ႉၵဝ်ၼႃးၵႅင်ႉၼႃႇ တင်းႁိုင်မိူဝ်ႈလႃႇ။ ဢေႃႈ ႁူႉဢႃႈ ႁူႉဢႃႈ။ ဢၼ်ပီႈၸွၵ်ႇၵႆႉၶႆႈၼႄႁဝ်းၼၼ်ႉယဝ်ႉၵႂႃႇ။ ဢေႃႈ လွင်ႈမၼ်းမိူဝ်ႈထၢင်ႇမၼ်းတၼ်းၶႆႈၼႄလၢၼ်ယိင်းဝႆႉယူႇၵႂႃႇ မိူဝ်ႈလဵဝ်မၼ်းမီးလႂ်။ ဢေႃႈ မီးယူႇတီႈႁိူၼ်းၶႃႈဢေႃႈ။ ႁိူၼ်းႁဝ်းမီးႁူဝ်ဝၢၼ်ႈတၢင်းပုၼ်ႉၶႃႈၼႆႉ။ မိူဝ်းလဵဝ်ၶႃႈလႄႈ။ မိူဝ်းၵႂႃႇ လၢၼ်ၼႆႉ ဢၢႆႈၸွၵ်ႇႁႂ်ႈလႄႈ လွင်ႈၵဝ်မႃးမီးယူႇတီႈၼႆႈ။ ဢေႃႈ။ ႁႃႉ ဢမ်ႇၸႂ်ႈလုင်းၵႄႇၼႃးၵႅင်ႉႁႃႉၼႃႇ။ ပဵၼ်ၽႂ်ၼႄႇ။ ဢေႃႈ ပဵၼ်ၸဝ်ႈမုၼ်ၼႃး ၼႃးၵႅင်ႉႁိုဝ်လႃႇၼႃႇ။ ၸႂ်ႈတႄႉၸႂ်ႈယူႇ ဝႆႉၼႃႇ ဢမ်ႇၸႂ်ႈ။ ဢေႃႈ တႄႉဢေႃႈၼေႃႈ။ ၵိုင်ႇၵၢင်ႇပိုင်ႈႁူပိုင်ႈတႃၵႂႃႇတႄႉၼႃႇမေႃႈ။ သမ်ႉပေႃးဢမ်ႇၶႂ်ႈတွင်းယဝ်ႉ။ လုင်းၵႄႇဢၢင်ႈၵႂႃႇလႆႈလႃႇၼႃႇ။ ၼႆႉ ၶဝ်ႁွင်ႉတုင်ပၼ်တင်းႁူဝ်ဝၢၼ်ႈၼၼ်ႉဝႃႈ။ ၵႂႃႇႁဝ်းၵႂႃႇထွမ်ႇၶဝ်။ ၸႂ်ႈတႄႉဢေႃႈ။ ၶႃႈပေႃးဢၼ်လီလိုမ်းမႃးၼႃႇ။ ဢေႃႈ ၵႂႃႇၼႃႈႁႃႉပုၼ်ႉၼႃႇ။ ၵႂႃႇၶႃႈလႄႈ။ ႁဝ်းၸိူဝ်းၼႆႉၵေႃႈ ႁႄႉဝႃႈပၢႆႈဝၢၼ်ႈပုၼ်ႉဝႃႈ သမ်ႉဢွၼ်ၵၼ်မႃးၵွင်ဝႆႉတီႈဝၢၼ်ႈၼႆႉၼေႃႈ။ ၸႂ်ႈတႄႉယဝ်ႉ ၵူၼ်းပၢႆႈၼင်ႇၵၼ် ၶိုၼ်းမႃးၺႃးၵၼ် ပေႃးၼၼ် ပိူၼ်ႈဝႃႈ သၢႆၼမ်ႉယၢတ်ႇဢမ်ႇၶၢတ်ႇ ၼႆၼၼ်ႉယဝ်ႉ။ သၢႆၼမ်ႉယၢတ်ႇၶႂ်ႈၶၢတ်ႇလႄႈ ၸင်ႇပၢႆႈပၢၼ်ဢွၼ်ၼမ်ႉတုင်ၸူးၼႆၼႃႇၼေႃႈ။ ၸႂ်ႈတႄႉ ဢၼ်မႃးပုၼ်ႉ ၸႂ်ႈပၢၼ်ဢွၼ်ၼႆႉ ၵိၼ်ၶိုၼ်းလႃႇၼၼ်ႉ။ ဢီႈသင်ၵေႃႈ။ ၸွင်ႇႁၢင်ႈဝၢင်းဝႆႉ လုင်းၵႄႇၵေႃႈ သမ်ႉပေႃးပုတ်းလူင်းမႃးတႄႉယဝ်ႉၼႆႉ။ ပဵၼ်ၼႆယဝ်ႉ ပၢႆႈတေႃႇၵႂႃႇၺႃးပဵၼ် ပၢႆႈပဵၼ်ၵႂႃႇၺႃးၽိူဝ်ႇၼွၼ်းဝၼ်း ပေႃးဢမ်ႇပၢႆႈတၼ်းၵၼ်း လမ်းသီပေႃးတၢႆ ဢၼ်ဝႃႈၼၼ်ႉ။ ပဵၼ်ၽႂ်လႃႇၼၼ်ႉ မႃးတေႃႇပူႇၵႄႇၼၼ်ႉ။ တႃႇပဵၼ်ၽႂ် ႁုၼ်ႇၸဝ်ႈထၢၵ်ႈႁိုဝ်လႃႇ။ ၽီၼႃႈပႄႉၼႆႉၵေႃႈ ႁိုဝ်ဝႄႈၵေႃႈဢမ်ႇလွတ်ႈ ပၢႆသိူဝ်ႇတိူဝ်ႇ ဢမ်ႇၶႂ်ႈႁၼ် ဢမ်ႇလိူဝ်လိူဝ်မႃးၺႃး။ ၸႂ်ႈတႄႉ။ ဢေႃႈ သူၸိူဝ်းၼၼ်ႉ သမ်ႉႁဵတ်းသင် မႃးတုမ်ၵၼ်ဝႆႉယူႇတီႈၼႆႈလႃႇ။ ၵဵဝ်ႇသင်သူ ၶႂ်ႈယူႇတီႈလႂ်ယူႇဢေႃႈ။ ၵဵဝ်ႇၵၼ်လၢႆၵႂႃႇ မၼ်းယၢမ်ႈၵဵဝ်ႇၵၼ်မႃးယူႇလႄႈ ယႃႇပေဝႆႉၼမ်ႉၵၼ်ၼႆ သႂ်ႇၵၼ်ဢဝ်ယူႇလႃႈ။ တွၵ်ႇယင်းၶႃႈ 3 ပီ ဝိတ်ႉမိူဝ်ႈလႂ် ယင်းမႂ်ႇမိူဝ်ႈၼၼ်ႉဢေႃႈ။ ၵေႃႉပိတ်ႉလိုမ်းၵေႃႈ သူထၢင်ႇ ၵေႃႉလူမ်ႉတေလိုမ်းငၢႆႈငၢႆႈၼႆႉ။ ၼမ်ႉၶုၼ်ႇၵေႃႈ ပေႃးဝႆႉၼွၼ်းႁူၼ်း မၼ်းၸၢင်ႈသႂ်ယူႇၵႂႃႇ သူၵေႃႈ။ ပေႃးလႃႈ လူဝ်ႇၵႂႃႇတၢင်းလႂ်ၵေႃႈ ၵႂႃႇလႃႈ။ ၵႂႃႇ မႃးလႄႈ ႁဝ်းၵႂႃႇၸွမ်းၵၼ်။ တေဢွၼ်ၵၼ်ၵႂႃႇလႂ်ၶႃႈ လုင်းၵႄႇ။ ပိူၼ်ႈႁွင်ႉၵုမ်ၵၼ်ၼႆႁိုဝ်လႃႇ။ ဢေႃႈ ၸႂ်ႈတႄႉၼေႃႈ။ ၵႂႃႇ ႁဝ်းၶုမ်ၵၼ်ၵႂႃႇၵမ်းလဵဝ်ၼႃႇၼေႃႈ။ ဢေႃႈ ၵႂႃႇထႃႈလႆႈၵမ်းၶွင်ၸဝ်ႈမႃး။ ၵႂႃႇၼႃႇ။ ဢေႃႈ ဢေႃႈ။ ပီႈၸွၵ်ႇ ႁဝ်းၵႂႃႇၶၢႆၶဝ်ႈမုၼ်းၼႂ်းဝၢၼ်ႈမိူဝ်ႈၵႆႈ ႁဝ်းႁၼ်ပီႈၼွင်ႉဝၢၼ်ႈၼႃးၵႅင်းၶဝ် မီးပဵၼ်သၢမ်သီႇၵေႃႉဢေႃႈ။ သူႁၼ်ၽႂ်မႃးလၢႆလၢႆလႃႇ။ ႁၼ်မူတ်းဢႃႈ ပူႇၵႄႇ ၼၢႆးၵႄႇ ပူႇၸၢၼ် ၼၢႆးၸၢၼ် မႃးၸဵမ်မုၼ်ၸဝ်ႈထၢၵ်ႈသေၵွၼ်ႇၼေႃႈ။ ၶႅမ်ႉဢေႃႈႁေး ၶႄႇၶဝ်လဵဝ်ၵၼ်မႃးၵၼ်ၼႆယဝ်ႉ။ မႃးဢိူဝ်ႈ သမ်ႉမွၵ်ႇၵၼ်ဝႆႉၵူႈၵူၼ်းယူႇလႄႈ။ ပဵၼ်ၼႆယဝ်ႉ ၸင်ႇဝႃႈလၢတ်ႈၵၼ်ဝႆႉ ၵိၼ်ၶဝ်ႈၼႂ်ၶဝ်ႈဝူဝ်းၵွႆးဢွၵ်ႇဝႃႈၼႆလႃႇ ၵူၼ်းၼၼ်ႉပႆႇမႃးၸႂ်ႉၼႆ။ ပဵၼ်ၼႆလွၼ်ႉလွၼ်ႉၼေႃႈ ၸဝ်ႈၶႄႇတႆးၽႆး ၸဝ်ႈတႆးလႄႈ ဢွၵ်ႇၵၼ်ဝႃႈၼၼ်ႉၼႃႇ။ ၸဝ်ႈမႃးၼင်ႇၵႃႈယဝ်ႉ မၼ်းမႃးမူတ်းယဝ်ႉၼႆႉ။ ဢေႃႈ ၼႆႉ မႃးထႅင်ႈၵွၼ်ႇၼႆႉ။ ႁေး ဢူႈၵေႇ ၵေႃႉၼႆႉပဵၼ်ဢၢႆႈၸွၵ်ႇၼႃႇ။ ဢေႃႈ ၵဝ်ယၢမ်ႈယိၼ်းၸိုဝ်ႈမၼ်းၵူၺ်း တမ်းဢမ်ႇယၢမ်ႈႁၼ်မၼ်းလီလီဢိူဝ်ႈၼႆ။ ဢေႃႈ ၶႃႈတႄႉႁူႉၸၵ်းပူႇၵေႇ ၼၢႆးၵေႇ ပူႇၸႃႇ ၼၢႆးၸႃႇၼႃႇ ၶဝ်တင်းမူတ်းလူး။ ပေႃးတႄႉ ႁဝ်းလူဝ်ႇႁၵ်ႉႁူမ်ၸူမ်းတွၼ်ႈၵူၺ်းၼႃႇ။ ႁၵ်ႉႁူမ်ၸူမ်းတွၼ်ႈၼႆႉ မၼ်းၶႅမ်ႉလီတွၼ်းတႄႉယူႇယဝ်ႉ။ ဝၼ်းၼႆႉ ႁဝ်းၶႃႈ ၶိုၼ်းလႆႈမႃးထူပ်းၽၼ်ၼႃႈၵၼ် ႁူမ်ႁူမ်ၸူမ်းၸူမ်း ၸိူင်ႉၼႆ မီးၽွၼ်းလီတႄႉၶႃႈၼႄႇ။ ၸႂ်ႈတႄႉဢေႃႈ။ မိူဝ်ႈၽွင်းဢၼ်ႁဝ်းလႄႈတင်းပူႇၸၢၼ် လႆႈမေႃးဝဵင်းဢၼ်ၼၼ်ႉၵေႃႈ ယွၼ်ႉၽႂ်ၵေႃႈ ဢမ်ႇၶႂ်ႈယွမ်းၽႂ် ထွမ်ႇသီႇထွမ်ႇၽၢၼ်ၼၼ်ႉၼႃႇ။ ယွင်ႈလူဝ်ႇယွမ်းယဝ်ႉ သမ်ႉၵႂႃႇႁႃတၢင်းၽိတ်းၵၼ် ထိုင်ၼၼ်ႉထိုင်ယိူင်းလႃႇ။ ဢမ်ႇၵႂႃႇႁႃတၢင်းၽိတ်းၸႂ်ႈ။ ၵေႃႈဢမ်ႇႁႃတၢင်းၽိတ်း ၵွၼ်ႇယၢဝ်းလူင်ၼၼ်ႉ ဢၼ်ၼေႃႈ မၼ်းၼၵ်းၶႃႈလႃႈသမ်ႉ။ ဢိူဝ်ႈ ၵူၼ်းတၢင်းၵဝ်ၼၼ်ႉ ၵႂႃႇလႂ်ၵေႃႈ ၵေႃႈတိုၼ်းပႃးသေသေယူႇလႄႈ လွင်ႈဝႃႈၵႂႃႇႁႃတၢင်းၽိတ်းၸႂ်ဢၼ်ဝႃႈၼၼ်ႉ ထၢမ်တူၺ်းပူႇၵီႇလႄႈ။ ၸႂ်ႈဢေႃႈ မိူဝ်ႈၼၼ်ႉ တူဝ်မုၼ်ၸဝ်ႈ သၢဝ်းဝၼ်းယိုၼ်ႈ တၢင်းၽိတ်းတီႈၶုၼ်သၢၼ်တႄႉ။ ဢေႃႈ ဝႃႈၼၼ်ၶႃႈ။ ၵွပ်ႈၼႆယဝ်ႉ ဢၼ်ၼၼ်ႉ ၽူဝ်မေးၵေႃႈ ပေႃးလႆႈၽိတ်းၵၼ်။ ဢိူဝ်ႈ ႁဝ်းၵေႃႈလႆႈထွမ်ႇၵႂၢမ်းပူႇၸၼ် ႁဝ်းလႆႈလၢတ်ႈၸွမ်းၼင်ႇဢၼ်ႁဝ်းငိၼ်းၼၼ်ႉ သူသမ်ႉဢမ်ႇဢဝ် ၵူမ်ႈဝႃႈၽၢႆႇလဵဝ်ၸႂ်ၼႆတႄႉတႄႉၼႃႇ။ ဝႃႈႁႄႉၶႃႈလႄႈ ၶႃႈထၢင်ႇၸဝ်ႈမုၼ်ႁဝ်း ယိူင်းဢၢၼ်းပေႉၵဝ်ၶႃႈ လွမ်လွမ်မွၼ်းၵႂၢမ်းဝႆႉတီႈပူႇၵီႇ ဝႃႈၼႆၵႂႃႇ။ ၼႆဢႃႈ ပေႃးၵူမ်ႈၵမ်ပႃးယဵၼ်ၶိုၼ်ႈၽႃႉတေႃႇၵၼ်ယူႇၼႆ မၼ်းႁိုဝ်ပဵၼ်လွင်ႈလီတေႃႇၵၼ်ဢေႃႈလႃႇ။ ၸႂ်ႈဢႃႈ ပေႃးတိုၵ်ႉၵူမ်ႈဢဝ်မၢၵ်ႇႁိၼ်တေႃႇမၢၵ်ႇႁိၼ် လေႃႇၵၼ်ယူႇတိၵ်းတိၵ်း ပေႃးတၵႃႈလုၵ်ႈၼိုင်ႈဢမ်ႇၸႂ်ႈ လုၵ်ႈၼိုင်ႈလႅဝ်တႄႉဢႃႈ။ မိူဝ်ႈပိူၼ်ႈတူပ်းၵွင်ၼႃႈလဵဝ်ၼၼ်ႉယဝ်ႉ ၼႃႈပုၼ်ႉလင်လင်ၶႂ်ႈႁူႉ ၵူၺ်းႁူႉဝႃႈ ၽၢႆႇႁဝ်းၸႂ်ၼႆၵူၺ်းၼႆႉ မၼ်းဢမ်ႇမႅၼ်ႈပွင်ႇၸႂ်ယဝ်ႉႁိုဝ်။ ဢိူဝ်ႈ ပွင်ႇၸႂ်ဢႃႈ။ ဢိူဝ်ႈ ၼႆႉၼႃႇ ဢၼ်ႁဝ်းဝႃႈ ၸၢင်ႉသီႇလိၼ် ယင်းၸၢင်ႈပရၢတ်ႈဝႃႈ ၺႃးႁဝ်းသီႇၵေႃႉၼႆဢႃႈ။ ၼႆႉဢႃႈ ၼင်ႇၵႂၢမ်းမီးဝႆႉ လၢတ်ႈၸႃႉယႃႇၵိုင်ႉၵၢင်ႉၶီ လၢတ်ႈလီယႃႇၵိုင်ႉၵၢင်ႉယုမ်ႇ ၼႆၼၼ်ႉၼႃႇ။ ၵေႃႉၼႆႉ သေသဝႃႈ မႃးႁႃၵၼ်မွင်ၼႃႇ ဢၢႆႈၸေႃႇ။ ငိုၼ်းမၼ်းၼႆႉ တေၵႃႈမႆႈၼႃႇ။ ဝႆႉၶႃႈလႄႈ ၸႂ်ႈၵေႃႈၸႂ်ႈၵွၼ်ႇၼႄႇ။ သင်ဝႃႈ ႁူႉၽႂ်ၵေႃႈဢမ်ႇၽိတ်း မၼ်းၽိတ်းလူၺ်ႈၵွပ်ႈဢမ်ႇႁူႉၼၼ်ႉၼႃႇ။ ၵွပ်ႈဢိုင်ႇငၢႆႈလႄႈ ၸင်ႇပဵၼ်ဢၢႆႈငိူဝ်ႈၼႃႇ။ ဝႃႈတႄႉ ၵူၼ်းၼႆႉ မၼ်းဢဝ်တၢင်းၽိတ်းၶႃႈသေ လွင်ႈၽိတ်းၼႆႉ ပေႃးတေၵုမ်ႇၵဝ်ႉၼႆႉၵႃႈ ၵႃႈၼႆႉၵဝ်ႉ မၼ်းယဝ်ႉလႄႈ ႁႂ်ႈပွၵ်ႈဢႃႈ။ ၸႂ်ႈ လွင်ႈသင်ၵေႃႈ ပေႃးဢမ်ႇဢဝ်တၢင်းႁူႉၵႅမ်ၼႃႇ မၼ်းတိုၼ်းၸၢင်ႈပဵၼ်လွင်ႈတူၵ်းသုမ်းၼၼ်ႉၼႃႇ။ လွင်ႈငိုၼ်းမၼ်းတႄႉ တေဢဝ်လွင်ႈမႃးၶႆႈၼႄၼမ်ႉၵတ်ႉမႆႈတီႈၵဝ်ၼၼ်ႉယဝ်ႉ။ ၸႂ်ႈႁိုဝ် ဢၢႆႈၸေႃႇ။ ၼႄၼမ်ႉၵတ်ႉတႄႉ ဢမ်ႇပႄႉဝႃႈၶႃႈ။ ပေႃးမီးၶေႃႈထၢမ်ၵေႃႈ တေမီးၶေႃႈတွပ်ႇၼၼ်ႉၼႃႇ။ ဢိူဝ်ႈ ၵေႃႈမႂ်းတွပ်ႇၼႃႇ တွပ်ႇသိုဝ်ႈသိုဝ်ႈၼႃႇမေႃႈ။ ၵွပ်ႈၼၼ် ပေႃးလႆႈပၢႆႉလွင်ႈဢႃႈ တင်းသုမ်းတင်းၸိူဝ်းဢိူဝ်ႈၼႃႇ။ ၸႂ်ႈတႄႉၼႃႇ ဝႃႈတႄႉၵေႃႈ တူဝ်ႁဝ်းတမ်းဢမ်ႇယမ်ႁၼ်ၼႃႈမၼ်း ဢၢႆႈသွင်ၼႆႉ ဢိင်တီႈပေႃးလႆႈတူၵ်းမႆႈၵႂႃႇမႆႈၼႆႉ လႄႈဝႃႈမႆႈၼႆႉ ၵတ်ႉၶႅၼ်ႇတႄႉယဝ်ႉ ဢၢႆႈသွင်ဢိူၺ်း။ မႅၼ်ႈဢိူဝ်ႈႁေး ႁဝ်းၵေႃႈႁူႉၼိုင်ႈထိုင်သွင်တႄႉဝႃႈလႄႈ။ ဢိူဝ်ႈ ၼႆၶႃႈၼႃႇ လၢတ်ႈၼိုင်ႈၵေႃႈ ႁႂ်ႈထိုင်သွင် ပေႃးၼႆငဝ်းၵေႃႈ ႁႂ်ႈပေႃးႁူႉၸၵ်းတူဝ်လႆႈလီလီၼႆ ဢမ်ႇလီၶႃႈဢိူဝ်ႈ။ လီဢႃႈ။ ဢိူဝ်ႈ ၵုမ်ၵၼ်ၵေႃႈ သမ်ႉပေႃးၶိုၵ်ႉၶိုၵ်ႉယႂ်ႇယႂ်ႇတႄႉယဝ်ႉႁေး။ ၵူၺ်းၼႃႇ လွင်ႈဢၼ်ႁဝ်းႁွင်ႉၵုမ်ၵၼ်ၼႆႉ တမ်းဢမ်ႇပႆႇလႆႈၶုၺ်ႈႁူဝ်မၼ်းသေဢိတ်းၼႃႇၼႆႉ။ ဢိူဝ်ႈ ၸႂ်ႈတႄႉၶႃႈ။ ဝႃႈတႄႉ မိူဝ်ႈၼႆႉ ဢၼ်ႁဝ်းႁွင်ႉၵုမ်ၵၼ်ၼႆႉ ပုၼ်ႈတႃႇလွင်ႈလူႇလွင်ႈတၢၼ်းၼေႃႈၶႃႈ။ ဢိူဝ်ႈ ၼႆယဝ်ႉ ၶႃႈဢၢႆႈၸွၵ်ႇလႆႈဢုပ်ႇၵၼ်မိူဝ်ႈဝႃး လွင်ႈဢၢႆႈၸွၵ်ႇလႆႈႁၼ်မႃး ၸမ်လႅတ်ႈၸဝ်ႈၼိုင်ႈ တီႈထမ်ႈမႆႉလူႇပွင်ႇ ၽၢႆႇၸၢၼ်းဝၢၼ်ႈႁဝ်းၼၼ်ႉဝႃႈ။ မိူဝ်ႈၶၢင်ၽႅဝ်မႃးဢူႈ တီႈႁိမ်းထမ်ႈ ႁင်းတမ်ႁၼ်ၽႂ်။ ဢေႈ ၸဝ်ႈမျၢတ်ႈဢၼ်ဝႃႈ မၼ်းႁိုဝ်တေၼႄတူဝ်ၼႄႁင်း တီႈပူႇလႃႇၼိူဝ်ႉလႃႇ။ ယႃႇဝႃႈပူႇလႃႇၼိူဝ်ႉလႃႈ တေႃႇၵူၼ်းၸိူဝ်းၵၢမ်ႇထိုင် ထိုင်ယင်းထိုင်လႆႈႁၼ်ၼႆႉၵွၼ်ႇဢေႃႈ။ ဢဝ်တႃႇၵႂႃႇတူၺ်းၵူၺ်းလႃႈမႃး ၸဝ်ႈမျၢတ်ႈၼႃႇ။ ႁႂ်ႈပေႃးလႆႈထူပ်းၵူႈၵေႃႉၵူႈၵူၼ်းၼႃႇ ၸင်ႇႁွင်ႉၵုမ်ၵၼ်ၼႆၼႃႇ။ ဢွၼ်ၵႂႃႇမိူဝ်ႈလႂ်။ ဢဝ်ဝႃႈတႄႉ မိူဝ်ႈၽုၵ်ႈၵၢင်ၼႂ်ၸဝ်ႉ ႁႅၼ်းဢဝ်ၶူဝ်းလူႇၶူဝ်းတၢၼ်း ႁင်းၽႂ်ႁင်းမၼ်းသေ ဢဝ်ပွင်ဢဝ်မွင်းသေ ဢွၼ်ၵၼ်ၵႂႃႇလူႇၵႂႃႇတၢၼ်း မူၼ်ႈမူၼ်ႈသိူဝ်းသိူဝ်းၼႃႇႁဝ်း ၶႅမ်ႉႁႃႉ။ ပေႃးႁဝ်းဢွၼ်ၵၼ်ၵႂႃႇ ပေႃးၸဝ်ႈမျၢတ်ႈၼႄတူဝ်မၼ်းသမ်ႉ တေႁဵတ်းႁိုဝ်လႃႇ။ ပေႃးပႃးၶႃႈတႄႉ တၢမ်ႇလႆႈႁၼ်မီး မၼ်းပေႃးတေၼႄဝႆႉထၢၼ်ႈတၢင်းၵႂႃႇၼေႃႈ။ တၢၼ်းႁဝ်း ၽၢႆႇၼႃႈထမ်ႈၼႆႉႁႄ ဢွၼ်ၵၼ်ပႂ်ႉဝႆႉတီႈၼႆႈၶႃႈလႄႈ။ ၵႆႉၵႂႃႇပင်းၸဝ်ႈမႄႈဢွၵ်ႇမႃး ၵႆႉယႃႇမႃးသမ်းတၢင်းလင်ၶႃႈၼႃႈ။ ၵမ်းၼႆႉ ပႃးၵူၼ်းၸိူဝ်းၶႃႈ မီးဝႆႉၼႂ်းႁဝ်းၼႆႉ ၵူဝ်ၶၢမ်ႇႁၼ်တင်းမူတ်းၶႃႈ။ ၸႂ်ႈႁေ ဢွၼ်ၵၼ်ၼင်ႈငွမ် ပႂ်ႉထႃႈၸွမ်းၸိူင်ႉၼႆလႄႈ။ သူၸိူဝ်းၼႆႉ ဢွၼ်ၵၼ်မႃးႁဵတ်းသင်ၼႆ။ ၵဝ်ပဵၼ်ၸဝ်ႈမျၢတ်ႈ ဢၼ်ယူႇၼႂ်းထမ်ႈမႆႉလိုပ်ႈပွင်ႇၼႆႉဢႃႈ။ မႃးလႄႈ ၶဝ်မၼ်းလူႇၵမ်းလဵဝ်ၼႃႇ။ ပိူၼ်ႈၵၢပ်ႈၸၢင်ႈၸူၼ် မုၼ်ၸၢင်ႈထိုၵ်ႈ လိူင်ႈလိူင်ႈလႆႈထုပ်ႉၺႃး ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ဝႃႈၼၼ်ႉ မၼ်းၼပ်ႉတေႃႇ ၸဝ်ႈဢိူၺ်းၸဝ်ႈ။ ဢေႃႈ တီႈၶႃႈ ၽႂ်သူႇထိုင်မႃး မိူဝ်ႈတၼ်းဝၼ်းၼႆႉ ၶဝ်ပဵၼ် မိူဝ်ႈယႂ်ႇဝၼ်းလူင် ဝၼ်းႁူင် ဝၼ်းႁၢင်ႈ ဝၼ်းသတၢင်း ၶုၼ်ၼၢင်းတင်းလၢႆ လႆႈသိုပ်ႇထိုၵ်ႇထူပ်းႁူပ်ႉႁၼ် ၸဝ်ႈဢၼ်ၵၢမ်ႇယႂ်ႇမုၼ်သုင် ၽုင်မူႇ ႁႂ်ႈလႆႈၵၢပ်ႈလူႇပူႇၸေႃႇ ဢေႃးၸႃႇဢႃႇရတႃႇၼ ၽွၼ်းလီလွင်ႈမျၢတ်ႈ ႁႂ်ႈလႆႈလီၵူႈၸၢတ်ႈ ႁႂ်ႈလႆႈမျၢတ်ႈၵူႈပၢၼ်သေၵမ်းတီႈၶႃႈဢေႃႈ။ လီယဝ်ႉ။ ၵႃႈၼင်ႇၶိင်းၼၢႆးယိင်းၸၢႆး ၸဝ်ႈမႃး ပႃးၵဵင်ၶူဝ်းလူႇၶူဝ်းတၢၼ်း ဢၢင်ႈဢၢၼ်းပိူင်လႆႈသေၵေႃႈ ႁႂ်ႈလႆႈပဵၼ်ၼင်ႇၵၢင်ၸႂ်သေၵမ်းလူၺ်ႈတႃႉ။ သႃႇထု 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 သႃႇထု။ ၸႂ်ႈၶႃႈ ၶူဝ်းလူႇဢဝ်ၸိူဝ်းၼႆႉ ၶဝ်ႈမိူဝ်းၼႂ်းထမ်ႈၼေႃႈ။ လီယဝ်ႉ လီယဝ်ႉ။ ၶူဝ်းသူမႃးလူႇမႃးတၢၼ်းၼႆႉ ၵဝ်ႁပ်ႉဢဝ်တႃႇၼသူယဝ်ႉ။ ၽွၼ်းလီၵေႃႈ ထိုင်တူဝ်သိုဝ်ႈၽၢႆႇတၢၼ်းမၼ်းယဝ်ႉ။ ၵူၺ်းၼႃႇ ၶူဝ်းၸိူဝ်းၼႆႉ ၶိုၼ်းဢွၼ်ၵၼ်တေႃႉမိူဝ်းဝႆႉပုၼ်ႈတႃႇၵဝ်တီႈဢၢႆႈၸွၵ်ႇလႄႈ ပေႃးဝႆႉၵၼ်ၼႆ ယၢမ်းမိူဝ်ႈတူဝ်ၵဝ်ဢမ်ႇတၼ်းတူၺ်း ၵူဝ်တူဝ်ထိူၼ်ႇတူဝ်ၶိူဝ်း မႃးယႃႉမႃးတဝ် လူႉသုမ်းပႅတ်ႈလၢႆဢိူဝ်ႈ။ ဢေႃႈ ၼႆၵေႃႈ သင်တီႈ လီယဝ်ႉပေႃးၼႆ ၶိုၼ်းဢွၼ်ၵၼ်တေႃႉမိူဝ်း မၼ်းလႃႈႁဝ်း။ ဢၢႆႈၵႂႃႇတၢင်းလႂ်ၼႆႉ တၵ်းၵႃႈႁဝ်းတင်း ႁူႉတၢင်းယဝ်ႉလႃႈၼႆႉၼေႃႈ။ ၼႆႉ ၸဝ်ႈမႄႈတေဢွၵ်ႇမႃးၼႃႇ၊ မၼ်းၸဝ်ႈတိုၵ်ႉၼင်ႈၵၢၼ်ဝႆႉယူႇ၊ ၵူဝ်သူၸဝ်ႈဢွၼ်ၵၼ်မွင်းပေႃးဝႆႉလႄႈ ၶႃႈၸင်ႇလႆႈမႃးပွင်ႇၶၢဝ်ႇတၢင်းၼႆ။ လွတ်ႈပွင်ႇၶၢဝ်ႇဢႃႈ၊ ႁဝ်းပေႃးထူပ်းၸဝ်ႈမႄႈသေ ႁဝ်းပေႃးလူႇပေႃးတၢၼ်းၼႆႉ။ ႁႃး ၸႂ်ႈၶႃႈႁႃႉ၊ မိူဝ်ႈၽွင်းၶႃႈထူပ်းၸဝ်ႈၼႂ်းထမ်ႈ သူၸဝ်ႈၵေႃႈ လႆႈထူပ်းၸဝ်ႈတီႈတၢင်းၼွၵ်ႈၼႆႉၼႆၶႃႈ။ ပဵၼ်ၵဝ်ၵေႃႉၵဝ်ၼႃႇ။ ပၢႆသင်ႁဝ်းဝႃႈ ႁႂ်ႈတေႃႉၶူဝ်းတၢင်းလူႇၸိူဝ်းၼႆႉ မိူဝ်းဝႆႉၵႃႈၶိုၼ်းမႂ်းဝႃႈ။ ဝႃႈၼၼ်ၶႃႈ။ ပီႈလီဢၢမ်း တၢင်းၼႂ်းၵေႃႈမီး တၢင်းၼွၵ်ႈၵေႃႈဝႃႈမီး။ ဢိူဝ်ႈၼေႃႈ မျၢတ်ႈတေႃႇမျၢတ်ႈတႄႉၼေႃႈ။ ၵေႃႈမႃးလၢႆၵႂႃႇဝႃႈ မႃးမႃးၵူမ်ႈ ဢဝ်မၼ်းၸဝ်ႈယဝ်ႉ။ သႃႇထု သႃႇထု လူလွမ်ၸွမ်းတူၺ်းႁဝ်းၶႃႈ တင်းဝၢၼ်ႈသေၵမ်းၶႃႈ။ ပဵၼ်ၼႆယဝ်ႉ။ ၶႃႈဝႃႈယူႇႁိုဝ် ပေႃးပႃးၶႃႈ တႃႇတေဢမ်ႇလႆႈထူပ်းမၼ်းၸဝ်ႈၼႆႉ တိုၼ်းမီးၼႆ။ ၸႂ်ႈတႄႉဢေႃႈ မျၢတ်ႈမျၢတ်ႈတႄႉၼႆၼေႃႈ။ ပႃးပေႃးၼႆ ႁဝ်းဢွၼ်ၵၼ်မိူဝ်း သႂ်ႇတေႃႇၶူဝ်းလႄႈ။ လူၺ်ႈသူ ၸဝ်ႈထဝ်ႈၸဝ်ႈမႄႈႁဝ်းၼၼ်ႉ ပဵၼ်ၽႂ်။ ၸင်ႇဝႃႈ မၼ်းႁိုဝ် မီးၼူတ်ႇပဵၼ်ယွမ်ပဵၼ်ယႅမ် ၵၢင်ႈယွႆႈသေဢိူဝ်ႈ။ ၵၢင်ဝၼ်း ပေႃးယၢမ်းမၼ်းထဝ်ႈဝႆႉႁႃႉ။ ၼႆႉၵေႃႈ ထၢမ်ၸွတ်ႇထၢမ်ၸႄႈလႄႈ။ ပိူၼ်ႈလၢတ်ႈႁူႉႁွင်ႈ မႂ်းသမ်ႉၵႂႃႇပွင်ႁူးၼၢင်း ၸိူင်ႉၼႆၼႃႇ။ ပိူၼ်ႈထၢမ်လီၼႆၵေႃႈ။ ထၢမ်တႄႉလီယူႇဢိူဝ်ႈ၊ သမ်ႉၵႂၢမ်းလိၵ်ႈမၼ်းလီဢိူဝ်ႈ။ မၼ်းၼၼ်ႉ ဢမ်ႇလႆႈမႃးၼေႃႈ။ မႂ်းၵေႃႈ ၶဝ်ၵႂႃႇလူႇၵႂႃႇတၢၼ်းၼင်ႇၸွင်ႇ ၶဝ်ၵေႃႈလႆႈထိုင်မႃးၵေႃႈ ဢမ်ႇၸႂ်ႈ။ ၵူၺ်းၼႃႇ ၵုမ်ႇၵႂႃႇတႆးမိူဝ်းၼိူဝ်ယူႇ လွၼ်ႉယင်းႁူႉၵၢၼ်သေသူၵွၼ်ႇ ႁႂ်ႈတူၺ်းလႄႈ။ မိူၼ်ၵၼ်ၼႃႇ သူမီးလုၵ်ႈ ဢမ်ႇႁူႉသင်တႄႉႁေ။ ႁူႉသင်ႁူႉ ၵၢၼ်ထုၵ်ႇလီႁဵတ်းပဵၼ်လႆႈၼႆ သူဢမ်ႇႁူႉ။ ၼႃႈႁိူၼ်းႁဝ်းၵေႃႈ လူဝ်ႇၵိၼ်လူဝ်ႇယႅၼ်ႈယႅၼ်ႈၼႃႇ တိုၵ်ႉၵွင်ႈၵူႈၵွင်ႈပႃႈဢႃႈ။ မႂ်းယႃႇပေလၢတ်ႈၼမ်ႁေ ၵမ်းၵေႃႈ တေၵႂႃႇႁႃလႆႈ။ ဢဝ်ဝႃႈၵႂႃႇ ၶႃႈတေၵႂႃႇၸွမ်းဝူဝ်းၼႃႇ။ ဢမ်ႇၵႂႃႇဢႃႈ ၵေႃႈတေဢဝ်ၵႆႇထိူၼ်ႇႁၢင်ႈလီတူဝ်ၼိုင်ႈမႃးပၼ်မႂ်းၵႂႃႇ။ ဢမ်ႇပႆဢိူဝ်ႈ။ ဢၢႆႈၸွင်ႇ မႂ်းမႃးႁႅင်းၼႆႉ။ ၵူႈလၢၼ်ၼိုင်ႈမႃးယဝ်ႉလႃႇ။ ၵေႃႈမႃးလႄႇထိူၼ်ႇၵဝ်။ ၵဝ်ၵေႃႈမႃးလႄႇထိူၼ်ႇၼႆႉ မႃးဝႄႉတူၺ်းၸဝ်ႈမျၢတ်ႈၼႆႉ။ မီးလႄႈၸဝ်ႈမျၢတ်ႈ၊ ၸဝ်ႈမျၢတ်ႈပဵၼ်တူဝ်မႃးၽၢမ်းၽႄပိူၼ်ႈၼႃႇ။ ၵူႈလၢၼ်ၼိုင်ႈၵေႃႈ ႁၢမ်ႈၸႂ်ၸဝ်ႈမျၢတ်ႈသေ။ ၵဝ်ၵေႃႈဝႃႈ မႃးပဵၼ်ၸဝ်ႈမျၢတ်ႈ၊ ၵဝ်ဝႃႈ မႃးၽၢမ်းႁႄၸဝ်ႈမျၢတ်ႈၼႆၼႃႇ။ ယႃႇမေႃမႄး ၵူႈလၢၼ်ၼိုင်ႈ။ ၼႆႉၼႆႉ ႁႃႉ ၶႂ်ႈၼႄသူ။ ၶႂ်ႈၼႄသင် ႁႃႉ ပေႃးႁူႉ။ ဢမ်ႇၸႂ်ႈ ၵူႈလၢၼ်ၼိုင်ႈ။ ၸႂ်ႈ တီႈဢမ်ႇၸႂ်ႈ တီႈလီပေႃးပဵၼ်တူဝ်မႂ်းတႃႇပိူဝ်ႈ။ ၸႂ်ႈလႄႈ ၼႆႉ ႁႃႉ တေလၢတ်ႈၼႄတႃႇသူလႆႈၵိၼ်ၼၼ်ႉၼႄႇ။ လႆႈၵိၼ်ၼင်ႇ ၵိၼ်ၼင်ႇ။ ၼႆႉၼႃႇ ၵူႈလၢၼ်ၼိုင်ႈ လႄႇထိူၼ်ႇၼႆႉ ယႃႇၶၼ်ၸႂ်ၵႃႈႁိုဝ်၊ မၢင်ဝၼ်းၵေႃႈလႆႈ မၢင်ဝၼ်းၵေႃႈဢမ်ႇလႆႈ။ လႆႈၶၢမ်ႇၼၢမ်ၶၼ်ႇၼၢမ်ယၢႆး ယုင်းၸီးယုင်းၶူပ်း လႆႈၶုပ်ႉၶုပ်ႉၵၢၼ်းၵၢၼ်း တီႈၸၼ်ႉလိူၵ်ႈတီႈႁိုၵ်းဢမ်ႇဝႄႈ မူၼ်ႈၵႄႈမႆႉၵႄႈတေႃႇၵူႈဝၼ်းၸိူင်ႉၼႆ မၼ်းလိူဝ်ပိူင်ၵႃႈႁိုဝ်ဢႃႈ။ ၼႆႉပဵၼ်ၵၢၼ်ၵဝ်ၼႃႇ ၸၢင်ႈၵႂႃႇႁဵတ်းႁိုဝ်။ ႁဵတ်းၼႆလႄႈ ၼႆႉ ၵူႈလၢၼ်ၼိုင်ႈ ၼုင်ႈၶူဝ်းၼႆႉ ႁဵတ်းၸဝ်ႈမျၢတ်ႈလႄႈ။ ၼုင်ႈၶူဝ်းၼႆႉလႄႈ ၸွင်ႇၵဝ်တေပဵၼ်ၸဝ်ႈမျၢတ်ႈမႃးၵေႃႈဢမ်ႇၸႂ်ႈ၊ ၵဝ်ဢမ်ႇမေႃႁေႃး ဢမ်ႇၶႂ်ႈႁူႉ။ ဢမ်ႇႁေႃးသေၶေႃႈၵေႃႈလႆႈၵိၼ်ၼေႃႈ။ ပိူၼ်ႈမႃးလူႇ ဢမ်ႇႁေႃးသေၵေႃႈ ပိူၼ်ႈၽွမ်ႉႁေႃးယဝ်ႉ။ ႁဵတ်းၼႆလႄႈ ႁဵတ်းၸဝ်ႈမျၢတ်ႈဢမ်ႇသဵင်ဢိူဝ်ႈ။ ပေႃးပိူၼ်ႈမႃး ႁဵတ်းၼႃႈဢမ်ႇတွင်ႉ တေႁဵတ်းၼႃႈသီႁွႆးၸွႆႉသီၶႃႈၼႄႈ၊ ယူႇမၼ်းတိုင်ႈတိုင်ႈႁဵတ်းၼႆတႄႉ။ ၵူၼ်းလႂ်ၵေႃႈ ႁၢမ်းၼွၼ်းႁိူၼ်းသေဢိူဝ်ႈ ဢၢႆႈၸေႃႇ။ ၼွၼ်းၵူၺ်းၼင်ႇ ၼွၼ်းၵႃႈလႂ်ၵေႃႈ မိူၼ်ၵၼ်ၼေႃႈ။ ဢၢႆႈ မၼ်းၼိုင်ႈၵႂႃႇမိူၼ်။ ၸႂ်ႈလႄႈ ၼႆႉၵေႃႈဝႃႈ ပေႃးၼွၼ်းတီႈၼႆႈ တေလႆႈၶူၼ်ႉပိူၼ်ႈမႃးလူႇ၊ ပေႃးၼွၼ်းတီႈႁိူၼ်း သမ်ႉတေလႆႈၼွၼ်းဢုၼ်ႇ ၼမ်ႉတွၼ်းမၼ်းမိူၼ်ၵၼ်လႄႈၵႂႃႇ။ ပေႃးပိူၼ်ႈဢမ်ႇမႃးလူႇ သမ်ႉတေႁိုဝ်။ လွင်ႈၼႆႉ ယႃႇပေမႆႈၸႂ်။ ၵဝ်တေႁဵတ်းၵေႃႉၵႂႃႇႁူၺ်း ၶဝ်မႃးလူႇၼမ်ၼမ်ၵႂႃႇ။ ပေႃးလႆႈမႃးႁၢမ်းယၢင်ႇၶိုင်ႈၵၼ် ပုၼ်ႈတႃႇၶိုင်ႈ ၵဝ်တေမိူဝ်းသူင်ႇပၼ်တီႈလုၵ်ႈမေးပူႇလၢၼ်ၼိူဝ်ႉလႄႈ ၽွမ်ႉမူႇႁိုဝ်။ လႆႈၵိၼ်ၶၢဝ်းယၢဝ်းၵူၺ်းလႃႈ၊ တီႈႁိူၼ်းၵဝ်ၵေႃႈ မီးဢၼ်ဝႆႉသမ်ႉသင်ၼႃႇ။ လွင်ႈၼႆႉ လိူဝ်သေႁႃးသွင်ၵေႃႉ ၽႂ်ၵေႃႈတေဢမ်ႇလႆႈႁူႉၼႃႇ။ ပီႈၼၢင်း ၵူႈလၢၼ်ၼိူဝ်ႉၵႂႃႇသူင်ႇတူဝ်လူင်ၼႂ်းထိူၼ်ႇႁေ မၼ်းၸႂ်ႈၶႃႈလႅပ်ႈပဵၼ်ၶူဝ်းၸိူဝ်းၼႆႉ မႃးသူင်ႇမၼ်းတီႈပီႈၼၢင်းဢေႃႈၼႆ။ ဢေႃႈ ၸွမ်းမႃး ၸွမ်းမႃး မၼ်းသမ်ႉၵႂႃႇလႂ်လႃႇ မၼ်းမႃးၸွမ်းၵမ်းလဵဝ်ႁႃႉ။ မၼ်းႁၼ်ႁွႆးမူလႄႈ တေၸွမ်းၶႂ်ႈႁွႆးမၼ်းယူႇၼႆ။ ၸဝ်ႈဝႃႈ တေၶိုၼ်းမႃးမိူဝ်ႈလႂ်။ ထႅင်ႈဝူင်ႈမၼ်းတေမႃးၵႂႃႇ။ ပေႃးၵေႃႈၵႄႈႁဵတ်းၵိၼ်ၵၢၼ်ၵေႃႈ မၼ်းလူဝ်ႇႁဵတ်းတႄႉတႄႉၸိူင်ႉၼႆၵႂႃႇ။ ပီႈၼၢင်းယႂ်ႇၼွင်တၢင်း ပွင်ႇလႆႈတူဝ်ထိူၼ်ႇၼေႃႈ ၶႃႈတေလႅၵ်ႈပဵၼ်ၶူဝ်းၸိူဝ်းၼႆႉ မႃးသူင်ႇပၼ်တီႈၼႆႈတိၵ်းတိၵ်းလႄႈ။ ပီႈၸဝ်ႈ ဝႃႈ မၼ်းတေဢဝ်ၵႆႇထိူၼ်ႇလႄႈ ပၢင်တၢႆးမႃးပၼ်ၶဝ်ဢႃႈ ၸင်ႇလႆႈမႃး။ ဢေႃႈ ၵေႃႈတေသင်ႇထႅင်ႈလႄႈ မိူဝ်ႈလဵဝ်တႄႉ ပႆႇလႆႈမႃးဢၢႆႈဢိူၺ်း။ ပီႈၸဝ်ႈ သင်ဝၼ်းဢူႈၶဝ်ႁေ လွင်ႈဝႃႈႁႃးမႄႈလုၵ်ႈယူႇလီၵိၼ်ဝၢၼ်ယူႇ ယႃႇၸႂ်တေသင်ၼႆၼႃႇ။ ဢေႃႈ ၶႃႈတေၵႂႃႇလၢတ်ႈၼႄလႄႈ ဢၼ်ၼႃႈပၼ်ၼႆ။ လႆႈလႆႈၶႃႈ။ လုင်းမူင် လွင်ႈလူႇလွင်ႈတၢၼ်းၼၼ်ႉၼႆႉ ၽိူဝ်ႇႁဝ်းတေႃႉတေႃႉမႃး တႃႇႁဝ်းလူဝ်ႇသွမ်းမိၼ်ဢမ်ႇလီၼႄႇ။ ၸိူင်ႉႁိုဝ်သွမ်းမိၼ်။ ၸိူင်ႉၼႆၶႃႈၼႄႇ ၶူဝ်းလူႇၸိူဝ်းၼႆႉ ဝႆႉဝႃႈႁဝ်းလူႇယဝ်ႉၼႆႁႄ ဢဝ်မိူဝ်းဝႆႉႁိူၼ်းၶႃႈမူတ်းမူတ်း။ ပေႃးယဝ်ႉ ႁဝ်းပႆၶိုၼ်ႈဢဝ်တူဝ်လႅင်လၢႆး ၵႂႃႇ ၵႂႃႇလူႇလူမ်းလူႇလႅင်းတီႈၼၼ်ႈၼႃႇ။ ဢိူဝ်ႈ လၢၼ်ၼႆႉၵေႃႈ သႂ်ႇယူႇမႃး။ တႄႉၼႄႇ ၼင်ႇတေႃႇၵႂႃႇတေႃႇမႃး မႅၼ်ႈတႄႉၼႄႇ။ မိူဝ်ႈလဵဝ် ႁဝ်းပေႃးမီးတီႈပိုင်ႈတီႈဢိင် တႄႉတႄႉဝႃႈဝႃႈယဝ်ႉ။ ၼင်ႇႁိုဝ် ၸဝ်ႈမႄႈပေႃးတေယူႇသႃႇမႅၼ်ႈၸႂ်ၼၼ်ႉ ႁဝ်းလူဝ်ႇၶတ်းၸႂ်ၵႂႃႇတိၵ်းတိၵ်းဢိူဝ်ႈၼႃႇ။ ဢိူဝ်ႈ ၸႂ်ႈ ဢိူဝ်ႈ ၸႂ်ႈ ဢိူဝ်ႈ။ ၵူၺ်းၸႂ်ၵေႃႈ ဝႃႈႁိုဝ်လႃႇ လွင်ႈသွမ်းမိၼ်ႁဝ်း။ ဢိူဝ်ႈ ၸၢင်ႈလူဝ်ႇၵေႃႈဝႃႈသင် ၶိုၼ်းၸင်ႇၼင်ႇမိူဝ်ႈဝႃးၼၼ်ႉယဝ်ႉ ဢိူဝ်ႈ။ ၵဝ်မႃးၽွမ်ႉဢဝ်ၵႂၢမ်းဢၢႆႈၸွၵ်ႇႁေ ယူႇဝႆႉတီႈထမ်ႈၼႆႉၵေႃႉလဵဝ် ပႆႇမႃးၶၢၼ်ႉၸဝ်ႈဢိူဝ်ႈ။ တႃႇၵဝ်မိူဝ်းၸဝ်ႈႁိူၼ်းသေၵမ်း တေလီယူႇယဝ်ႉ။ ပူႇလၢၼ်ၼိူဝ်ႉ ဝူၼ်ႉႁၢင်ႈၵွၼ်ႇၼႄႇ။ ဢိူဝ်ႈ ၵဝ်ဝူၼ်ႉလွင်ႈၶႂ်ႈမိူဝ်းၸဝ်ႈႁိူၼ်းၼႆဢိူဝ်ႈ။ မၼ်းႁိုဝ်လႆႈ ၵမ်းပိူၼ်ႈႁူႉလူင်းႁႃႉဢိူဝ်ႈ။ ႁဵတ်းၼႆလႄႈ ဢၵျွၵ်ႉ ၵေႃႈလႆႈလႅၵ်ႈမိူဝ်းၵၢင်ၶိုၼ်း မိူင်းပႆႇလႅင်း ၵေႃႈလႆႈၶိုၼ်းမႃး။ ယိၼ်းထႅင်ႈဢိတ်းလႄႈ မိူဝ်ႈၽုၵ်ႈၵၢင်ၼႂ် ပေႃးၵူၼ်းဝၢၼ်ႈမႃးလူႇမႃးတၢၼ်းၼေႃႈ ပေႃးတၢမ်းၶမ်ႈၵႆမိူဝ်းလႄႈ။ မႄႈ ဝႃႈၵူၼ်းမႃး။ ႁူၺ်း ႁဵတ်းမႃးယင်း မီးလိူဝ်မႄႈသူ။ မီးၼႄႇ သူလႆႈသင်မႃး။ ၸင်ႇၵႂႃႇလႆႈသင်မႃး မႃးပေႃးတႄႉ ၸွပ်ႇမႃးသူင်ဝႆႉၼႃႇ။ ဢိူဝ်ႈ ၸႂ်ႈ။ ၵႂႃႇမႃးၸႂ်သူၶမ်ႈၵူၺ်းၼႄႇ ပေႃးၵူၼ်းၵႂႃႇႁႅင်းၵေႃႈ ပေႃးလူဝ်ႇၵႂႃႇၵႂႃႇ။ မီးလၢႆၵႂႃႇထိုင်ဝႃႈ။ မိူဝ်ႈၼႆႉၵေႃႈ ထႅင်ႈပွၵ်ႈၼိုင်ႈၵွၼ်ႇၼႄႇ ၵႂႃႇပႆတၼ်းယွပ်းမႃးၶႂ်ႈႁူႉ။ သူၵိၼ်ၶဝ်ႈမႃးႁႃႉ။ ၵိၼ်ယဝ်ႉဝႃႈ။ ဝၼ်းၼႆႉၵေႃႈ လိုၵ်ႉႁိုဝ်သူလႄႈ။ ဢိူဝ်ႈ။ ဢိူဝ်ႈ ၼၼ်ႉၼႆႉ မႂ်းပေႃးလႅင်းယဝ်ႉလႃႇ၊ ၵဝ်ၵႂႃႇၸဝ်ႈၸဝ်ႈၼႆႉၼႄႇ။ တႄႉၵေႃႈ မီးၼႆႉ မီးလႆႈသင်လႆႈလီ မၼ်း လႆႈလီ ၵမ်ႈၵႂႃႇမၼ်းပဵၼ် မိူဝ်ႈၼႆႉ မၼ်းႁၢမ်းလႆႈၵၢၼ်ၵဝ်ၼႆႉ။ ဢိူဝ်ႈ ဢွၼ်ၵၼ်ပႂ်ႉထႃႈၼွၵ်ႈထမ်ႈလႄႈလႄႈ ၶႂ်ႈၵႂႃႇပၢင်းၸွၵ်ႇမႃး။ ဢိူဝ်ႈ ၵႂႃႇလႄႈ ၵႂႃႇလႄႈ။ ၵူႈလၢၼ်ၼိုင်ႈၼႆႉၵေႃႈ ပႆႇမႃးလႃႇၼႆႉ။ ၶူးၵေႃႈ ႁူဝ်ၵႂႃႇသုင်ဝႆႉတီႈႁိမ်းလႂ်။ မၼ်းလူဝ်ႇဝၢင်းလႆႈသူၶႂ်ႈႁူႉ ႁဝ်းပေႃးမီးတႃႇၵိၼ်လဵင်ႉၶိုၼ်းယူႇ။ ၵဝ်တေပၼ်ၵႂၢမ်းမၼ်းၼႆႉ ပီႈဢၢႆႈၸွၵ်ႇဢိူဝ်ႈ။ ပေႃးၵဝ်ဢမ်ႇၵႂႃႇ တေမိူၼ်တင်းၵဝ်ပၼ်လွင်ႈယၢပ်ႇၸႂ်မႃး။ လႄႇထိုင်ၼၢင်းလႄႈ သွင်မီးသူၵေႃႉလဵဝ်ၵူၺ်းၼႆ မေႃလႄႇထိုင်။ ပဵၼ်ယူႇၼၼ်ႉၼႄႇ။ ပဵၼ်ဢိူဝ်ႈ ႁဵတ်းသင်ပဵၼ်။ တီႈယူႇၵေႃႈ သွင်ၶႃပဵၼ်ၽီတူဝ်လဵဝ်ၵၼ်ၼေႃႈၼႆႉ။ ဢၢႆႈၸွင်ႇလႄႈ သမ်ႉယၢၼ်ၼႆႉ ႁႃလႆႈၵႂႃႇတင်းသွင်ၵေႃႉမႃး။ ၶိင်းၸဝ်ႈမႅၼ်ႈ ဢဝ်ၵူႈဝၢႆးသၢႆငဝ်းမၼ်းၸဝ်ႈ လပ်ႉဢၢႆႈၸွင်ႇႁၢႆလၢႆဝႆႉယဝ်ႉ။ ၸႂ်ႈယဝ်ႉၵႂႃႇ ဢၢႆႈၸွင်ႇၼႆႉ ပၢႆသိုဝ်ႈလိုဝ်းလႅတ်း သမ်ႉၵၢမ်ႇလီမုၼ်ထူပ်းတႄႉၼႆ။ သႃႇထု သႃႇထု ၸဝ်ႈမျၢတ်ႈႁဝ်းၶဝ်ၶႃႈ ပေႃးႁဝ်းမႃးလူႇမႃးတၢၼ်းထႅင်ႈၼႆ ၼႄတူဝ်ၼႄႁၢင်ႈပၼ်သေၵမ်းၶႃႈ။ ၸွင်ႇ။